ဢေႃႈ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈ ဝၼ်းဢၼ်ဢလူဝ်ႇၼႆႉ မၼ်းၵေႃႈ ပျေႉၸုင်ႇမႃး ၽႂ်မၼ်းသေလႄႈ ၵွပ်ႈပိူဝ်ႈႁဝ်းယူႇလူၺ်ႈၼႂ်းလေႃးၵသင်ႇၶႃႇရတြႃး တင်းမူတ်းတင်းသဵင်ႈ ၸူဝ်ႈၵႃႈပႆႇႁွတ်ႈၼိပ်ႉပၢၼ်ႇၽႃႉဝဵင်းတဵင်ႈ ဢၼ်ဝႃႈၼၼ်ႉ ယူႇလူၺ်ႈၸွမ်းဢလူဝ်ႇလွၼ်ႉလွၼ်ႉ။ ၵွပ်ႈပိူဝ်ႈယူႇလူၺ်ႈၸွမ်းဢလူဝ်ႇ ၵိၼ်ၸွမ်းဢလူဝ်ႇ ၵႂႃႇၸွမ်းဢလူဝ်ႇၼႆၼေႃႈ။ ပေႃးဢမ်ႇလူဝ်ႇၵေႃႈ ႁဝ်းသမ်ႉႁဵတ်း၊ ပေႃးဢမ်ႇလူဝ်ႇၵေႃႈ ႁဝ်းသမ်ႉႁႃ၊ ပေႃးဢမ်ႇလူဝ်ႇ ႁဝ်းၵေႃႈသမ်ႉၵႂႃႇ။ ၵွပ်ႈပိူဝ်ႈမီးဢလူဝ်ႇလႄႈ ႁဝ်းၸင်ႇပဵၼ်မႃးယဝ်ႉၼေႃႈ။ လူဝ်ႇထွမ်ႇ လူဝ်ႇယိၼ်း လူဝ်ႇလႆႈ လူဝ်ႇႁူႉ လူဝ်ႇႁၼ် လူဝ်ႇလႆႈပဵၼ်ၵၢၼ်လီၵုသူဝ်ႇ တင်းမူတ်းတင်းသဵင်ႈ တေလႆႈပဵၼ်ယူႇၸွမ်းဢလူဝ်ႇ တင်းၼႂ်းမူတ်းတင်းသဵင်ႈၼႆႉ။ ႁဝ်းပေႃးၵိူတ်ႇမႃးပဵၼ်ၵႆႇ ယေႈၶူၼ် ပဵၼ်ၵူၼ်းယေႈၸၢတ်ႈ ယေႈၸၢတ်ႈၼၼ်ႉ မုၼ်မျၢတ်ႈၵၢမ်ႇမျွၵ်ႈၵုသူဝ်ႇ ထွၵ်ႈသေလႄႈ ၵိူတ်ႇမႃး ၵိူတ်ႇမႃး ထူပ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼ်မုၼ်မၢၼ်ပၢၼ်လီတႄႉတႄႉၼႆႉ ၸင်ႇလႆႈယူႇၸွမ်းဢလူဝ်ႇယဝ်ႉ။ ပေႃးႁဝ်းလူဝ်ႇဢၼ်လႂ်ၵေႃႈ ႁဝ်းလႆႈၶတ်းၸႂ်ၸွမ်း ၵျူဝ်းၸႃးၸွမ်းဢၼ်ၼၼ်ႉယဝ်ႉၼႆ။ ၵူၼ်းႁဝ်းၼႆႉ ၵွပ်ႈပိူဝ်ႈယူႇလူၺ်ႈသင်ၼႆ ဢၼ်တုၵ်ႉၶဢၼ်ၼၼ်ႉ တေလႆႈတုၵ်ႉၶယွၼ်ႉၶႆႈယဝ်ႉၼေႃႈ။ ပေႃးၶႆႈၵေႃႈ တေလႆႈတုၵ်ႉၶၼႃႇ။ ၶႆႈသင်သေဢမ်ႇဝႃႈ ၶႆႈလႆႈၵေႃႈ တုၵ်ႉၶၸွမ်းတင်းၶႆႈလႆႈ၊ ၶႆႈႁၼ်ၵေႃႈ တေတုၵ်ႉၶၸွမ်းတင်းၶႆႈႁၼ်၊ ၶႆႈယိၼ်းၵေႃႈ တေလႆႈတုၵ်ႉၶၸွမ်းတင်းၶႆႈယိၼ်း၊ ၶႆႈလႆႈၵုသူဝ်ႇၵေႃႈ တေလႆႈတုၵ်ႉၶ ႁႂ်ႈလႆႈတွၵ်ႇလႆႈၵုသူဝ်ႇယဝ်ႉ။ တႃႇတေပျေႃႇ ပျေႃႇႁႂ်ႈလႆႈ လႆႈႁႂ်ႈပေႃးပဵၼ် ဢၼ်ပုၼ်ႈသုၼ်ႇႁဝ်းၶႂ်ႈလႆႈၼၼ်ႉ ဢမ်ႇၸၢင်ႈလႆႈ၊ တႃႇဢၼ်ပျေႃႇလႄႈၶႂ်ႈလႆႈၼၼ်ႉ ဢမ်ႇၸၢင်ႈႁဵတ်းႁိုဝ်လႆႈၼေႃႈ။ ယူႇလၢႆၵိၼ်လၢႆလႄႈ ဢမ်ႇၶၢႆဢမ်ႇၵႃႉ သမ်ႉမႃးၶႂ်ႈလႆႈငိုၼ်းယႂ်ႇၶမ်းၼမ်ၼမ်ၼႆၵေႃႈ တေဢမ်ႇၸၢင်ႈလႆႈ။ ဢမ်ႇၵျၢင်ႉဢမ်ႇၵမ် ဢမ်ႇၶီလမ် တေႃးသ မေႃးႁ ဢဝိၵ်ႉၸႃႇ လူင် ဢမ်ႇပႅတ်ႈဢမ်ႇဝၢင်းလႄႈ သမ်ႉမႃးၶႂ်ႈလႆႈၵုသူဝ်ႇၼႆၵေႃႈ တေဢမ်ႇၸၢင်ႈလႆႈ။ ၵဝ်ၶႂ်ႈလႆႈၵုသူဝ်ႇၼႃႇ ၵျွင်းၵေႃႈဢမ်ႇၵႂႃႇ တြႃးၵေႃႈဢမ်ႇထွမ်ႇ ဢမ်ႇတၢၼ်းၼႆၵေႃႈ သမ်ႉတေဢမ်ႇၸၢင်ႈလႆႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၶႆႈၼႆ တေတုၵ်ႉၶၸွမ်းယဝ်ႉဢႃႈ။ ပေႃးဢမ်ႇၶႆႈၼၼ်ႉ တေဢမ်ႇလႆႈတုၵ်ႉၶ၊ ဢမ်ႇၶႂ်ႈလႆႈသင်ၵေႃႈ တေဢမ်ႇတုၵ်ႉၶၸွမ်းဢၼ်ၼၼ်ႉယဝ်ႉ။ ပေႃးဝႃႈၶႆႈၼႆ တေလႆႈတုၵ်ႉၶၸွမ်းယဝ်ႉ။ ၵွပ်ႈပိူဝ်ႈဝႃႈ ယူႇလူၺ်ႈတၢင်းၶႆႈယဝ်ႉ။ ၼင်ႇႁိုဝ်လႄႈ တၢၼ်ႇႁဝ်းလူဝ်ႇၶႆႈလႄႈ လႆႈလူဝ်ႇပဵၼ် သုၼ်ႇလႆႈသုၼ်ႇပဵၼ် ႁဝ်းတႃႇတေၵတ်းယဵၼ်ၶျၢမ်းသႃႇ ပိတ်ႉၸုပၢၼ်ႇၸၢတ်ႈၼႆႉသေဢမ်ႇၵႃး ၸၢတ်ႈတေမႃးၼၼ်ႉ ႁဝ်းသမ်ႉပေႃးလႆႈၸၢမ်ႇၸႃး ၶၢမ်ႇၸႃး ဢၵျူဝ်းတၢင်းလီ ႁၢၼ်ႉတေႃႇႁွတ်ႈၸွတ်ႇထိုင် ဢၼ်တီႈမႃးၽူၺ်ၵႃႈ ၸၢတ်ႈသုတ်းၸၢတ်ႈသဵင်ႈၼၼ်ႉၼႆ ယူႇလူၺ်ႈတၢင်းၶႆႈ တင်းမူတ်းတင်းသဵင်ႈယဝ်ႉၼေႃႈ တၵႃႇယိင်းၸၢႆး သထႃးၶဝ် ၵူႈၵေႃႉၵူႈၵူၼ်းၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းမႃး ပေႃးဝႃႈႁဝ်းမုၼ်ႁဝ်းၵျႃႉမၢၼ် မုၼ်ႁဝ်းၵေႃႈၵျႃႉ ပေႃးဝႃႈႁဝ်းၵေႃႈမၢၼ် ပၢၼ်ႁဝ်းၵေႃႈမျၢတ်ႈၼႆ ႁဝ်းၸင်ႇၵိူတ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇၵႃး တေဝႃႈဢမ်ႇၺႃးၸဝ်ႈၽြႃးႁိုဝ်ၼႆၵေႃႈ ဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ၺႃးၸဝ်ႈၽြႃး ဢမ်ႇၵႃး ၺႃးသင်ႇ ၺႃးတြႃး ၺႃးတြႃး ဢမ်ႇၵႃး ၺႃးသင်ႇၶႃႇတေႃႇၸဝ်ႈၼေႃႈ။ သင်ႇၶႃႇတေႃႇၸဝ်ႈၵေႃႈ တမုတ်ႉတိယသင်ႇၶႃႇၼေႃႈ။ တမုတ်ႉတိယသင်ႇၶႃႇ တႃႇႁေႃးတြႃး ၶျွတ်ႈၽီၶျွတ်ႈၵူၼ်း တႃႇတေၶျွတ်ႈဢၼ်ၶႂ်ႈထွမ်ႇၶႂ်ႈယိၼ်း တႃႇတေႁေႃးၼႄၵေႃႉဢၼ်ၸေႇတၼႃႇ သတ်ႉထႃႇတြႃး ႁူမ်ႁူမ်ၸူမ်းၸူမ်းၼၼ်ႉ သင်ႇၶႃႇတေႃႇၸဝ်ႈၵေႃႈ မီးၼမ်တႄႉတႄႉ။ မိူဝ်ႈလဵဝ်ၼႆႉ မၼ်းၵၢပ်ႈဢီႈသင်လႃႇၼႆ ပေႃးၶႂ်ႈႁူႉတႄႉ မၼ်းႁဝ်းၵိူတ်ႇၺႃးၵၢပ်ႈသင်ၼႆ မၼ်းၵၢပ်ႈထၢင်ႇႁၢင်ႈယဝ်ႉဝႃႈၼေႃႈ။ ၵၢပ်ႈထၢင်ႇႁၢင်ႈလႆႈၵိၼ် ထၢင်ႇႁၢင်ႈလူႇ ထၢင်ႇႁၢင်ႈတၢၼ်း ၵၢပ်ႈထၢင်ႇႁၢင်ႈႁဵတ်း ထၢင်ႇႁၢင်ႈသၢင်ႈ ၵၢပ်ႈထၢင်ႇႁၢင်ႈႁဝ်းႁဵတ်းႁဝ်းသၢင်ႈၼႆ လႆႈၺႃးၵၢပ်ႈၽြႃးပဵၼ်ၸဝ်ႈယူႇ။ ဢမ်ႇၸႂ်ႈဝႃႈႁဝ်းဢမ်ႇၺႃး ဢမ်ႇၸႂ်ႈ။ ၵူၺ်းၵႃႈ ၵူၼ်းႁဝ်းၼႆႉ တင်းမုင်ႈမွင်း တွင်းတႃႇ ဢေးသျႃး ၵၢင်ၸႂ်ၼၼ်ႉ သမ်ႉၶႂ်ႈႁၼ်တၢင်းၼႃႈတိၵ်းတိၵ်း။ ဢၼ်ႁဝ်းလႆႈထူပ်းလႆႈၺႃးၼၼ်ႉ ဢမ်ႇပေႃးမုင်ႈမွင်းတွင်းတႃႇၸိူင်ႉႁိုဝ် သမ်ႉၶႂ်ႈၵႂႃႇႁၼ်တၢင်းၼႃႈၼၼ်ႉတိၵ်းတိၵ်း သမ်ႉၶႂ်ႈၵႂႃႇလႆႈတၢင်းၼႃႈၼၼ်ႉယူႇတိၵ်းတိၵ်း။ ၵိူဝ်းထၢင်ႇမၢင်ဝႃႈ တၢင်းၼႃႈၼၼ်ႉ တေၵျႃႉသေ ဢၼ်ႁဝ်းလႆႈထူပ်းၺႃး ဢၼ်ဝႃႈၼၼ်ႉတႄႉ ၽႂ်ၵေႃႈမုင်ႈမွင်းၸိူင်ႉၼၼ် ၵမ်ႈၼမ်ၼမ်ၼေႃႈ။ ႁိုဝ်လႄႈဝႃႈၼၼ်ၼႆ သူးတွင်းမုင်ႈမွင်း ၽႂ်ၵေႃႈ ၶႂ်ႈၺႃးၸဝ်ႈၽြႃးလူင်မိတ်ႈတေႇ ၶႂ်ႈၺႃးၸဝ်ႈလႄႈမိတ်ႈတေႇယႃႉၼႆ ၶႂ်ႈၵႂႃႇထူပ်းၺႃးၸဝ်ႈၽြႃးမိတ်ႈတေႇ ၶႂ်ႈၸပ်းၶၢင်ၽွင်ႇ ၶႂ်ႈၼွင်ႇႁၢင်ႁိူဝ်း ၶႂ်ႈမိူဝ်းၸွမ်းၸဝ်ႈ ၶႂ်ႈၶဝ်ႈၼိပ်ႉပၢၼ်ႇၸွမ်းၽြႃးပဵၼ်ၸဝ်ႈမိတ်ႈတေႇၼႆ တီႈတႄႉတႄႉမၼ်းတႄႉ ၺႃးသႃႇသၼႃႇၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉၵေႃႈ ၵျႃႉႁႂ်ႈၼႆ သမ်ႉပေႃးဢမ်ႇၸၢင်ႈမီးယဝ်ႉ လႄႈၼႆၵေႃႈ ပေႃးဢမ်ႇၸၢင်ႈၶႆႈဢႃႈၼေႃႈ။ တၢၼ်ႇတေႁႂ်ႈပေႃးပူၼ်ႉၼႂ်းလူၵ်ႈသူင်သၢၼ်ၵေႃႈ ထွၼ်ႁႂ်ႈႁဵတ်းၵၢၼ်ၸွမ်း ဢၼ်ၽြႃးပဵၼ်ၸဝ်ႈၵေႃးတမ ပျႃႇတိၵ်ႈဝႆႉၼႆတႄႉ မၼ်းဢမ်ႇၸၢင်ႈႁႂ်ႈသေၼႆဢႃႈၸႄႈ။ ၺႃးၸဝ်ႈၽြႃးမိတ်ႈတေႇၼႆႉၵေႃႈ တေဢဝ်သိၼ်ထမ်းၵမ်ႇမထၢၼ်းၸိူဝ်းၼႆႉ လႆႈႁေႃးပၼ်ႁဝ်း လႆႈၵျၢင်ႉၵမ်ၵႂႃႇဝႆႉၵေႃႈယဝ်ႉ။ ၺႃးလၢႆတူၼ်လၢႆပႃးၵေႃႈယဝ်ႉ ပေႃးဢမ်ႇမီးလွင်ႈၵျၢင်ႉတၢင်းၵမ်သင် ပေႃးၼႆတႄႉ ၺႃးၵေႃႈၺႃးသေလၢႆလၢႆၵွႆးၼင်ႇၵဝ်ႇ။ ၵွႆးၵႃႈ ဢၼ်ႁဝ်းၺႃးမိူဝ်ႈလဵဝ်ၼႆႉ တေဝႃႈၸဝ်ႈၽြႃးဢမ်ႇလိူင်ႇႁိုဝ် လိူင်ႇဝႃႈလိူင်ႇ။ ဢၼ်လဵၵ်ႉၵေႃႈမီး ဢၼ်ယႂ်ႇပေႃးလႆႈႁႅၼ်တူၺ်းၵေႃႈမီး ဢၼ်လဵၵ်ႉဝႃႈလဵၵ်ႉ သႂ်ႇထူင်ပႃး ပႃးၶိုၼ်းၵေႃႈမီး။ တေဝႃႈ ၸဝ်ႈၽြႃးဢမ်ႇပေႃႇမႃးႁိုဝ် သမ်ႉပေႃးႁွႆႈၶေႃး ပေႃးပုၵ်ႉပုၵ်ႉယၵ်ႉလူင်ၵေႃႈမီး။ ၼႆႉ ၺႃးၵၢပ်ႈၽြႃးပဵၼ်ၸဝ်ႈပေႃႇႁိုဝ်ၼႆ ပေႃႇသုၵ်ႈယဝ်ႉပေႃႇသုၵ်ႈ ပေႃႇသုၵ်ႈယဝ်ႉပေႃႇသုၵ်ႈ ဢၼ်ႁဵတ်းလဵၵ်ႉၵေႃႈမီး ဢၼ်ႁဵတ်းယႂ်ႇၵေႃႈမီး။ ၺႃးၸဝ်ႈၽြႃးပေႃႇမႂ်ႇသဵင်ႈသဵင်ႈ ဢမ်ႇၸႂ်ႈႁိုဝ်။ ၵူၺ်းၵႃႈ ၺႃးလၢႆပႃးၵႃႈယဝ်ႉ ပေႃးဢမ်ႇၸွမ်းသိၼ်ၸွမ်းထမ်းၼၼ်ႉတႄႉ တဵၼ်းၵတ်းယဵၼ်ၶျၢမ်းသႃႇၼၼ်ႉၵေႃႈ ဢမ်ႇလႆႈမီးၼမ်ၼင်ႇၵဝ်ႇၼေႃႈ။ ႁဝ်းလူဝ်ႇလႆႈမီးၵတိသီႇလလႄႈ ၸွမ်းသိၼ်ၸွမ်းထမ်းၼၼ်ႉယဝ်ႉ။ ဢၼ်တီႈတႄႉမၼ်း ၸဝ်ႈၽြႃးပေႃႇမႃးၵေႃႈ ႁဝ်းလူဝ်ႇလႆႈၸွမ်းၸိူင်ႉၼႆယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းလႆႈၺႃးၵၢပ်ႈၽြႃးပဵၼ်ၸဝ်ႈ ႁိူဝ်ႈႁိူင်းသေဢမ်ႇၵႃး တြႃးပေႃႇၼႂ်းဝၢင်းၵၢင်မိူင်း ႁိူဝ်ႈႁိူင်းသေဢမ်ႇၵႃး ၺႃးသင်ႇၶႃႇတေႃႇၸဝ်ႈ သမုတယသင်ႇၶႃႇတေႃႇၸဝ်ႈ ဢၼ်လၢတ်ႈလႆႈႁေႃးလႆႈၵေႃႈ မီးၼမ်တႄႉတႄႉယဝ်ႉၼေႃႈ။ ၵူၺ်းၵႃႈ ပေႃးပိူၼ်ႈၵႆႉႁေႃး ပိူၼ်ႈသင်ႁဝ်းႁၢမ်ႈၼႄပိူၼ်ႈမေႃး ႁေႃးၼမ် သမ်ႉဝႃႈမေႃးၼမ်ၼႃႇ။ ပေႃးပိူၼ်ႈၵႆႉလၢတ်ႈ သမ်ႉဝႃႈ ၽႂ်ပေႃးၶႂ်ႈယိၼ်း ပေႃးၼႆဢိင် မၼ်းႁိုဝ်တေၵႂႃႇၸပ်းၵၼ်လႆႈလႃႇ၊ မၼ်းတေၵႂႃႇၸပ်းၵၼ် တင်းဢၼ်ပိူၼ်ႈႁေႃးလႄႈ တင်းဢၼ်ႁဝ်းသၽေႃးဢမ်ႇၶႂ်ႈယိၼ်းၼၼ်ႉ မၼ်းၵႂႃႇၵၼ်ယဝ်ႉ။ တင်းဢၼ်ႁဝ်းၶႂ်ႈလႆႈၼၼ်ႉလႄႈ တင်းဢၼ်ႁဝ်းလႆႈယိၼ်းၼၼ်ႉ မၼ်းၸပ်းၵၼ်ၵေႃႈ မၼ်းၵႂႃႇၵၼ်ယဝ်ႉ။ တင်းၶႂ်ႈလႆႈႁဝ်းၼၼ်ႉ သမ်ႉၶႂ်ႈလႆႈႁင် ၶႂ်ႈလႆႈတီႈတႄႉ မၼ်းဝႃႈ ၶႂ်ႈလႆႈမိူင်းၶမ်းမႃႇၼိပ်ႉပၢၼ်ႇၼေႃႈ။ ၵူၺ်းၵႃႈ မိူင်းၶမ်းမႃႇၼိပ်ႉပၢၼ်ႇ ဢၼ်ဝႃႈၼၼ်ႉတႄႉ ပႆႇဝႃႈလူးၵွၼ်ႇ ပႆႇဝႃႈလူးၵွၼ်ႇ။ ပေႃးၵူၼ်းႁဝ်းႁိုဝ် သမ်ႉပေႃးပဵၼ်လီမီးမျၢတ်ႈ ၵူႈၸၢတ်ႈၵူႈပၢၼ်ၼၼ်ႉ ႁဝ်းလူဝ်ႇႁဵတ်းသၢင်ႈဢၼ်ၼႆႉဢွၼ်တၢင်းၵွၼ်ႇ။ ႁဝ်းလူဝ်ႇလႆႈႁဵတ်းတႃႇၼလီ သီႇလလီ ၽႃႇဝၼႃႇမျၢတ်ႈသေၵွၼ်ႇ။ ပေႃးႁဝ်းမီးတႃႇၼယဝ်ႉ တေမီးသီႇလယဝ်ႉ။ ပေႃးမီးသီႇလယဝ်ႉ ၸွင်ႇႁဝ်းလႆႈမီးၽႃႇဝၼႃႇယဝ်ႉ။ ပေႃးႁဝ်းမီးသၢမ်ပိူင်ၼႆႉ ႁဝ်းတေႁဵတ်းႁိုဝ် တေလႆႈၶျၢမ်းသႃႇၵွၼ်ႇ။ တႃႇၼမီး သီႇလမီး ပေႃးၼႆၸိုင် ပိူၼ်ႈပဵၼ်သထေးၵူၺ်း ၵူၺ်းႁဝ်းပဵၼ်ၵူၼ်းၽၢၼ်ယဝ်ႉ၊ ပိူၼ်ႈပဵၼ်ၵူၼ်းႁၢင်ႈလီၵူၺ်း ႁဝ်းပဵၼ်ၵူၼ်းႁၢင်ႈၸႃႉ၊ ပိူၼ်ႈပဵၼ်ၵူၼ်းၵႃႉလွၼ်ႉလွၼ်ႉ ႁဝ်းၵုမ်ႇပဵၼ်လုၵ်ႈလဵင်ႉပိူၼ်ႈၵူၺ်းယဝ်ႉ။ ၵွပ်ႈပိူဝ်ႈဝႃႈသင် တႃႇၼဢမ်ႇၸူဝ်းၸႃး သီႇလဢမ်ႇပႃးမႃး ၽႃႇဝၼႃႇဢမ်ႇၸူဝ်းၸႃးသေယဝ်ႉလႄႈ ႁဝ်းၸင်ႇၸၢင်ႈပဵၼ်လုၵ်ႈလဵင်ႉတဵင်ႇပိူၼ်ႈၵူၺ်း။ ဢၼ်ၼႆႉ ၸင်ႇဝႃႈ ယၢပ်ႇယဝ်ႉ ယၢပ်ႇယဝ်ႉ ၽွႃႉလူင်မိူင်းၵူၼ်းမိူင်းၶူင်းၵၢင်လူင်ႁဝ်းၼႆႉ ဢၼ်ၶႂ်ႈလႆႈၼၼ်ႉ ဢမ်ႇပေႃးၸူဝ်းၸႃးယဝ်ႉ။ ၵွပ်ႈပိူဝ်ႈဝႃႈ လူဝ်ႇလႆႈဝူၼ်ႉၼေႃႈ။ ပေႃးႁဝ်းမေႃဝူၼ်ႉ ဢေႃႈ တႃႇၼၵေႃႈလူဝ်ႇမီး သီႇလၵေႃႈလူဝ်ႇပႃးၼႆ ၵွပ်ႈပိူဝ်ႈ ၵူၼ်းႁဝ်းၼႂ်းမိူင်းၶူင်းၵၢင်ၼႆႉ ပေႃးႁဝ်းမီးၼၼ်ႉ သမ်ႉလိုမ်းလူႇ၊ ပေႃးမိူဝ်ႈပႆႇမီးၼၼ်ႉ သမ်ႉၶႂ်ႈလူႇၼႆ မၼ်းၵႆႉပဵၼ်မႃး။ သီႇလၵေႃႈတေႃႈယႃႇ သီႇလၵေႃႈတေႃႈယႃႇ မိူဝ်ႈပႆႇၵမ်ၼၼ်ႉ ဝႃႈတေယိူၼ်ႉလႆႈ ၽိူဝ်ႇလႆႈၵမ်မႃး သမ်ႉဢမ်ႇယိူၼ်ႉလႆႈၵေႃႈ သမ်ႉၸၢင်ႈပဵၼ်မႃး။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ သတိႁင်းၽႂ်ႁင်းမၼ်းၼေႃႈ။ ပေႃးဢမ်ႇမေႃသတိ ပေႃးၼႆ တႃႇၼ သီႇလ ၽႃႇဝၼႃႇ သၢမ်ပႃး ဢၼ်ဢွၼ်ႁဝ်းပူၼ်ႉတုၵ်ႉထိုင်သုၵ်းၼၼ်ႉ မၼ်းၸင်ႇလူႉလႅဝ်ၵႂႃႇ။ ၵွပ်ႈပိူဝ်ႈၼႆ မိူဝ်ႈလဵဝ်ၼႆႉ ႁဝ်းၺႃးၵၢပ်ႈထၢင်ႇႁၢင်ႈယဝ်ႉ ၵၢပ်ႈထၢင်ႇႁၢင်ႈယဝ်ႉ ထၢင်ႇႁၢင်ႈလူႇ ထၢင်ႇႁၢင်ႈတၢၼ်း ထၢင်ႇႁၢင်ႈထၢပ်ႈ တႃႇၼ သီႇလ သိၼ်ထမ်းႁဝ်း ၽႂ်ၽႂ်ၵေႃႈ ဝႆႉၸိတ်ႉၸႂ်တေတၼႃႇၼေႃႈ။ ၵွပ်ႈပိူဝ်ႈ တႃႇၼ သီႇလ ဢၼ်ဝႃႈၼႆႉ တၵႃႇသတ်ႉထႃးၶဝ် ၽႂ်ဝႃႈၼေႃႈ မၢင်ၵေႃႉၵေႃႈ တေႁူႉတေယိၼ်းယူႇ ပေႃးဝႃႈမၼ်းမၼ်ႈၵႅၼ်ႇယဝ်ႉၼႆ ၼမ်ႉပေႃးဢမ်ႇလႆ ၾႆးပေႃးဢမ်ႇမႆႈ ဢၼ်ဝႃႈၼၼ်ႉ တေၶႂ်ႈဢပုမ်ႇသိုၵ်းပိုၼ်းဢွၼ်ႇမၼ်း တွၼ်ႈၼိုင်ႈၼႆႉ တၵႃႇသတ်ႉထႃးၶဝ် ၵဵဝ်ႇၵပ်းလူၺ်ႈသင်ႇၶႃႇတေႃႇၸဝ်ႈ ၵူႈပွၵ်ႈၵူႈပွၵ်ႈ မၼ်းမီးဝႆႉၼႂ်းပၵ်းပိူင်ပိမ်းမၼ်း ႁႂ်ႈလႆႈဢွၼ်ၵၼ်ထွမ်ႇဝႃႈ တႃႇၼလီ သီႇလမျၢတ်ႈၼႆႉ ၼမ်ႉပေႃးဢမ်ႇလႆ ၾႆးပေႃးဢမ်ႇမႆႈ ဝႃႈၼႆၼေႃႈ။ ၵူၺ်းၵႃႈ သမ်ႉတေၶႂ်ႈဢပုမ်ႇမိူဝ်ႈလႂ်လႃႇၼႆ ပၢၼ်ၶုၼ်ႁေႃၶမ်းပႃးလႂ်လႃႇၼႆ ပၢၼ်ၶုၼ်ႁေႃၶမ်းလူင်ဢုပ်ႉၼႂ်းမိူင်းပႃႇရႃႇၼသီႇၼၼ်ႉ ၼင်ႇၵဝ်ႇဝႃႈ။ ၵူၺ်းၵႃႈ ၼႂ်းၸိုင်ႈတိူင်းမိူင်းၶမ်း ပႃႇရႃႇၼသီႇလူင်ၼၼ်ႉ ဝၢၼ်ႈၼၼ်ႉမိူင်းၼၼ်ႉ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈယိၼ်းဝႃႈ ၵျႃႉယူႇတေႃႇတေႃႇတၢၼ်ႇတၢၼ်ႇ။ ၵူၺ်းၵႃႈ မိူင်းၵေႃႈ ပိူၼ်ႈဝႃႈ ဝၼ်းမူၼ်ႈမိူင်းပျေႃႇၵေႃႈၵၼ်ၼေႃႈ ၶွၼ်ႇတေႃႇတႄႉၵေႃႈ လႆႈထၢမ်းယူႇ သိုဝ်ႈၽႂ်သိုဝ်ႈမၼ်း။ ၵႃႈပဵၼ်ႁူဝ်ပီႁူဝ်လိူၼ်ၼၼ်ႉၵေႃႈ ၽႂ်ၵေႃႈလႆႈသႂ်ႇယူႇ သိုဝ်ႈၽႂ်သိုဝ်ႈမၼ်း ၼင်ႇၵဝ်ႇ မိူင်းပႃႇရႃႇၼသီႇလူင်ၼၼ်ႉ။ ႁဵတ်းၼၼ်သေယဝ်ႉလႄႈ လၢၵ်ႈထၢၵ်ႈၶုၼ်ႁေႃၶမ်း ပျၢမ်ႇမတၢတ်ႈမၢင်ႇၵီႇ ဢမ်ႇပေႃးမီးတြႃးသင်ဝႃႈ ၶုၼ်ႁေႃၶမ်းပႃးၼၼ်ႉတႄႉ ဢမ်ႇပေႃးမီးတြႃးသင်။ မၼ်းၸဝ်ႈၵေႃႈပဵၼ်ၶုၼ်ႁေႃၶမ်းၼႆႉၵေႃႈ ၶုၼ်ႁေႃၶမ်းလူင်တႄႉတႄႉ ယင်းပႆႇလႆႈဝႃႈၵွၼ်ႇ။ မၼ်းပဵၼ်ဝၢႆးပေႃႈၽႃႉၶႃႈမႄႈ တေႃႇလူႇၸေႇ ပေႇၸမ်ပႅတ်ႈၼၢတ်ႈ ပေႇသဵင်ႈၵၢမ်ႇသုတ်းပုၼ်ႈၼႆလႄႈ ပိူၼ်ႈမျွၵ်ႈမၼ်းၸဝ်ႈပဵၼ်ၶုၼ်ယဝ်ႉၼႆ။ မိူဝ်ႈမၼ်းၸဝ်ႈတိုၵ်ႉမႃးပဵၼ်ၶုၼ်ယူႇၼၼ်ႉၼႆႉ မၼ်းၸဝ်ႈၼႆႉ ဝႃႈမိူဝ်ႈပၢၼ်ပေႃႈႁဝ်းႁဵတ်းဝၢၼ်ႈႁဵတ်းမိူင်းၼႆႉ မီးၸႂ်ငိူဝ်ႈၼမ်ၼႃၼႆဝႃႈ။ ပိူၼ်ႈဢမ်ႇသႂ်ႇလႆႈၵေႃႈ ဢမ်ႇၶႂ်ႈဢဝ်၊ ပိူၼ်ႈသၢင်ႈလႆႈၵေႃႈ ဢမ်ႇၶႂ်ႈလႆႈ။ ဢၼ်ၼႆႉ ပေႃႈႁဝ်းၼႆႉ မၼ်းၺႃႇတႃႇၵူၼ်းဝၢၼ်ႈၵူၼ်းမိူင်းၼႃႇ၊ ၽၢၼ်ႇတႃႇႁဝ်းၼႆႉ ၼၢၼ်းတဵမ်ယွင် ၼၢၼ်းတဵမ်ယေးၼႃႇ၊ ၼၢၼ်းတဵမ်ပဵတ်ႈ ၼၢၼ်းတဵမ်ၵူၺ်မၼ်းၼႃႇ၊ ၼၢၼ်းတဵမ်တိုၵ်း ၼၢၼ်းတဵမ်ၵၢင်ႇၼႃႇ။ ၵူၺ်းၵႃႈ ၸူဝ်ႈၵဝ်ပၢၼ်ၵဝ်ၼႆႉတႄႉ ႁႂ်ႈပေႃးလႆႈၸဵဝ်းတဵမ်တိုၵ်းတဵမ်ၵၢင်ႇၼႆ ၵဝ်တေႁဵတ်းႁႂ်ႈမၼ်းပေႃးလႆႈၼမ်ၼမ်လူးၵွၼ်ႇ ၽၢၼ်ႇတႃႇဝၢၼ်ႈမိူင်းၵဝ်ၼႆႉၼႆ မၼ်းဝူၼ်ႉၸိူင်ႉၼႆၼႃႇ။ ဢၼ်ပေႃႈမၼ်းမီးမဵတ်ႉတႃႇၵရုၼႃႇ ပျႃႇမႃႇၸူဝ်ႇသီႇပႃး မီးတြႃးသေလႄႈ ႁၵ်ႉၶႃႈဝၢၼ်ႈၵူၼ်းမိူင်း မိူဝ်ႈၵဝ်ႇၵဝ်ႇၼၼ်ႉ မၼ်းတႄႉမၼ်းဝၢႆးဢဝ် မၼ်းဝႃႈပေႃႈမၼ်းၼၼ်ႉ ငိုဝ်ႈၼႃႇ ပိူၼ်ႈသၢင်ႈလႆႈၵေႃႈ ဢမ်ႇၶႂ်ႈဢဝ်ဝႃႈ ပိူၼ်ႈပၼ်လႆႈၵေႃႈ ဢမ်ႇၶႂ်ႈလႆႈဝႃႈ ဢူႈႁဝ်းၼႆႉ မၼ်းမိူၼ်ၵႂ်ၸႂ်ၵဝ် လူဝ်ႇလႆႈၽၢၼ်ႇတႃႇႁဝ်းလႆႈ ၼၢၼ်းတဵမ်ယွင်ႇတဵမ်ယေး ၼၢၼ်းတဵမ်တိုၵ်းၼႃႇ မၼ်းဝႃႈၼၼ်ၼႃႇ။ ၵေႃႈမႃးပၢၼ်ၵဝ်တႄႉ ၵဝ်တေႁဵတ်းပၼ်မၼ်းလီလီႁေၵွၼ်ႇၼႆလႄႈ သမ်ႉတူၵ်းမႃးတႄႉၼေႃႈ။ ၵႂၢမ်းပိူင်ဝႃႈ ၵႂၢမ်းထုင်းပိူၼ်ႈဝႃႈ ၶူဝ်ႁၵ်ႉဢဝ်မႆႉၵၢႆႇၼႃႇ ပေႃႈတၢႆလုၵ်ႈၼႃႇတႅၼ်း ဢမ်ႇၸႂ်ႈႁိုဝ်လႄႈ ပိူၼ်ႈၵေႃႈမျွၵ်ႉဢဝ်မၢင်သႃးပႃးၼႆႉ မႃးပဵၼ်ၸိၵ်းပဵၼ်ၸွမ်သေယဝ်ႉလႄႈ ဢုပ်ႉဝၢၼ်ႈပိူင်မိူင်းတႄႉ ပေႃးထိုင်ၶိင်ႇၵဵပ်းၶိင်ႇၵွၵ်ႈမႃးၼႆႉၵေႃႈ သွၵ်ႈသွၵ်ႈသႅမ်သႅမ် တဝ်ႈႁႃ ဢမ်ႇဝႆႉၵူၼ်းမီးၵူၼ်းၽၢၼ် ဢမ်ႇဝႆႉၵူၼ်းႁဵတ်းၵၢၼ်ၵူၼ်းၵႃႉ ဢမ်ႇဝႆႉၵူၼ်းႁၢင်ႈ ၵူၼ်းၼႆႉၵေႃႉၼၼ်ႉၼေႃႈ ၵႃႈဢမ်ႇလႆႈသႂ်ႇၶွၼ်ႇ ၵႃႈဢမ်ႇလႆႈသႂ်ႇလီၼၼ်ႉ တိုၼ်းဢမ်ႇပၼ်ႁႂ်ႈမၼ်းလုတ်ႈ တိုၼ်းဢမ်ႇပၼ်ႁႂ်ႈမၼ်းလွႆး ႁဵတ်းၼႆတိၵ်းတိၵ်းသေယဝ်ႉလႄႈ ၵဵပ်းၵဵပ်းၵွၵ်ႈၵွၵ်ႈ သွၵ်ႈသွၵ်ႈတဝ်တဝ် ဝၢၼ်ႈလႂ် ႁိူၼ်းဝၢၼ်ႈလႂ် ဢမ်ႇသႂ်ႇလႆႈဢမ်ႇလႆႈ ႁိူၼ်းလႂ် ဢမ်ႇသႂ်ႇလႆႈဢမ်ႇလႆႈၼႆ မၼ်းမီးဢမိင်ႉၸိူင်ႉၼႆ လႆႈသၢင်ႈလူင်း သၢင်ႈလူင်းၼေႃႈ။ ႁဵတ်းၼၼ်သေယဝ်ႉ ၵမ်းၼႆႉ သမ်ႉမီးတုၵ်ႉၵတႃႇသွင်ၵေႃႉၽူဝ်မေးဝႃႈ မိူဝ်ႈပၢၼ်ပေႃႈ မုၼ်ယႂ်ႇၶုၼ်ႁေႃၶမ်း ပႃးဢၼ်ထဝ်ႈၼၼ်ႉတႄႉ လႄႈသဵင်ႈၵၢမ်ႇမၼ်းတႄႉ ၵူႈၶႃၽူဝ်မေးၵေႃႈ သမ်ႉပေႃးယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇလႄႈ သုတ်းတွင်းပၼ်ဝႃႈ ႁႂ်ႈၸဝ်ႈႁေႃၶမ်းႁဝ်း ဢႃႇယုဢသၢၵ်ႈယၢဝ်းယိုၼ်းသေၵမ်း ႁဝ်းၵူၼ်းၽၢၼ်ၵေႃႈ လႆႈၵိၼ်ဝၢၼ်ၼွၼ်းလပ်းၼႃႇ ဢမ်ႇလႆႈသဵင်ႈမူးသဵင်ႈပေႉသင် ႁႂ်ႈဢသၢၵ်ႈၸဝ်ႈယၢဝ်းႁေၵမ်းၼႆ။ ၵူၺ်းၵႃႈ ဢသၢၵ်ႈမၼ်းၸဝ်ႈၵေႃႈ ယၢဝ်းတႄႉၵေႃႈ ပိူၼ်ႈၵေႃႈ သူးတွင်းပၼ်ၵေႃႈ ယၢဝ်းတႄႉ ၵူၺ်းၵႃႈ မၼ်းသမ်ႉပဵၼ်မရၼ ၽီထဝ်ႈၽီဢူၼ်ႇသေလႄႈ ဢဝ်သဵင်ႈၵၢႆႇ ဢဝ်ၶမ်ႈတူၵ်းမႃးလႄႈ လဵၵ်ႉၶုၼ်လုၵ်ႈမၼ်းၼႆႉၵေႃႈမႆႈ လဵၵ်ႉၶုၼ်လုၵ်ႈမၼ်းၼႆႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉ ၵမ်းၼႆႉၼေႃႈ လႄႇၵဵပ်းလႄႇၵွၵ်ႈ လႄႇသွၵ်ႈလႄႇတဝ် လႄႇဢဝ်တိၵ်းတိၵ်းလႄႈ ၶႃၽူဝ်မေးၵေႃႈ တေမိူဝ်ႈလႂ်မႃး ဢမ်ႇလႆႈသၢင်ႈသေပွၵ်ႈ။ ၵူၺ်းၵႃႈ ၵမ်းၼႆႉ ပူႇၵႄႇပူႇၵၢင်ႉ ပူႇၵူၼ်းၼေႃႈ ဢၼ်ၼႂ်းဝၢၼ်ႈၼႂ်းသူၼ်ၼၼ်ႉၼႃႇ ၵဵပ်းၵႂႃႇ ႁိူၼ်းၶိူဝ်ပႆႇလႆႈသႂ်ႇ ပႆႇလႆႈသၢင်ႈၼႆ ၶႃၵေႃႈဝႃႈ တွင်းပၢၼ်ႇ တွင်းပၢၼ်ႇ ဝႃႈၼႆဝႃႈ။ ၶႃၵေႃႈဝႃႈ တွင်းပၢၼ်ႇ တွင်းပၢၼ်ႇၼႆ တိၵ်းတိၵ်းလႄႈ ဢမ်ႇလႆႈသႂ်ႇလႆႈသၢင်ႈ။ ၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ် မၢင်မၢင်မႃး မၢင်ပီၵေႃႈ ပူႇၵႄႇၶဝ်ၼၼ်ႉ ပေႃးလႆႈသႂ်ႇပၼ်၊ မၢင်လိူၼ်ၵေႃႈ ပူႇၵႄႇၶဝ်ၼၼ်ႉ လႆႈသၢင်ႈတႅၼ်းပၼ်ၶႃ တိၵ်းတိၵ်းၼႆလႄႈဝႃႈ မၼ်းပဵၼ်ၼႃႇ ၵေႃႉလဵဝ်တေႁဵတ်း ဢွၼ်ႁႂ်ႈၵူၼ်းႁဵတ်း ၵေႃႉလဵဝ်ၼၼ်ႉ တေဢွၼ်ပိူၼ်ႈတင်းလၢႆ ႁဵတ်းၵႂႃႇတိၵ်းတိၵ်း မၼ်းၼႃႇႁဝ်း ပူႇၵႄႇပူႇၵၢင်ႉ ၵမ်းလႂ်ၵမ်းလႂ်ၵေႃႈ ၼႆႉမႃးၶၢင်ႉၵၼ်ႁဝ်းတိၵ်းတိၵ်း ပဵၼ်ႁဝ်းၵေႃႉလႆႈသႂ်ႇလႆႈသၢင်ႈတိၵ်းတိၵ်း ၵူၼ်းၽၢၼ်သွင်ၵေႃႉၽူဝ်မေး ၵဵပ်းသင်လႆႈၼၼ်ႉၼႆႉ တေႁဵတ်းႁိုဝ်ၼေႃႈ တေႁဵတ်းႁိုဝ်ၼေႃႈ ၵႄႇၶဝ်ၵၢင်ႉၶဝ် ၼႂ်းဝၢၼ်ႈၶဝ်ၼၼ်ႉ ၸဵၼ်းၸႃးပေႃးၵၢင်ႇ ၸၢင်ႈႁဵတ်းၸိူင်ႉႁိုဝ်လူး ၶႃၽူဝ်မေး ဢမ်ႇသႂ်ႇဢမ်ႇသၢင်ႈ ႁႂ်ႈပွၵ်ႈတႄႉတေႃႈ ယႃႇတေဝႃႈ တေသႂ်ႇပၼ်ၸဝ်ႈပၼ်ၶုၼ် တႃႇတေၵိၼ်သူပ်းၶႃ ပေႃးဢိမ်ႇၵေႃႈ မၢင်ပွၵ်ႈ ယင်းဢမ်ႇဢိမ်ႇလႆႈၼၼ်ႉၼႃႇ။ ဢမ်ႇၸၢင်ႈႁဵတ်းႁိုဝ်လႄႈ ၵမ်းၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႄႉ ၵဵပ်းၵဵပ်းၵွၵ်ႇၵွၵ်ႇတႄႉ ဢမိင်ႉၼႆႉ သၢင်ႈလူင်းၼၵ်းၼၵ်း ပၵ်းလူင်းၵႅၼ်ႇၵႅၼ်ႇတႄႉ ႁႃႉ သွၵ်ႈၽၢမ်ႇဢဝ်လႆႈ ၽၢမ်ႇသၢင်ႈလႆႈ ဢမ်ႇလႆႈ ဝႃႈၼႆမႆႈ။ လႄႈ ၶိင်းၵႄႇၶိင်းၵၢင်ႉ ဝၼ်းၼၼ်ႉၵေႃႈ ဝႆႉၸႂ်ႁတ်းၸႂ်ႁၢၼ်ႁေလႄႈ မိူဝ်းသွၵ်ႈလဝ်ႈ ၸဝ်ႈၽူႈၼွႆႉၶုၼ်ႁေႃၶမ်းတႄႉၼေႃႈ။ ၼေႃႈ ၼေႃႈ တီႈၶႃႈၸဝ်ႈ ၼႂ်းဝၢၼ်ႈၶႃႈၶဝ်ၼၼ်ႉ မီးၵူၼ်းၽၢၼ်သွင်ၵေႃႉၽူဝ်မေးၶႃႈ။ သွင်ၶႃၼႆႉ တႄႇမိူဝ်ႈ ၸဝ်ႈႁဝ်းလႆႈပွင်ဝၢၼ်ႈပွင်မိူင်းမႃး လၢႆၶူပ်ႇလၢႆပီမႃးၼႆႉ ၵဵပ်းသင်ၵေႃႈ ဢမ်ႇလႆႈသင်ၶႃႈ။ ဝႃႈသင်ၵေႃႈ တွင်းပၢၼ်ႇ ႁဵတ်းသင်ၵေႃႈ တွင်းပၢၼ်ႇတိၵ်းတိၵ်း။ ဢၼ်ၼႆႉ တေႁႂ်ႈၶႃႈၸဝ်ႈႁဝ်း ဝႃႈၼႆမႆႈ တေႁႂ်ႈၶႃႈၸဝ်ႈ ႁႅမ်တၢႆႁေလီယူဝ်ႉ။ လိူၼ်လႂ်ဝၼ်းလႂ်ၵေႃႈ ဝၼ်းလႂ်ပီလႂ်ၵေႃႈ ပဵၼ်ႁဝ်းၶႃႈ ပူႇၵၢင်ႉပူႇၵႄႇ လႆႈသႂ်ႇပၼ်သၢင်ႈပၼ်တိၵ်းတိၵ်းၶႃႈ။ ဢၼ်ၼႆႉ ပေႃးႁႅမ်တၢႆၼႆ လီလီၶႃႈယူဝ်ႉၸဝ်ႈ ဝႃႈၼႆမႆႈ ပူႇၵႄႇပူႇၵၢင်ႉ ဝၼ်းၼၼ်ႉ ၵႂႃႇလၢတ်ႈၸိူင်ႉၼႆၼႃႇ။ ၵမ်းၼႆႉ ၸဝ်ႈႁေႃၶမ်း သမ်ႉမႃးၸဵၼ်းၸႃးဝႃႈ ၸဝ်ႈတႄႉၸဝ်ႈယဝ်ႉမႃး ၼႆဝႃႈၼေႃႈ။ ၶိင်းၵၢင်ႉ ၸဝ်ႈတႄႉ ဢၼ်ၸဝ်ႈတႄႉ မၼ်းသႂ်ႇသၢင်ႈလႆႈၼႆ ႁႅမ်တၢႆမၼ်းၼၼ်ႉတႄႉ ၸဝ်ႈယဝ်ႉ။ ၵူၺ်းၵႃႈ ၶႃႈၵႆႇၵိၼ်ၶူၼ် ၶႃႈၵူၼ်းၵိၼ်ၼိူဝ်ႉ ဢမ်ႇၸၢင်ႈႁဵတ်းႁိုဝ် ၶဝ်ဢမ်ႇသႂ်ႇသၢင်ႈလႆႈၼႆၵေႃႈ ယႃႇပၼ်ၶဝ်ယူႇၼိူဝ်ၼင်လိၼ် ယႃႇပၼ်ၶဝ်ၵိၼ်ဝႃႈ ဝၢၼ်ႈႁဝ်းမိူင်းႁဝ်း ႁႂ်ႈၶဝ်ၵႂႃႇယူႇတီႈၵႆၵႆႁေလႄႈ လိုဝ်ႈပႅတ်ႈ ႁေႃႈပႅတ်ႈႁေယဝ်ႉၵႂႃႇ။ ဢမ်ႇသႂ်ႇသၢင်ႈလႆႈၼႆၵေႃႈ ဢမ်ႇပဵၼ်သင် လိုဝ်ႈပႅတ်ႈႁေယဝ်ႉၵႂႃႇ။ မဵဝ်းၵႃႈဢဝ်ၵၼ်တၢႆၼႆ ပရိၶၢတ်ႈၼႆႉ မၼ်းၼမ်ၼႃႇ။ ၵေႃႉၼိုင်ႈတၢႆၵႂႃႇ ၵေႃႉဢမ်ႇတၢႆၼၼ်ႉ ၼမ်တေၸႂ်လမ်ႁင်းႁဝ်းတိၵ်းတိၵ်း မၼ်းၸၢင်ႈယဝ်ႉႁေပွၵ်ႈ မၼ်းပဵၼ်ဢၼ်ယၢပ်ႇယၢၼ်ၶၢၼ်ၸႂ် ဝႃႈၼႆသေလႄႈ လၢတ်ႈပၼ်ပူႇၵၢင်ႉၶဝ်ၼၼ်ႉၼႃႇမႆႈ။ ပူႇၵၢင်ႉၶဝ်ၵေႃႈ ၵတိၵတိ သွင်ႇလူင်းၶိုၼ်ႈမႃးၵမ်းၼႆႉ မႃးဝႃႈႁင်းၶႃၽူဝ်မေး ၶိုၼ်းၼႆႉ ဢမ်ႇလႆႈသႂ်ႇ ဢမ်ႇလႆႈသၢင်ႈမႃး လၢႆၶူပ်ႇပဵၼ်ပီယဝ်ႉ။ မိူဝ်ႈလဵဝ်ၼႆႉ ႁဝ်းၵေႃႈ ဢမ်ႇတၼ်းၼိုင် လႆႈသၢင်ႈတၢင်သူမႃး ၶိူဝ်းၽူဝ်မေး ဢမ်ႇမီးဢၼ်သႂ်ႇ ဢမ်ႇမီးဢၼ်သၢင်ႈၵေႃႈ ၸဵၼ်ႇၸႃႇႁႃတီႈၵူႈယူႇလႄႈ ၸဵၼ်ႇၸႃႇႁႃတီႈၵႂႃႇလႄႈ မိူဝ်ႈလဵဝ်ၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢမိင်ႉၸီႉသင်ႇလူင်းမႃး ႁဝ်းဝႃႈ ပေႃးဢမ်ႇၽႂ်သႂ်ႇဢမ်ႇသၢင်ႈ ငိုၼ်းၶွၼ်ႇငိုၼ်းလီလႆႈၼႆ တေလႆႈပၢႆႈ တေလႆႈပၢႆႈ ဢမ်ႇလူႇဢမ်ႇယူႇလႆႈ ၼႂ်းၼမ်ႉၼႂ်းလိၼ် တေဢမ်ႇလႆႈၵိၼ် တေဢမ်ႇလႆႈယမ်ႉ တေဢမ်ႇလႆႈၵိၼ်ၼမ်ႉ တေဢမ်ႇလႆႈယူႇၼႂ်းဝၢၼ်ႈၼႂ်းမိူင်းၼႆႉ တေလႆႈၵႂႃႇၵႆပႆယၢဝ်း တေၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၵေႃႈလီ ၵႂႃႇယူႇၼႂ်းထိူၼ်ႇၶိူဝ်းၽိူဝ်မႆႉၵေႃႈလီ တေဢမ်ႇလႆႈယူႇၵႃႈၼႂ်းဝၢၼ်ႈၼႂ်းသူၼ်ႁဝ်း ၵူႈပူၼ်ႉၵဵပ်းမႃး တူၵ်းၺႃးၼႃႈႁိူၼ်းသူ မိူဝ်ႈလႂ်ၵေႃႈ တွင်းပၢၼ်ႇ တွင်းပၢၼ်ႇ ၵႂၢမ်းတွင်းပၢၼ်ႇၼၼ်ႉ မၼ်းလႆႈၸႂ်တႄႉၸႂ် မၼ်းၵမ်ႉမူးၵမ်ႉပေႉလူး ပေႃးဝႃႈတွင်းပၢၼ်ႇ တွင်းပၢၼ်ႇ လႅင်းလႆႈတိၵ်းတိၵ်းပႅတ်ႈ တွင်းပၢၼ်ႇၽီတၢႆပေႃးလႆႈၼေႃႈ။ မိူဝ်ႈလဵဝ်ၼႆႉ ႁွင်ႉသူဝႃႈ တွင်းပၢၼ်ႇတိၵ်းတိၵ်း ပီလႂ်ပီလႂ် တွင်းပၢၼ်ႇလိူၼ်လႂ်လိူၼ်လႂ် တွင်းပၢၼ်ႇပိူၼ်ႈယွၼ်းပႅၵ်ႉသၢၼ်သူ တွင်းပၢၼ်ႇတိၵ်းတိၵ်း မီးဢူၵ်းၵေႃႈဢမ်ႇၸႂ်ႈ ဢၼ်ၼႆႉပၢႆႈလႄႈ ၶိူဝ်းၽူဝ်မေးၼႆႉပၢႆႈလႄႈ ဝႃႈၼႆဝႃႈ။ ဝႃႈၼႆ ပူႇၵၢင်ႉၶဝ်ၵေႃႈ မိူဝ်းဝႃႈၸိူင်ႉၼႆ သိုဝ်ႈၼႃႈသိုဝ်ႈတႃ ၶႃႈၵေႃႈ ပူႇရိင်ႇပၢင်ႇၼႆႉၼေႃႈ ၵၼ်ဝႃႈႁိုဝ် သူဝႃႈ ပေႃးႁၢမ်ႈပၢႆႈၵေႃႈ သမ်ႉတေလႆႈသႂ်ႇလႆႈသၢင်ႈၵႂႃႇတႄႉ ၵွပ်ႈပိူဝ်ႈႁႃးၵေႃႈ ဢမ်ႇမီးသင် တေႃႇၵိၼ်ၵေႃႈ ယင်းဢမ်ႇဢိမ်ႇလႆႈ တေလႆႈပၢႆႈ ၼႆ ပၢႆႈၵေႃႈပၢႆႈ ၸၢင်ႈႁိုဝ် ၵူၺ်းၵႃႈ မီးပီႈမီးၼွင်ႉၵေႃႈ ဢမ်ႇဝႃႈ မီးၵေႃႈမီးယူႇ ႁဝ်းၵေႃႈ ၵႂႃႇႁႃယွၼ်းၸိူဝ်ႉယွၼ်းၽၼ်းၼွၼ်းႁေလႄႈ ၵႂႃႇယူႇထိူၼ်ႇယူႇၶိူဝ်း ၵႂႃႇယူႇႁူၺ်ႈယူႇတၢင်ႉႁေလႄႈ ၵႂႃႇႁဵတ်းၵိၼ် ႁႂ်ႈၽၼ်းၵိၼ်သူၼ်ၼွၼ်းႁေလႄႈ မွင်းၶၢဝ်းၽူၼ်တူၵ်း ဝၢႆးလိူၼ် 6 ၵေႃႈႁဵတ်း ဝၢႆးလိူၼ် 7 ၵေႃႈၽုၵ်ႇၵေႃႈသွမ်ႈၵၼ်ၼႆၵေႃႈ လႆႈၵိၼ်ၼင်ႇၵေႃႈဝႃႈၼၼ်ႉယဝ်ႉ။ သူၵေႃႈၵႂႃႇၵႂႃႇၸၢႆးႁိုဝ် ၵူၺ်းၵႃႈ မိူဝ်ႈလဵဝ်ၼႆႉၵေႃႈ ႁဝ်းသမ်ႉၸပ်းတွင်ႉပႃးမၼ်း ဢၶၢၼ်းၵေႃႈ သမ်ႉပႆႇၵိူတ်ႇငၢႆႈငၢႆႈ ႁႃလႆႈမႃးလႆႈလိူၼ်သွင်လိူၼ်ၵူၺ်း ယႃႇႁႂ်ႈဢွၼ်ၵၼ်ၵႂႃႇႁႃယွၼ်းၸိူဝ်ႉမၢၵ်ႇၼွႆႉမၢၵ်ႇပၵ်း ထူၼဝ်ႈၶဝ်ႈၶႄႇပိူၼ်ႈႁေလႄႈ ၵႂႃႇႁႃႁဵတ်းသူၼ်ႁဵတ်းႁႆႈဢွၼ်ႇႁေ ၼႂ်းထိူၼ်ႇၼႂ်းၶိူဝ်းလႄႈ ၵႂႃႇၵိၼ်ၵႂႃႇယမ်ႉၸိူင်ႉၼၼ်ယဝ်ႉ။ ၼႆ ၶႃၽူဝ်မေးတိူင်ႇပၢင်ႇၵၼ်ၸိူင်ႉၼႆၼႃႇ။ ပေႃးဝႃႈၶႃၽူဝ်မေးတိူင်ႇပၢင်ႇၵၼ်ၼႆၵေႃႈ ၶႃၵေႃႈဝၢင်းပူႇၵၢင်ႉၶဝ်ၼၼ်ႉၼေႃႈ ၸဝ်ႈၵၢင်ႉဝၢၼ်ႈႁဝ်းၶႃႈ ဢမ်ႇၶႂ်ႈၸႂ်တေႃႇၼႃႈၵေႃႈ ၵႃႈလႆႈပၢႆႈၶႃႈ ၸၢင်ႈႁႂ်ႈႁိုဝ်ၼႆ ၸဝ်ႈတႄႉၸဝ်ႈ ၶႂ်ႈၸႂ်တေႃႇၼႃႈ ၶိုဝ်းလၢႆပီမႃးယဝ်ႉလူး မိူဝ်ႈလဵဝ်ၼႆႉ ဢမ်ႇၶႂ်ႈၸႂ်တေႃႇၼႃႈတေႃႇလင်သင် ဢဝ်မႃးဢမ်ႇလႆႈၵႂႃႇလႄႈ ဝႃႈၼႆလႄႈ ၶႃၽူဝ်မေးၵေႃႈ တူပ်းၶူဝ်းႁႅၼ်းလဵင်း သွႆၵဵင်း သွင်ၶႃဢွၼ်ႇၶႃ ႁဵတ်းလႄႈၵႂႃႇၵႆႉ သင်ဝႃႈမီးသၢမ်ၶႃ ယင်းဢမ်ႇၸႃႉ ၵဵင်းယင်းမီးသွင်ၶႃၵူၺ်း တႃႇၽၢႆႇၼိုင်ႈ ၸင်ႇလႆႈဢဝ်မၢၵ်ႇဢုတ်ႇမွၼ် မွၼ်လႄႈ ဢဝ်မၢၵ်ႇႁိၼ်မွၼ်ၵွၼ်ႇ ၽၢၼ်ႇလူၺ်ႈၼၼ်ႉႁိုဝ် တူဝ်ၵဵင်းၶႃၸိူင်ႉၵေႃႈ ၶႃၵူၺ်းႁိုဝ် မဵဝ်းၵဵင်းဝႃႈ မဵဝ်းသၢမ်ၶႃ ၸင်ႇၽၢၼ်ႇဢဝ်ထႅင်ႈၶႃၼႆႉ ၽၢၼ်ႇႁေၶႃ ယင်းမီးၽႂ်ထႅင်ႈၵွၼ်ႇ ၼေႃႈ။ ၵမ်းၼႆႉ ဢမ်ႇၸႂ်ႈဢႃႈ ၼႂ်းတူၺ်းဢၼ်ၼႆႉ ၵေႃႈသမ်ႉမီးမၢၵ်ႇႁိၼ်လပ်ႉလုၵ်ႈၼိုင်ႈ မၢၵ်ႇႁိၼ်လပ်ႉၶႃၼၼ်ႉၵေႃႈ သမ်ႉပဵၼ်မၢၵ်ႇႁိၼ်သီႇထႅဝ်ႉ မၢၵ်ႇႁိၼ်သီႇၸဵင်ႇဝႆႉ ၼႃႈလႂ်တၢၼ်ႇၼႃႈလႂ် ၼႃႈလႂ်တၢၼ်ႇၼႃႈလႂ် ၽႃႈဢၼ်မႃးလပ်ႉမၢၵ်ႇႁိၼ်သွင်ၶႃၼၼ်ႉၵေႃႈ ၶႂ်ႈယႃႉႁေၽႃႈလဵၵ်းၵွၼ်ႇ လဵၵ်းၼႆႉ ပေႃးလႆႈမႃးလပ်ႉႁေ မၢၵ်ႇႁိၼ်သွင်ၶႃၼၼ်ႉ ၽၢႆၵေႃႈၸဵဝ်းၽၢႆၼႃႇ ၵျႃႉၵေႃႈၵျႃႉၼႃႇ ၽႃႈယင်းၵၢၼ်ႉမၢၵ်ႇႁိၼ်သွင်ၶႃၼၼ်ႉ မၢၵ်ႇႁိၼ်သွင်ၶႃၼၼ်ႉ ၵိၼ်လဵၵ်းမႃးၼႆႉ ၸဵမ်မိူဝ်ႈၵွၼ်ႇမႃးၼႆႉ ၽႃႈဝႅင်းလူင် ပေႃးပဵၼ်ၽႃႈဝႅင်းဢွၼ်ႇဝႃႈ ၼႆႉ ၵိၼ်ၼႂ်းၵၢင် ပေႃးမွင်ႈၵႅင်ႈငႅင်ႈ ၸွင်ႇၶႅင်ႈငၢႆႈၵေႃႈ ဢမ်ႇၸႂ်ႈလႄႈ ၽႃႈပေႃးၵၢၼ်ႉမၢၵ်ႇႁိၼ်ၼႆႉ မၢၵ်ႇႁိၼ်သွင်ၶႃ မၢၵ်ႇႁိၼ်လီလူင် ၼႆႉ ပဵၼ်မၢၵ်ႇႁိၼ်သီႇၸဵင်ႇလႄႈ ပဵၼ်သီႇၼႃႈဝႆႉ လႄႈ ၽူဝ်မၼ်းၸင်ႇဝႃႈၼႆ ၼႆဝႃႈ မၢၵ်ႇႁိၼ်ပေႉလဵၵ်းလၢႆးႁၢင်ႈၵေႃႈ ဢဝ်သႂ်ႇထူင်ၵႂႃႇလႄႈ ဢဝ်သႂ်ႇၵူၺ်ၵႂႃႇလႄႈသူ ၸၢင်ႈႁႂ်ႈႁိုဝ် မႅဝ်းၵိၼ်ၼူၵေႃႈပႃး ယူႇၵႃႈလႂ်ၵေႃႈ ႁဝ်းၵူၼ်း ယူႇထိူၼ်ႇယူႇၶိူဝ်း ၶႅၼ်းလူဝ်ႇၵူၼ်းၼူၼေႃႈ သူၵေႃႈၼႆ မႄႈၵေႃႈ ဢဝ်တင်းမႅဝ်းဢၼ်သႂ်ႇထူင်ဢေႇ ၶိင်းလူင်ၵေႃႈ ႁၢပ်ႇတင်းၵဵင်းဢွၼ်ႇႁေလႄႈ ၶႃၸွင်ႇတေၵႂႃႇဢဝ်ၼႆ ၵႂႃႇယွၼ်းၸိူဝ်ႉၶဝ်ႈဢၼ်ၽၼ်းၽၵ်းပီႈၼွင်ႉ ၼႂ်းဝၢၼ်ႈၶဝ်ၼၼ်ႉဢေႃႈ ၸၢင်ႈႁႂ်ႈၶႃႈ တေၵႂႃႇတၢင်းၼႃႈလွႆလွႆ ယွၼ်းၸိူဝ်ႉမၢၵ်ႇၼွႆႉသူၸဝ်ႈ တီႈၶဝ်ႈထိူၼ်ႇလွႆတွၼ်း ၸၢင်ႈႁႂ်ႈယွၼ်းဢဝ်ၸိူဝ်ႉၽၵ်းတၢင်းၵိၼ် သႂ်ႇပုမ်ၵူၼ်းတီႈၶႃႈ ၸၢႆးဢိူၺ်း ပူႇၵၢင်ႉႁဝ်းႁေႃႈယဝ်ႉ။ မိူဝ်ႈလဵဝ်ၼႆႉ ယွၼ်းၸိူဝ်ႉယွၼ်းၽၵ်းသူၸဝ်ႈဢိတ်းၼိုင်ႈၼႆ ဢၼ်ပဵၼ်ပီႈပဵၼ်ၼွင်ႉၶဝ်ၸိူဝ်းၼၼ်ႉၵေႃႈ ဢီးလူယူႇ ဢမ်ႇၸႂ်ႈၼေႃႈ။ ပိူၼ်ႈတေသႂ်ႇလႆႈထၢမ်းလႆႈလူး ပိူၼ်ႈပၢႆႈလႄႈ ၶႃႈတႄႉၶႃႈ လႆႈသႂ်ႇလႆႈထၢမ်းလႄႈ ၶႃပၢႆႈလႄႈ ၵမ်းၼႆႉ မၢင်ႁိူၼ်းၵေႃႈပၼ်ထူႇၼဝ်ႈ မၢင်ႁိူၼ်းၵေႃႈပၼ်ၶဝ်ႈၶႄႇ ၶဝ်ႈၵၢပ်ႇၼၼ်ႉၼႃႇ၊ မၢင်ႁိူၼ်းၵေႃႈပၼ်ၸိူဝ်ႉမၢၵ်ႇၼမ်ႉတဝ်ႈ၊ မၢင်ႁိူၼ်းၵေႃႈပၼ်ၸိူဝ်ႉမၢၵ်ႇပူပ်ႇ၊ မၢင်ႁိူၼ်းၵေႃႈပၼ်ၸိူဝ်ႉမၢၵ်ႇၼွႆး၊ မၢင်ႁိူၼ်းၵေႃႈပၼ်ၸိူဝ်ႉၽၵ်း ထူႇလိၼ်တၢင်းၵိၼ်မၼ်းလႅင်ဢွၼ်ႇၼႆႉ ပၼ်ၸိူဝ်ႉပၼ်ၽၼ်းမၼ်း သွင်ၶႃၽူဝ်မေးလႄႈၵႂႃႇ ပေႃးသူလႆႈမႃးလႆႈလီလႆႈပဵၼ်မႃး ယႃႇလိုမ်းႁဝ်းပီႈၼွင်ႉၼႃႈ ၸၢင်ႈႁိုဝ် ဝႃႈၼႆလႄႈ ဢမ်ႇလိုမ်းၶႃႈ ဢမ်ႇလိုမ်းၶႃႈၼႆလႄႈ မေးမၼ်းၵေႃႈႁႃ ပႃးတင်းၸိူဝ်ႉဝၢၼ်ႇၽၼ်းၽၵ်းၵၼ်ႁေလႄႈ ၵႂႃႇတႄႉၼေႃႈ။ ထဝ်ႈၵေႃႈထဝ်ႈလူး ဢေႃႈ ၶဝ်ႈၵေႃႈၶဝ်ႈထိူၼ်ႇၵႂႃႇလူး။ ၵမ်းၼႆႉ မၼ်းမႃးၼႆႉ ပေႃးသၢၼ်းၼႃႇ ၼၢႆးၼႆႉ ၵွႆးၵႂႃႇၵွႆးဢူၼ်ႈ ၵွႆးၵႂႃႇၵွႆးဢူၼ်ႈၼေႃႈ။ ၸၢႆးဢိူၺ်း ၵႂႃႇၵႂႃႇၵႂႃႇ ၵမ်းၼႆႉ ႁိူဝ်ႉၼႃႇယဝ်ႉ ပေႃးႁိူဝ်ႉမႃး ႁိူဝ်ႉၼႃႇသူဢိူၺ်း ၸၢင်ႈႁိုဝ် ၽိူဝ်ႇသိုဝ်ႈႁဝ်းတူဝ်ၼၵ်း ၸႂ်ႁဝ်းသမ်ႉၼၵ်းထႅင်ႈ မၼ်းၶၢၼ်ၸႂ်ၼႃႇ။ မၼ်းၼႆႉ ပေႃးဢမ်ႇပေႉဢဝ်ၵႂႃႇၵေႃႈ ပႅတ်ႈၽွင်ႈလႄႈ ႁၼ်ႁဝ်းယွၼ်းမႃးၼႆၼႆႉ ၸိူဝ်းၶဝ်ၶႃႈၵၢပ်ႈၶၢင်ၵေႃႈ ၵမ်တႃႇပႅတ်ႈႁေ ၵမ်းၼႆႉၵႂႃႇထႅင်ႈ သမ်ႉဝႃႈ ဢဝ်လူး တင်းႁိုဝ်ႉႁိုဝ်ဝႃႈ သမ်ႉမႃးထႅင်ႈ ပေႃးႁိုဝ်ႉၵေႃႈ ၸိူဝ်းထူၼဝ်ႈၵေႃႈ ၵမ်ယဝ်ႉႁေလႄႈ သမ်ႉမႃးထႅင်ႈ ၸိူဝ်းထူၼဝ်ႈၵေႃႈ ၵမ်ယဝ်ႉပႅတ်ႈႁေ ၵႂႃႇထႅင်ႈ သမ်ႉဝႃႈ ဢဝ်လူး လွႆၸၼ်ၼႃႇ ပေႃးလွႆၸၼ်ၼေႃႈ ၸိူဝ်းမၼ်းႁင်းၵေႃႈ ပႅတ်ႈႁေလႄႈ ၸိူဝ်းမၼ်းၵေႃႈ သမ်ႉမႃးပႅတ်ႈႁေ ၵႂႃႇလႄႈ ၵႆၵေႃႈၵႆၼမ် ၵိုတ်းၸိူဝ်ႉသႃႇ ပႅတ်ႈၵူႈၸိူဝ်ႉၵူႈယိူင်ႈဢႃႈ ၵမ်းၼႆႉ ပႅတ်ႈလူင်းၵႂႃႇ ဢလိူဝ်ႇဢလိူဝ်ႇ ၵိုတ်းၸိူဝ်ႉမၼ်းၼမ်တဝ်ႈ သွင်သၢမ်ႁူၺ်ႇဝႃႈ။ ၵမ်းၼႆႉ ၶႃၵေႃႈ ၵႂႃႇၽႅဝ် တီႈဢၼ်ၶႄႇၶျွင်ႉၶႄႇၶျႃႇ တီႈဢၼ်လီႁဵတ်းသူၼ်ႁဵတ်းႁႆႈ ၵမ်းၼႆႉတႄႉ ဢမ်ႇလႆႈဝႃႈ ၼႃႈလိၼ်တီႈလႂ် ၵႆၵေႃႈၵႆယဝ်ႉၼႆလႄႈ ၶႃၵေႃႈ ၸင်ႇၶတ်းၸႂ်ၵျူဝ်းၸႃး ဢွၼ်ၵၼ်ၵႂႃႇၶျႃႉၵႂႃႇတမ်း သီလီငၢမ်းငၢမ်းလႄႈ တႅင်ႇ ၸွင်ႇလႄႈ မႄးတႅင်ႇပႅင်ႁိူၼ်းသွင်ၶႃၼၼ်ႉၼေႃႈ။ တႅင်ႇပႅင်ႁိူၼ်းသွင်ၶႃၼၼ်ႉယဝ်ႉၼႆ ႁဵတ်းႁိူၼ်းသုမ်ႉမုင်းၵုပ်ႇငုပ်ႇ ဢွၼ်ႁဵတ်းလႄႈ ၵမ်းၼႆႉ ႁဵတ်းသူၼ်တႄႉ ၵမ်းၼႆႉ ဢမ်ႇၸၢင်ႈၽုၵ်ႇသင်ယဝ်ႉ ၸိူဝ်ႉၽၵ်းတႄႉ ၶွင်ပႅတ်ႈမူတ်းယဝ်ႉလႄႈ ၵိုၼ်းၸိူဝ်ႉမၼ်းၼမ်တွၼ်ႈ သွင်သၢမ်ၵႅၼ်ႇၼၼ်ႉၵူၺ်းလူး။ ၵမ်းၼႆႉ ၸၢႆးဢိူၺ်း ၸွင်ႇၵႂႃႇၽုၵ်ႇမၼ်းၼမ်တွၼ်ႈၼၼ်ႉဝႆႉ။ ပေႃးၽုၵ်ႇမၼ်းၼမ်တွၼ်ႈၼၼ်ႉၵေႃႈ ဢွၵ်ႇမႃးတႄႉ ပေႃးဢွၵ်ႇမႃးၵေႃႈ ပဵၼ်ယုမ်ႇပဵၼ်ၶိူဝ်းဝႆႉ ပဵၼ်လီ ပေႃးၶဵဝ်ၵၢဝ်းငၢဝ်းၼေႃႈ ၶိူဝ်းယၢဝ်းမႂ်ယႂ်ႇ မႃးဢွၵ်ႇၸွမ်းလိူၼ်မႃး ၸွမ်းလိူၼ်မႂ်ႇလိူၼ်မူၼ်းမႃး ၼႆၵေႃႈ ၶႃၵေႃႈ ထၢင်ႇႁၢင်ႈယူႇ မႃးၵိၼ်မႃးလႄႈ ၶုတ်းၵိၼ် ပုၵ်းၵိၼ်မၼ်းဢူဝ်ႈ ၼႂ်းထိူၼ်ႇၼႂ်းၶိူဝ်းၼၼ်ႉ တင်းသွင်ၶႃ။ မေးမၼ်းၵေႃႈ ၸပ်းတွင်ႉပႃးမၼ်း ႁိုင်ၼၢၼ်းမႃးလႆႈမႃးၼႃႇ တွင်ႉ 10 လိူၼ် ၵိူတ်ႇမႃးယဝ်ႉ ၵိူတ်ႇမိူဝ်ႈၼေႃႈ ၵိူတ်ႇမႃးသမ်ႉပဵၼ်ၵူၼ်းၸၢႆးဢွၼ်ႇဝႃႈ ႁိူဝ်ႉ သင်ဝႃႈ ၵိူတ်ႇၼႂ်းဝၢၼ်ႈၼႂ်းမိူင်းတႄႉ ၵျႃႉၼႃႇ ဢၢႆႈၸၢႆးဢၼ်ႁႃၼႆႉ ၵျႃႉၼေႃႈၼႆႉ ႁၼ်ၼႆ ယွၼ်းလဵင်ႉႁႃလေႃႇ ပွင်ယႂ်ႇမႃး ၼႆႉၵေႃႈ မႃးၵိူတ်ႇၼႂ်းထိူၼ်ႇၼႂ်းၶိူဝ်း တေမိူဝ်းၵေႃႈသမ်ႉ ၶၢဝ်းတၢင်းၵႆ တေပႆၶၢဝ်းတၢင်းယၢဝ်း ပေႃးသၢၵ်ႈဢမ်ႇၸမ်သၢဝ်းမႃး ဢမ်ႇႁတ်းၵႂႃႇၵွႆးပႆၵွႆးလူင်း မႄႈလုၵ်ႈဢွၼ်ႇဝႃႈ ဢူဝ်း ၼၼ်ႉလႆႈၵိၼ်ႁႅင်းတႄႉဢေႃႈ ဝႃႈၼႆလႄႈ ပႂ်ႉလုၵ်ႈသွင်ၶႃ ၵွပ်ႈပိူဝ်ႈဢမ်ႇၵိူတ်ႇၼႂ်းဝၢၼ်ႈၼႆလႄႈ ၵႂႃႇၵိူတ်ႇႁေမႃး ဝူၼ်ႇတႃႇတေႃႇတၢင်းဝူၼ်ႉၼႆ ၸိုဝ်ႈသဵင်ၵေႃႈ ဢမ်ႇၸၢင်ႈတၢင်ႇၸိူင်ႉႁိုဝ်လႄႈ ၸင်ႇႁွင်ႉဝႃႈ ဢၢႆႈထိူၼ်ႇၽိူဝ်ၶဵဝ် ၼႆဝႃႈၼေႃႈ။ လႆႈၸိုဝ်ႈဝႃႈ ဢၢႆႈထိူၼ်ႇၽိူဝ်ၶဵဝ်ဢႃႈ ၵမ်းၼႆႉ လႆႈဝႃႈ ၸိုဝ်ႈဢၢႆႈထိူၼ်ႇၽိူဝ်ၶဵဝ်သေယဝ်ႉၼႆၵေႃႈ ဢၢႆႈထိူၼ်ႇၽိူဝ်ၶဵဝ်ၵေႃႈ ယႂ်ႇမႃး ယႂ်ႇမႃး ႁဵတ်းၼၼ်သေယဝ်ႉၼေႃႈ ပေႃးဝႃႈ လႆႈမႃးၶူပ်ႇ 2 ပီမႃး 4 ၶူပ်ႇ 5 ပီၼႆလႄႈ မၼ်းၸဵဝ်းယႂ်ႇၵေႃႈ ၸဵဝ်းယႂ်ႇလူင်းမဵဝ်းၼႆႉလႄႈ 5 ၶူပ်ႇ 6 ပီမႃးၼႆၵေႃႈ လႅတ်းၵျၢင်ႉၵဝ် ၸဝ်ႈဢၢႆႈထိူၼ်ႇၽိူဝ်ၶဵဝ်ႁဝ်းၼႆႉ လႅတ်းလႅတ်းသႅဝ်းသႅဝ်းလႄႈ 7 ၶူပ်ႇ 8 ပီ 9 ၶူပ်ႇမႃးၼႆၵေႃႈ မႄႈၶဝ်ၼၼ်ႉၵေႃႈ သမ်ႉဢမ်ႇပေႃးသၢၵ်ႈသႃႇ ယူႇၵႂႃႇၵေႃႈ သမ်ႉတေဢမ်ႇပေႃးမိုတ်ႈႁူၺ်ႈမိုတ်ႈလွႆၵႃႈ။ ၵမ်းၼႆႉ တၢင်းၶၢႆၵေႃႈ တီႈမိူဝ်ႈၵႂႃႇယူႇထိူၼ်ႇၼႆႉလႄႈ ၶၢႆ ဢဝ်ပေႃးမီးမၼ်းၼမ်ႉတဝ်ႈၵေႃႈ ဢဝ်မႃးလႅၵ်ႈၶဝ်ႈဢေႈ မႃးလႅၵ်ႈတၢင်းၵိၼ်တၢင်းယမ်ႉ မၼ်းၼႂ်းဝၢၼ်ႈႁေလႄႈ ဢဝ်ၼၼ်ႉမိူဝ်းလဵင်ႉၵၼ်တေႃႇ ဢသၢၵ်ႈလုၵ်ႈၸၢႆး ဢၢႆႈထိူၼ်ႇၽိူဝ်ၶဵဝ်ၼၼ်ႉ လႆႈ 9 ၶူပ်ႇၼေႃႈ။ လႆႈ 9 ၶူပ်ႇယဝ်ႉၼႆ ၵႃႉမၼ်းၼမ်ႉတဝ်ႈ ပီတေႃႇပီ ႁိုဝ်တေႃႇႁႅင်ႈၼၼ်ႉၼႃႇ မၼ်းၼမ်ႉတဝ်ႈၶဝ်ၵေႃႈ ပေႃးပူႇၸုပ်ႈ ႁၢႆတႃႇ ႁၢႆၵႂႃႇတၢႆၵႂႃႇၼႆၵေႃႈ သမ်ႉဢဝ်ၸုပ်ႈၶိုၼ်ႈမႃးပုတ်ႈဝႆႉႁႂ်ႈၼႆတိၵ်းတိၵ်းလႄႈ သမ်ႉပေႃးပဵၼ်ၸဝ်ႈမၼ်းၼမ်ႉတဝ်ႈပႅတ်ႈယဝ်ႉဢႃႈ။ ႁဵတ်းၼၼ်လႄႈ ဢသၢၵ်ႈ မႄႈ ဢသၢၵ်ႈ ဢၢႆႈထိူၼ်ႇၽိူဝ်ၶဵဝ်ၼၼ်ႉ လႆႈ 9 ၶူပ်ႇ ဢၼ်ပဵၼ်မႄႈၶိင်းၼၼ်ႉၼႆၼႃႇ မႄႈဢၢႆႈထိူၼ်ႇၽိူဝ်ၶဵဝ်ၼၼ်ႉ သမ်ႉၸပ်းၸွႆးယေႃးၵႃႇ ဢၼႃႇတၢင်းပဵၼ်ယဝ်ႉၼေႃႈ။ ဢမ်ႇယူႇသႃႇယဝ်ႉ ဢမ်ႇယူႇသႃႇယဝ်ႉ။ ၵမ်းၼႆႉ ပဵၼ်မႃးလွႆးလွႆး ပဵၼ်မႃးလွႆးလွႆး ထလွႆး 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 ထလွႆးၵႂႃႇ လူမ်းမႆႈၶမ် ဢမ်ႇၸၢင်ႈႁိုဝ်လႄႈ ၵမ်းၼႆႉ ဢမ်ႇတၢႆၼၼ်ႉ တေဢမ်ႇလွတ်ႈလႆႈဢေႈၼေႃႈ။ ဢမ်ႇတၢႆၼၼ်ႉ တေဢမ်ႇလွတ်ႈလႆႈယဝ်ႉ။ ၵမ်းၼႆႉ တေလႆႈမႆႈၸႂ် ဢၼ်ပဵၼ်ၵေႃႉၽူဝ်လႄႈ တင်းလုၵ်ႈၸၢႆးဝၢၼ်ႇၵေႃႈယဝ်ႉ။ ၼၢႆးၵေႃႈ သမ်ႉပေႃးၼွၼ်းႁႆႈ ၵိၼ်ၼမ်ႉယဝ်ႉ ဢမ်ႇၸၢင်ႈၵိၼ်သင်ယဝ်ႉ။ ၵမ်းၼႆႉ သေလၢႆလုၵ်ႈၸၢႆး သေလၢႆၸဝ်ႈ သေလၢႆၽူဝ် ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈတၢႆယဝ်ႉ ၵႃႈလႆႈတၢႆ ၵူဝ်တၢႆၵေႃႈ သမ်ႉတေၵႃႈလႆႈတၢႆ တေလႆႈတၢႆၼႂ်းႁိမ်မႃႉဝုၼ်ႇတႃႇ တေႃႇတၢင်းၽိူဝ်ၶဵဝ်ပုၼ်ႉယဝ်ႉၼႃႇ။ ထိုင်မႃး ဝၼ်းၼၼ်ႉ မၼ်းတေသဵင်ႈၵၢမ်ႇသုတ်းဝုၼ်ၼၼ်ႉ ၶိင်းဢၼ်ပဵၼ်ၽူဝ်မၼ်းၼၼ်ႉ သမ်ႉတေမိူဝ်းၶၢႆမၼ်းၼမ်ႉတဝ်ႈ ၼႂ်းဝၢၼ်ႈၼႆႉလႄႈ မၼ်းၸင်ႇႁွင်ႉလၢတ်ႈဝႃႈ ႁင်းၽူဝ်မၼ်းယဝ်ႉ။ ၼၢႆးၼၼ်ႉၵေႃႈဝႃႈ ဢိူဝ်ႈ သူဢိူဝ်ႈ ၼႆဝႃႈ ယႃႇပေၵႂႃႇလႃႈ မိူဝ်ႈၼႆႉ ယႃႇပေၽၢတ်ႇႁဝ်း သူၶႂ်ႈဢိူဝ်ႈ ယႃႇၽၢတ်ႇႁဝ်း ႁဝ်းၵေႃႈႁိုဝ် ၵေႃႈတဵမ်ပူၼ်ႉမိူဝ်ႈၼႆႉယဝ်ႉ သူၶႂ်ႈႁူႉ။ ဢိူဝ်ႈ ပဵၼ်လူင်ပဵၼ်လၢင်ဝႆႉႁႃႉ ပဵၼ်ႁိုဝ်ပဵၼ်ႁႃဝႆႉႁႃႉ။ ဢိူဝ်ႈ သူဢမ်ႇႁၼ်ၼႂ်းၸႂ်ႁဝ်းဢိူဝ်ႈ သူၶႂ်ႈႁူႉ။ ႁဝ်းၼႆႉ ထူၺ်ႈၸႂ်ၵေႃႈယၢပ်ႇ ၶေႃးၵေႃႈႁႅင်ႈ သူၶႂ်ႈႁူႉ။ ႁဝ်းဢမ်ႇႁိုဝ်ၵေႃႈ တဵမ်ပဵၼ်ၵူၼ်းလႆႈဢိူဝ်ႈ။ ၽိူဝ်ႇသိူဝ်ႁဝ်းမီးပေႃႈမႄႈလုၵ်ႈဢွၼ်ႇသၢမ်ၵေႃႉ ၼႂ်းထိူၼ်ႇၵူၺ်း သူသမ်ႉတေဝႃႈ သဵင်ႈၵမ်ႇ သဵင်ႈႁၢႆဝၢႆးဝွတ်ႈပႅတ်ႈႁဝ်းဢေႈ။ သမ်ႉတေဝႆႉပၼ်ႁႃး ပေႃႈလုၵ်ႈဢွၼ်ႇသွင်ၵေႃႉ ႁႂ်ႈလႆႈယူႇၵူၺ်းၵိၼ်ၵူၺ်း သူတေႁဵတ်းလႆႈႁႃႉ မႄႈဢၢႆႈၸၢႆး မႄႈဢၢႆႈၸၢႆး။ ဢူဝ်ႈ ဢမ်ႇတၼ်းႁဵတ်းလႆႈယူႇသူ။ ဢိူဝ်ႈ ႁဝ်းဢမ်ႇႁဵတ်းလႆႈၵေႃႈ ၽီမရၼႁဵတ်းလႆႈဢိူဝ်ႈသူ။ ႁဝ်းဢမ်ႇတၢႆၵေႃႈ ၽီမရၼၼႆႉၶေႃးဢိူဝ်ႈသူဢိူဝ်ႈ။ ပေႃးဢမ်ႇတၢႆၸႂ်ႁိုဝ်လႃႇသူ ၸၢင်ႈႁိုဝ် ႁဝ်းတေတၢႆဢေႃႈဢိူဝ်ႈ ၼႆၵေႃႈ ဢိူဝ်ႈ တၢႆတီႈႁိုဝ်ၼေႃႈ မႄႈဢၢႆႈၸၢႆးၼႆႉၼေႃႈ ၼႆၵေႃႈ မၼ်းၵေႃႈၵႂႃႇၵမ်းတူၺ်း ပၢႆတိၼ်ပၢႆမိုဝ်းမေးမၼ်းၼၼ်ႉၼႃႇ။ ၵမ်းၵႂႃႇၵမ်းမႃး ပေႃးၼႆတႄႉ ဢမ်ႇၸႂ်ႈလၢႆယဝ်ႉ ဢမ်ႇၸႂ်ႈလၢႆမၼ်းယဝ်ႉၼေႃႈ။ တေဝႃႈ ၽၢႆႇတိၼ်ၼႆႉၵေႃႈ ထၢတ်ႈလိၼ်ၵတ်းၶိုၼ်ႈမႃးယဝ်ႉ ထၢတ်ႈၾႆးဢွၼ်ႇၼၼ်ႉ တႅၵ်ႇယဝ်ႉၼေႃႈ။ ပေႃးထၢတ်ႈၾႆးၵႂႃႇယဝ်ႉၼႆ ထၢတ်ႈလူမ်းၼၼ်ႉ တေလႅၼ်ႈၸွမ်းဢႃႈ။ ပေႃးထၢတ်ႈလူမ်းၼၼ်ႉ လႅၼ်ႈၸွမ်းယဝ်ႉၼႆ တေၵိုတ်းၽႂ်ၼႆ တေၵိုတ်းတႃႇဝုၼ်ႇ ထၢတ်ႈၼမ်ႉလႄႈ ထၢတ်ႈလိၼ်ၵူၺ်း။ ပေႃးထၢတ်ႈၼမ်ႉပၢႆႈယဝ်ႉၼႆ တေၵိုတ်းထၢတ်ႈလိၼ် တေပဵၼ်လိၼ်ယဝ်ႉ ၵိုတ်းယဝ်ႉၼေႃႈ။ ၵမ်းၼႆႉ မိူဝ်ႈၽွင်းထၢတ်ႈၾႆးတိုၵ်ႉပၢႆႈလႄႈ ထၢတ်ႈလူမ်းပႆႇပၢႆႈၼၼ်ႉ ၼၢႆးၵေႃႈ ၽႅပ်ႉတႃ ယႅပ်ႈယႅပ်ႈသေ ၼမ်ႉတႃဢၼ်ပေႃးၵုၼ်ႇတူၵ်း ၵုၼ်ႇတူၵ်း ဢီးလူၸႂ်လုၵ်ႈၸၢႆး ၼင်ႇၵၢင်ဢူၵ်း ႁိမ်ၵႃႈၵိုၵ်းပႃးထႅင်ႈ တင်းၽူဝ်ႁၵ်ႉၽူဝ်ပႅင်းၼေႃႈ။ ဢမ်ႇတၢႆသမ်ႉ တၢင်းပဵၼ်ပူၼ်ႉလိူဝ်ႁႅင်း။ ၽွင်းထၢတ်ႈၾႆးတိုၵ်ႉပၢႆႈလႄႈ ထၢတ်ႈလူမ်းပႆႇပၢႆႈၼၼ်ႉ ၼၢႆးၵေႃႈ ၽႅပ်ႉတႃ ယႅပ်ႈယႅပ်ႈသေ ၼမ်ႉတႃဢၼ်ပေႃးၵုၼ်ႇတူၵ်း ၵုၼ်ႇတူၵ်း ဢီးလူၸႂ်လုၵ်ႈၸၢႆး ၼင်ႇၵၢင်ဢူၵ်း ႁိမ်ၵႃႈၵိုၵ်းပႃးထႅင်ႈ တင်းၽူဝ်ႁၵ်ႉၽူဝ်ပႅင်းၼေႃႈ။ ဢမ်ႇတၢႆသမ်ႉ တၢင်းပဵၼ်ပူၼ်ႉလိူဝ်ႁႅင်းသေလႄႈ ၸဵၼ်းၸႃးသမ်ႉပေႃးယၢပ်ႇ။ ၸႄႈၶိင်းဢၼ်ပဵၼ်ၽူဝ်မၼ်းၵေႃႈ မႃးၵမ်းတူၺ်းမိုဝ်းၼႆႉၵေႃႈ ႁၢမ်ႈပေႃးၵတ်းၽႅဝ်ၼွၵ်ႈသွၵ်ႇယဝ်ႉလူး။ ဢမ်ႇၸႂ်ႈဢဝ်သင်ယႃၵၼ်ယဝ်ႉ၊ ဢမ်ႇၸႂ်ႈဢဝ်ယႃသင်ယႃၵၼ်။ မႃးတူၺ်းထိူၼ်ႇဢီႈမႃး ဝူၼ်ႇတႃႇတေႃႇတၢင်းလူင် ပေႃးလမ်ၽိုဝ်ႈၽိုဝ်ႈ တေဝႃႈပီႈဝႃႈၼွင်ႉ ၶႅၼ်းၸၢင်ႈႁွင်ႉႁႃၽႂ် တၼ်းၸႂ်ႁဵတ်းၼၼ်ႉ မီးယဝ်ႉၼေႃႈ။ မီးယဝ်ႉ လႄႈၵမ်းၼႆႉ ၵမ်းၵႂႃႇၵမ်းမႃး ၼႆဝႃႈ ၼၢင်းလူႉထၢင်ႇယၢင်ႈ ၼင်ႈႁိမ်းၶၢင်ႈမေးမၼ်းၼၼ်ႉ ပဵၼ်ၼႆဝႆႉလႃႇၼႆႉ ပဵၼ်ႁိုဝ် ဢလူဝ်း ဝႆႉ ပုတ်ႉထူဝ်းလူင်ဢိူဝ်ႈ ပုတ်ႉထူဝ်းလူင်ဢိူဝ်ႈ ဢလူဝ်း ပဵၼ်တုၵ်ႉၶ ပေႃးပဵၼ်တၼ်းလၢႆးၼေႃႈ ၼေႃႈ တေဝႃႈၵၢမ်ႇႁၢႆႉၼႆၵေႃႈ သမ်ႉပေႉႁေႃၶမ်းၵဝ် ယၢင်ႇပေႃးႁၢႆႉၵေႃႈ လီပေႉပိူၼ်ႈ တေဝႃႈၵၢမ်ႇလီၼႆၵေႃႈ ၼႂ်းဝၢၼ်ႈပေႃးဢမ်ႇလႆႈယူႇ ဢူၺ်း ၸဵၼ်းၸႃးႁၢင်ႈၵေႃႈ ဢမ်ႇမႃးႁၢင်ႈဢႃႈ မႄႈၸၢႆးဢိူၺ်း ဢလူဝ်း တေတၢႆပႅတ်ႈႁဝ်းႁႃႉသူ တၢႆဢိူဝ်ႈ ဢမ်ႇတၢႆဢမ်ႇလႆႈၼႃႇ ယေႃးၵႃႇၼမ်ယဝ်ႉသူဢိူၺ်း တူၺ်းမိူဝ်ႈမိၼ်ႁူးၶဵမ်ဝႆႉယဝ်ႉသူဢိူၺ်း ၼမ်ႉတႃပေႃးတဵမ်လွၵ်းဢဝ်ဢႃႈ ၵၢမ်ႇႁၢင်ႈပေႃးပဵၼ်ၼႆၼေႃႈ ၵၢမ်ႇႁၢင်ႈ ၵၢမ်ႇယူႇႁိူၼ်းယွၵ်း တေမိူဝ်ႈလႂ်မႃးလႂ် ၵၢမ်ႇယူႇႁိူၼ်းယွၵ်းၵေႃႈ ၸၢင်ႈပျေႃႇၼႂ်းၸႂ်ယူႇ မၼ်းမီးသွင်သၢမ်ၵေႃႉ ၽူဝ်မေး မေးလုၵ်ႈဢွၼ်ႇၼႆႉ ၵမ်းၼႆႉ တေၶိုတ်းႁႃတၢင်းသွင်ဝႆႉ မုင်ႈငိုၼ်းမုင်ႈၶမ်းၵေႃႈ မွင်ယူႇ မဵဝ်းၼႆႉ ၵေႃႈယင်းဝႃႈ မုင်ႈမႆႉမုင်ႈၵူပ်ႇဢွၼ်ႇၵူၺ်း။ ဢူဝ်ႈ ဢၢႆႈၸၢႆးၵေႃႈ ၸွင်ႇႁႂ်ႈလႆႈ 9 ၶူပ်ႇၵေႃႈ ယိူၼ်ႉဢဝ်လႃႈ ယိူၼ်ႉဢဝ်လႃႈ ၼၢႆးၼႆႉဢိူၺ်း ယႃႇႁႂ်ႈပေႃးတၢႆလႃႈ သူၶႂ်ႈႁူႉ ယိူၼ်ႉဢဝ်လႃႈ ယိူၼ်ႉဢဝ်လႃႈ။ ဢမ်ႇၸၢႆးႁိုဝ် ဢူႈၸၢႆးၶဝ်ဢိူဝ်ႈ ဢူႈၸၢႆးၶဝ် မဵဝ်းဢၼိၵ်ႉၸၵၢမ်ႇတြႃးၼႆႉ မဵဝ်းတၢႆလႄႈမဵဝ်းၶွႆႈ ၽႂ်ဢမ်ႇၸၢင်ႈၸွႆႈၵၼ်ပဵၼ် သူဢိူဝ်ႈ။ လွင်ႈတၢႆလႄႈတၢင်းၵိူတ်ႇ ၸႂ်ႁိူတ်ႇလႄႈၸႂ်မီးၼႆႉတႄႉ ၽႂ်ဢမ်ႇသီၵၼ်လႆႈ သူဝႃႈ။ ၵူၼ်းမၢၼ်ႈတေၵိူတ်ႇၵေႃႈ တွၼ်ႈၼၼ်ႉၼင်ႇၵဝ်ႇ၊ ဢူႈပႆႇမႃးယၢတ်ႇၽုမ်ႇၵိူတ်ႇၼႆၵေႃႈ ဢမ်ႇယိူၼ်ႉလႆႈ တေၵႃႈလႆႈၵိူတ်ႇ။ မရၼ တႃႇတေဢဝ်ၵူၼ်းတၢႆၼႆၵေႃႈ ပီႈၼွင်ႉပႆႇမႃးၸုင်သဵင်ႈယႂ်ႇ ၽုမ်ႇတၢႆၼႆၵေႃႈ ဢမ်ႇတွင်းပၼ်ၵၼ်လႆႈ။ ဢမ်ႇၸႂ်ႈႁိုဝ် ႁဝ်းတေလၢတ်ႈပၼ်သူၵမ်းၶေႃႈ ပွႆႇၸႂ်။ လၢတ်ႈၸိူင်ႉႁိုဝ်ၵေႃႈလၢတ်ႈလႃႈ။ မဵဝ်းၼႃႇ ႁဝ်းဢဝ်လႆႈၵေႃႈ ႁဝ်းတေဢဝ်၊ မဵဝ်းဢမ်ႇဢဝ်လႆႈၵေႃႈ ႁဝ်းဢမ်ႇၸၢင်ႈႁႂ်ႈဢဝ် ၵႂၢမ်းသူဝႃႈၼၼ်။ သူၶႂ်ႈလၢတ်ႈပၼ်ႁဝ်းၸိူင်ႉႁိုဝ်ၵေႃႈ မီးတီႈၸႂ်သူဝႃႈ ႁဝ်းမီးႁူလႆႈထွမ်ႇၵေႃႈ သူၶႂ်ႈႁူႉ။ ဢၼ်ႁဝ်းၶႂ်ႈလၢတ်ႈၼႄသူၼၼ်ႉ ပေႃႈၸၢႆးၶဝ်ဢိူၺ်း၊ ပေႃးဝႃႈႁဝ်းတၢႆၵႂႃႇၼႆၵေႃႈ ပေႃးသူၶဝ်ႈဝၢၼ်ႈၶဝ်ႈသူၼ်မိူဝ်းလႄႈ မိူဝ်းၺႃးမႄႈမုၵ်ႉမႄႈမၢင်ၶဝ် ပေႃးသူသမ်ႉတေဢဝ်မႃးယူႇႁိူၼ်းယူႇယေး ဢဝ်မႃးပဵၼ်မေးသူၼႆ ႁႂ်ႈဢဝ်ဢၼ်ၵေႃႉႁၵ်ႉဢဵတ်းလူလုၵ်ႈၸၢႆးႁႃးၼႃႇ သူၼႃႇ။ ယႃႇပေၵႂႃႇဢဝ်ႁၵ်ႉသူပ်းလႄႈ ၸင်းၸႂ်သူဢိူဝ်ႈ။ သူပ်းတႄႉဝႃႈ ႁဝ်းႁၵ်ႉၸႂ်ပိူၼ်ႈ ႁဝ်းလၵ်ႉၸင်းၼၼ်ႉ ယႃႇပေႁႂ်ႈမၼ်းပဵၼ်၊ ယႃႇပေႁႂ်ႈမၼ်းပဵၼ်။ ပေႃးဝႃႈပဵၼ် မႄႈၼႃႉမႄႈလိုၼ်းၼႆႉ ၵႆႉပဵၼ်ၸိူင်ႉၼၼ်ဢေႃႈ။ သူပ်းတႄႉဝႃႈ ႁၵ်ႉၼႃႇ ၸႂ်သမ်ႉၸင်းၼႃႇ ဢိူဝ်ႈ သူဢိူၺ်း၊ ယႃႇပေႁႂ်ႈမၼ်းပဵၼ်ဢေႇၵမ်း။ တင်းသူပ်းလႄႈတင်းၸႂ် ဢဝ်ၽႂ်ၵေႃႈယဝ်ႉ ပွင်ႁၵ်ႉလႄႈပွင်ပႅင်း မိူၼ်ၵၼ်ၵေႃႈလီယဝ်ႉ သူဢိူၺ်း။ ဢၼ်ႁဝ်းတႄႉ ဢမ်ႇၽွင်ႈလိုဝ်ႈလွတ်ႈ ၵၢမ်ႇတေၶၢမ်ႇ ဢၼိၵ်ႉၸၵၢမ်ႇတြႃးသေလႄႈ ၵိုတ်းပႅတ်ႈၶိူဝ်း ၵိုတ်းဝႆႉၶိူဝ်းပေႃႈလုၵ်ႈဝႆႉယဝ်ႉ။ သၢႆႁိုဝ် တႃႇတေဝႃႈ တေတင်ႈတေတႄႇထႅင်ႈ ၵေႃႉၼႆႉၵေႃႉၼႃႈ ႁဝ်းဢမ်ႇသွၼ်ဝႃႈယဝ်ႉ၊ ႁဝ်းဢမ်ႇသွၼ်ဝႃႈယဝ်ႉ မႄႈၸၢႆးဢိူၺ်း။ ပွင်ဝၢႆးႁေသူၼႆႉတႄႉ မိူၼ်တင်းၵၢတ်ႇဝၢႆးဢႃႈ။ တႃႇတေဢဝ်ထႅင်ႈမႃးႁႂ်ႈ ပေႃးမႃးပဵၼ်မႄႈထႅင်ႈ ဢၢႆႈၸၢႆးဝၢင်းၵေႃႈ ႁဝ်းဢမ်ႇဝူၼ်ႉၶွပ်ႇဢႃႈ သူၶႂ်ႈယူႇဢႃႈ။ မဵဝ်းၼႆႉၸႄႈ ၽိူဝ်ႇသူတၢႆတႃႉၵဝ်တၢႆလႃႈ သူၶႂ်ႈယူႇ။ ၽႂ်တၢႆၵေႃႈမိူၼ်ၵၼ် ဢူႈၸၢႆး သူတၢႆသမ်ႉၵိုတ်းႁဝ်းလႆႈပၢမ်းဢဝ်တုၵ်ႉၶ။ တႃႇႁဝ်းတၢႆၵိုတ်းသူၼၼ်ႉၼႃႇ သူတေပႆၵႅၼ်ႇလႅၼ်ႈဝႆးလႄႈ ၸၢႆးဢိူၺ်း သူၶႂ်ႈယူႇ။ လုၵ်ႈႁႃးလူးသူ မီးလႂ်လႃႇ။ လဵၼ်ႈၼႂ်းၸွမ်းထိူၼ်ႇ တိူဝ်ႈလၢင်ႇတလိၼ်ယူႇ။ ႁွင်ႉၶိုၼ်ႈမႃးလႄႈ ႁွင်ႉၶိုၼ်ႈမႃးလႄႈ ဢၢႆႈဢိူၺ်း။ မႃးလႄႈဢူႈ။ မႄႈမႃး ပေႃးတေၵႂႃႇ မေႃႈမႃး တီႈလဵၼ်ႈၸွမ်းတလၢင်း။ တေၵႂႃႇလႂ်ပေႃႈ၊ မႄႈႁဝ်းၵႂႃႇလႂ်ပေႃႈ။ မၼ်းတေတၢႆ ဢိူဝ်ႈ။ ၶေႃႈၶေႃႈၶိုၼ်ႈႁိူၼ်းမႃး။ မႄႈ မႄႈတေၵႂႃႇလႂ်မႄႈ။ ၸၢႆးဢိူၺ်း ၸၢႆး မႄႈတၵ်းဝၢႆးသုတ်းပၢၼ်ယဝ်ႉ တၢႆယၢၼ်ႁိူၼ်းယေးၵေႃႈၼေႃႈ၊ တၢႆယၢၼ်ႁိူၼ်းယေးယဝ်ႉ။ တေတၢႆသေၶမ်း ဢၼ်ပဵၼ်ၼႆႉ တူၵ်းၽၢၼ်ႇၼႂ်ပၢၼ်ဝၼ်းၶိုၼ်းၵေႃႈၼေႃႈ၊ လုၵ်ႈတုမ်ႇငိုၼ်းၵိဝ်ႇလေႃႇဝႃႈ။ လုၵ်ႈဢိူၺ်းၸဝ်ႈ လုၵ်ႈဢိူၺ်းၸဝ်ႈ ဢဝ်ၼႆႉမိူဝ်းၼႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇမီးၵေႃႉသိုဝ်ႉၽႃႈ မႃးပုၵ်ႈမႃးႁေႃႇပၼ်လုၵ်ႈၶမ်းၼွင်ႉ ဝႃႈပၼ်လုၵ်ႈၶမ်းလုၵ်ႈ ဝႃႈပၼ်လုၵ်ႈၶမ်းၵေႃႉႁူဝ်ၼွမ်း။ လုၵ်ႈဢိူၺ်း ပေႃးပေႃႈဢမ်ႇႁၵ်ႉၵေႃႈ တုၵ်ႉၶဢိူဝ်ႈလုၵ်ႈ၊ ပေႃးပေႃႈဢမ်ႇႁၵ်ႉၵေႃႈ တုၵ်ႉၶဢိူဝ်ႈလုၵ်ႈ။ တင်ႈဢဝ်မိူဝ်ႈၽုၵ်ႈၵႂႃႇ မိူဝ်ႈႁိုဝ်းဝၼ်းလိူၼ်ၼႆႉ လုၵ်ႈၵေႃႈ ၵဝ်တေၼွၼ်းၼႃႈလိပ်း ၼွၼ်းၼႃႈႁၢႆ ၼွၼ်းသေၶိင်ႇၵၢင်ၶိုၼ်း ၵေႃႈဢမ်ႇလႆႈႁူမ်ႇၽႅၼ်ႁူမ်ႇၽႃႈသင်ယဝ်ႉ။ လုၵ်ႈဢိူၺ်း ၶူမ်းၵေႃႈ မႄႈဢမ်ႇၸၢင်ႈယၢႆႉလႄႈ ၵၢႆးၵေႃႈ မႄႈဢမ်ႇၸၢင်ႈတိုၼ်ႇ မႄႈတေယူႇၵႂၢႆးတေႃႇထိူၼ်ႇ တွၼ်ႈၼႃႈသၢမ်ဝူၺ်းလူင်လႃႇသႅၼ်ၶိူဝ်း ဢမ်ႇၸၢင်ႈလုမ်းလႃးၸၢႆးၵဝ်ယူႇၶိူဝ်း ဢမ်ႇၸၢင်ႈလုမ်းလႃးၸၢႆးၵဝ်ယူႇၶိူဝ်း ၶိူဝ်းမိူဝ်းၼႃႈၵွႆးၼေႃႈဝႃႈ။ ဝႃႈၵႃႈၶမ်းၵူမ်ႈၼူၼ်းဢိူဝ်ႈ ၶမ်းၵူမ်ႈၼူၼ်းဢိူဝ်ႈ ပေႃးပေႃႈသူၵေႃႈ ပေႃးပေႃႈသူလုၵ်ႈၵေႃႈ ၸၢႆးလုၵ်ႈ ပေႃးပေႃႈသူပႆၵေႃႈ ၸၢႆးပႆၼႃႈ ယႃႇပေယူႇၵႆပေႃႈသူလႃႈလႃႈၼေႃႈ လုၵ်ႈၸၢႆးၵဝ်ဢိူဝ်ႈ မၼ်းပဵၼ်ၵႃႈၼႂ်းထိူၼ်ႇဝႃႈ။ ပေႃးပေႃႈသူဝႃႈ ပႂ်ႉၵႃႈၼႆႉ လုၵ်ႈၵဝ်ႁႆႈၼႃႈ၊ ပေႃးပေႃႈဢမ်ႇပၼ်ၵႂႃႇ ယႃႇပေၽွမ်ႉလုၵ်ႈၵဝ်ၼႃႈ၊ ၵႃႈၼႆႉ ဢမ်ႇၸႂ်ႈၼႂ်းဝၢၼ်ႈၼႂ်းမိူင်းလုၵ်ႈဢိူၺ်း၊ မၼ်းပဵၼ်ပႃႇထိူၼ်ႇ တေႃႇဝၢၼ်ႈၼႃႈသၢဝ်းႁူၺ်ႈလူင်ၵိူၼ်း သႅၼ်မႆႈယုမ်ႉၶိူဝ်း။ ပေႃးပေႃႈၸၢႆးမိူဝ်းၵေႃႈ ႁႂ်ႈၸၢႆးမိူဝ်း၊ ပေႃးပေႃႈၸၢႆးမႃးၵေႃႈ ႁႂ်ႈၸၢႆးမႃး၊ ပေၽၢတ်ႇတၢင်းပေႃႈလႃႈ ပႃးမိူဝ်းၼႃႈၸၢႆးၼႃႈ။ ၵဝ်တႄႉ တေသုမ်းပၢၼ်ယဝ်ႉ တၢႆၽၢၼ်ဝၼ်းၶိုၼ်းၼေႃႈ၊ ၵဝ်တေသုမ်းပၢၼ် တၢႆၽၢၼ်ဝၼ်းၶိုၼ်းၼေႃႈ။ ပေႃးပေႃႈသူဢဝ်လွင်ႈ ပေႃးပေႃႈသူဢဝ်သေၵေႃႈ မႄးလိုၼ်းႁူမ်ႈၽေႃႈ။ ၵွႆးၵႃႈ လုၵ်ႈၵဝ် ႁႂ်ႈမေႃႁၵ်ႉမႄႈ ႁႂ်ႈမေႃႁၵ်ႉပေႃႈ၊ ယႃႇပေၽိူၵ်ႇ ယႃႇပေပႅၵ်ႇ ပေ ပိူင်ပေၽႅၵ်ႇပေတႅၵ်ႇ ပေၸၢတ်ႈၵူဝ်မႄႈမႂ်ႇၶွၼ်ႉ ဝၢတ်ႈၵူဝ်ပေႃႈၶွၼ်ႉၼၢၵ်ႈ။ ၵမ်းၼႆႉ ၵဝ်မႄႈတင်းသဵင်ႈ ဢသၢၵ်ႈလူႉတႅၵ်ႇယၢႆႈလႅဝ်ၽေႃႈ တၢႆပႅတ်ႈၶမ်းလုၵ်ႈသႅင်ၸၢႆး ဝၢႆးၸၢတ်ႈပၢၼ်ၵူၼ်း တၢႆပႅတ်ႈၶမ်းလုၵ်ႈၸၢႆးၼႃႈတႃမူၼ်း လုၵ်ႈဢိူၺ်း မႄႈဢိူၺ်း ၸၢႆးဢိူၺ်း ၸၢႆးၵဝ် ပေႃးပေႃႈမႂ်းၵႂႃႇၵေႃႈ လႅၼ်ႈၸွမ်းၼႃႈ၊ ပေႃးပေႃႈမႂ်းမႃးၵေႃႈ လႅၼ်ႈၸွမ်းလင်တွင်ႇတွင်ႇၼႃႈ။ ပေႃးပေႃႈမႂ်းဢဝ်မႄႈမႂ်ႇမႄႈလိုၼ်းၵေႃႈ ႁႂ်ႈမႂ်းလုၵ်ႈမေႃလၢတ်ႈမေႃၸႃ မေႃႁၵ်ႉပေႃႈႁၵ်ႉမႄႈၼႃႈ။ ၸၢႆးဢိူၺ်း ၵဝ်မႄႈတႄႉၼႃႈ မဝ်ႇလႄႈၶႄမဝ်ႇလႆႈ။ ၸၢႆးဢိူၺ်း ၸၢႆးမႄႈဝႃႈ တေတၢႆထႃႈ ပေႃႈသူဢွၼ်တၢင်းဢဝ် ၸၢႆးဢိူၺ်း ၸၢႆးၼႆႉ တေႃႉၸႂ်ပႅတ်ႈလွႆးလွႆးဢဝ်လူး။ တေႃႉၶိုၼ်ႈလွႆးလွႆး လူမ်းဝႆႉၵႂႃႇတိၵ်းတိၵ်းဢႃႈ။ ႁဵတ်းၼႆလႃႇ မႄႈမႂ်းၼႆႉဢၢႆႈ။ ႁဵတ်းၼႆလႃႇ မႂ်းဝႃႈ။ ႁဵတ်းၼႆလႄႈ သႂ်ႇသႂ်ႇမႃးႁွင်ႉ မၢၵ်ႇသဵင်ယဝ်ႉ ၼေႃႈ ဢမ်ႇတၵ်ႉသဵင်။ ပေႃးဢမ်ႇတၵ်ႉသဵင်မႃး တၢႆယဝ်ႉလူး။ ပေႃးတၢႆယဝ်ႉၼႆၵေႃႈ ၵႃႈမၼ်းပႆႇၶႅင်ၼၼ်ႉ ပႆႇပေႃးၸၢင်ႈဢဝ်ၵႂႃႇ မၼ်းၵေႃႉလဵဝ်ၵူၺ်း ဢၼ်ဝႅၵ်ႇၵႆလႄႈ ၽင်ဝႆႉလႅၼ်သူၼ်ဝႆႉလူး။ ပေႃးဝႃႈ ၶႅင်မႃးယဝ်ႉၼႆၵေႃႈ ၽႅၼ်ႇပုၵ်ႉပႅၼ်ႇၵိၼ်ၼၼ်ႉ ၽႅၼ်ႇၽႃႈဝႆႉလၢႆးပွင်ႇယွၵ်ႇၵွၼ်ႇၼႆၵေႃႈ ၸၢင်ႈ သိမ်ပွၵ်ႈၽႃႈယွၵ်ႇၵွၼ်ႇသွင်ၶႃၵေႃႈ မၼ်းၵေႃႈဝႅၵ်ႇဢဝ်ၵႂႃႇ ဝႅၵ်ႇဢဝ်ၵႂႃႇၵူၺ်း မၼ်းဢႃႈၶိင်းတႄႉ ဝႅၵ်ႇဢဝ်ၵႂႃႇလႄႈ ၵႂႃႇၽင်လႅၼ်သူၼ်။ ၵမ်းၼႆႉ ၶိုၼ်ႈၶႃပေႃႈလုၵ်ႈၵူၺ်းဢႃႈ ၶိင်းၼႆႉတႄႉ မႆႈမႆႈလိူတ်ႇလိူတ်ႇယူႇ ၼေႃႈ။ လုၵ်ႉၵေႃႈႁႆႈ ၼင်ႈၵေႃႈႁႆႈယူႇ။ မႆႈမဵဝ်းၼႆႉတႄႉ မၼ်းၸၢင်ႈဝႃႈ မႆႈမိူၼ်ဢွမ်ႇၽိုၼ်းဢွမ်ႇၾႆးၼေႃႈ။ ယူႇၵႆၾႆးၵေႃႈ မၼ်းတိုၼ်းမႆႈယူႇ၊ ယူႇၼႂ်းၼမ်ႉၵေႃႈ မၼ်းတိုၼ်းမႆႈယူႇ။ မႆႈလေႃးၵသင်ႇၶႃႇရတြႃး မႆႈပီႈႁိသမ်ႇပယေႃးၵေႃႈ မႆႈတုၵ်ႉၶေႃး လႄႈ မီးယူႇၵႃႈၼႂ်းၸႂ် မႆႈၽႂ်ပၼ်ၽႂ်လႆႈၼေႃႈ။ ၵမ်းၼႆႉ မၼ်းၵေႃႈ ဢမ်ႇပၢင်ႇဝႆႉလုၵ်ႈၸၢႆးမၼ်းၼႂ်းထိူၼ်ႇယဝ်ႉ ၵႂႃႇၶၢႆမၢၵ်ႇၼမ်ႉတဝ်ႈမိူဝ်ႈလႂ်ၵေႃႈ ဢဝ်တင်းလုၵ်ႈၸၢႆးဢွၼ်ႇလႅၼ်ႈ ၸွမ်းလင်တွင်ႇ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 ။ လုၵ်ႈၸၢႆးဢွၼ်ႇၵေႃႈ ပေႉလုၵ်ႈၵေႃႈပႃးၵႂႃႇလုၵ်ႈ ပေႉၼူၺ်ႇပႃးၵႂႃႇၼူၺ်ႇ ပေႉႁူၺ်ႇပႃးၵႂႃႇႁူၺ်ႇ ပေႉသွင်ပႃးၵႂႃႇသွင် လႅၼ်ႈလူင်းၸွမ်းပေႃႈမၼ်း ႁဵတ်းၼၼ်တိၵ်းတိၵ်းယဝ်ႉ။ ၵမ်းၼႆႉ ႁဵတ်းၼၼ်ၸႂ်ႈ ႁဵတ်းၼၼ်ၸႂ်ႈ ႁဵတ်းၼၼ်ၼႆ ဢသၢၵ်ႈမၼ်းလႆႈမႃးထႅင်ႈ 3 ပီ ပဵၼ် 12 ၼေႃႈ။ ပေႃးလႆႈမႃးထႅင်ႈ 3 ပီ ၵမ်းၼႆႉ ဢူႈသမ်ႉယူႇလီဝႃႈ။ ၵမ်းၼႆႉ ဢူႈမၼ်းသမ်ႉၸပ်းမႆႈယေႃးၵႃႇ ဢၼႃႇၽျႃႇထိ ၵမ်းၼႆႉ မႃးတီႉၸပ်းတူဝ် မႃးတဵၵ်းၵွၵ်းႁူဝ်ပေႃႈလူမ်ႉဢဝ်။ ၵမ်းၼႆႉ ၶဝ်ႈၵေႃႈဢမ်ႇတွင်ႉမႆႈ ႁူဝ်ၵေႃႈၶႆႈၼၵ်း ၶဝ်ႈၽၵ်းၵေႃႈဢမ်ႇၶႂ်ႈယိၼ်း ၶႅဝ်ဢႅဝ်ၸဵပ်းမူၺ်ႈ ၵႅၼ်ႇမႃးၸၢတ်ႈ ၸၢတ်ႈၼႆႉၵေႃႈ ၵွႆးၼႃႇၵွႆးၸႂ် ၸမ်ၶၢတ်ႇမႃးလွႆးလွႆး။ ၼႆႉၵေႃႈ ၸင်ႇလၢတ်ႈပၼ်လုၵ်ႈၸၢႆးမၼ်းဝႃႈ ၸၢႆးဢိူၺ်း ၸၢႆး တေဝႃႈၼႆၵၼ်ၼေႃႈ။ ပေႃးလုၵ်ႈၸၢႆးၵဝ် ႁတ်းယူႇႁိူၼ်းယူႇယေးၼႆၵေႃႈ ယူႇလႃႈ။ ပေႃးလုၵ်ႈၸၢႆးၵဝ် ဢမ်ႇႁတ်းယူႇၼႆၵေႃႈ မိူဝ်းယူႇၼႂ်းဝၢၼ်ႈ မိူဝ်းယူႇႁဵတ်းလုၵ်ႈလဵင်ႉလုၵ်ႈလေႃးပိူၼ်ႈလႃႈ။ ဢသၢၵ်ႈမႂ်းၵေႃႈ လႆႈ 11 12 ပေႃးမေႃလဵင်ႉဝူဝ်းၵႂၢႆးယဝ်ႉ လုၵ်ႈၸၢႆးဢိူၺ်း ပေႃးၼႆလႄႈ သင်ႇသွၼ်သု သင်ႇပၼ်လုၵ်ႈၸၢႆးမၼ်း။ လုၵ်ႈၸၢႆးမၼ်းၵေႃႈဝႃႈ ပေႃႈဢိူၺ်း ၼႆဝႃႈၼေႃႈ၊ လုၵ်ႈၸၢႆးမိူဝ်းၶႃႈ လုၵ်ႈၸၢႆးမိူဝ်းၶႃႈ။ ၵွပ်ႈပိူဝ်ႈ ၸိုဝ်ႈလုၵ်ႈၸၢႆးၵေႃႈ လႆႈၸပ်းဢၢႆႈထိူၼ်ႇၽိူဝ်ၶဵဝ်ယဝ်ႉလႄႈ တေမိူဝ်းယူႇၼႂ်းဝၢၼ်ႈၵူၼ်းၵေႃႈ သမ်ႉတေမိူဝ်းပဵၼ်ဢၢႆႈထိူၼ်ႇၽိူဝ်ၶဵဝ်ၵူၺ်းဢိူဝ်ႈၵဝ်ဢႃႈ။ တႃႇယူႇၼႂ်းထိူၼ်ႇၼႆႉ တႃႇၸပ်းၸိုဝ်ႈၵၼ်ၼႆႉ ပေႃႈဢိူၺ်း ပေႃႈ ဢၢႆႈဢိူၺ်း ပေႃးဝႃႈၼၼ်ၼႆၵေႃႈ ၵဝ်ပေႃႈၵေႃႈ တေဢမ်ႇယူႇလူၺ်ႈမႂ်းယဝ်ႉ ၸၢႆးဢိူၺ်း။ ပေႃးဝႃႈမႂ်း ၸွင်ႇ ႁူမ်ႈသေႃႉၽူၺ်း တႂ်ႈမႆႉတႂ်ႈတွၵ်ႇလႆႈၼႆၵေႃႈ သေႃႉ။ ပေႃးမႂ်းဢမ်ႇၶႂ်ႈသေႃႉ ပေႃးမႂ်းမေႃႁဵတ်းႁိူၼ်းၼွၼ်းၵေႃႈႁဵတ်း။ ပေႃးမႂ်းဢမ်ႇပႄႉ ၵဝ်ဢဝ်ပႅတ်ႈၵေႃႈ မႂ်းၸုတ်ႇၵိုၵ်းႁိူၼ်းၼႆႉၵႃႈ ၼႂ်းထိူၼ်ႇၼွင်ပေႃႈ ဝႃႈၼႆမၼ်းၼႆလႄႈ မၼ်းၵေႃႈဢမ်ႇပႅင်းၶႃႈ ပေႃႈဢိူၺ်း လုၵ်ႈၸၢႆးတေၵႅမ်ႇၵႅမ်ႇၺၢၼ်ႇၺၢၼ်ႇၵႃႈပေႃႈၵေႃႈ ဝႃႈၼႆမႂ်း။ ဢမ်ႇႁိုင်ဢမ်ႇၼၢၼ်း ပေႃႈမၼ်းၵေႃႈ သဵင်ႈၵၢမ်ႇသုတ်းဝုၼ်ႇပႅတ်ႈတႄႉၼေႃႈ။ ပေႃးသဵင်ႈၵၢမ်ႇသုတ်းဝုၼ်ႇ မၼ်းၵေႃႈၸဵၼ်းၸႃးဝႃႈ ၼႆဝႃႈ မိူဝ်ႈမႄႈႁဝ်းတၢႆၼၼ်ႉ ပေႃႈႁဝ်းဝႅၵ်ႇၵႂႃႇ၊ ၵမ်းၼႆႉ ပေႃႈႁဝ်းတၢႆ ၵေႃႈတေဝႅၵ်ႇၵႂႃႇ၊ ပႄႉဢမ်ႇပႄႉၵေႃႈ ၵေႃႈတေလၢၵ်ႈဢဝ် ၵေႃႈတေတၢၼ်ႇပႄႉဢေႈၼႆ။ မၼ်းၵေႃႈၼင်ႈပႂ်ႉပေႃႈမၼ်းယူႇတိၵ်းတိၵ်း။ ႁိုင်ယၢဝ်းမႃးၵႂႃႇ ပေႃႈၵေႃႈတေၶႅင် မၼ်းၵေႃႈ ၸၼ်ထူတ်ႉၸၼ်ထၢတ်ႈၵႂႃႇ တေႃႇတႄႇပုၼ်ႈပူၼ်ႉၶူႈလႆၵႂႃႇ မႄႈဝၢင်းၵႂႃႇမႆႈ ဢဝ် ၶီႈမၼ်းၶုတ်း ၽင်ဝႆႉပေႃႈမၼ်းၼႆလႄႈ မၼ်းၵေႃႈၶိုင်သူၼ်မၢၵ်ႇၼမ်ႉတဝ်ႈမၼ်းဢဝ်တီႈလဵဝ် ၶိုင်သူၼ်မၢၵ်ႇၼမ်ႉတဝ်ႈမၼ်း ၵႂၢင်ႈၵဵဝ်ႇၼင်ႇၵဝ်ႇ ယႂ်ႇၵေႃႈမၼ်းယႂ်ႇမႃးလူးၼေႃႈ ဢသၢၵ်ႈ 13 14 မႃး ယဝ်ႉၵေႃႈ မၢၵ်ႇၼမ်ႉတဝ်ႈၶဝ်ႈထိူၼ်ႇ မႃးဝၢၼ်ႈဢွၵ်ႇထိူၼ်ႇ မႃးဝၢၼ်ႈၶဝ်ႈထိူၼ်ႇမိူဝ်းႁိူၼ်း ၶဝ်ႈဢွၵ်ႇထိူၼ်ႇ မႃးဝၢၼ်ႈၶဝ်ႈထိူၼ်ႇမိူဝ်းႁိူၼ်းၼႆ ၵႃႉမၢၵ်ႇၼမ်ႉတဝ်ႈ ၵူႈလိူၼ် ၵူႈလိူၼ်ႁဵတ်းၼၼ်ယဝ်ႉ။ ၵမ်းၼႆႉ ဢထၢၵ်ႈထိုင်မႃး 16 17 မႃး ၵမ်းၼႆႉၼေႃႈ ပဵၼ်ဝၢဝ်ႇမႃးလူး 18 ယဵပ်ႇၶဝ်ႈ 19 ၸမ်လႆႈမႃးၼႆၶွင် ပဵၼ်မၢဝ်ႇၼူၺ်းၼူၺ်း ဢွင်ႈလီတူၺ်းလီလွမ်မႃး ၵမ်းၼႆႉတႄႉ မၼ်းၵေႃႈလႆႈၵႃႉ မၼ်းတဝ်ႈၶၼ်ၼေႃႈ ၼမ်ႉတဝ်ႈမၼ်းၶၼ်လီၼႃႇလူး။ ဢၼ်ပဵၼ်မႄႈႁၢင်ႉၼၢင်းသၢဝ်ၶဝ် မႄႈမၢႆႈၶဝ် ၼႂ်းဝၢၼ်ႈၼႂ်းဝဵင်းၸိူဝ်းၼၼ်ႉ မၢင်ၵေႃႉၵေႃႈ မီးဢၶႅတ်ႈမႅတ်ႉတႃႇမၼ်းႁေလႄႈ ၶႂ်ႈဢုပ်ႇၶႂ်ႈၵဝ်းမၼ်းၵေႃႈ လႄႈဝႃႈ ဢေႃႈ ၼႆႉပိူၼ်ႈၵေႃႈႁူႉၸၵ်းၸိုဝ်ႈမူတ်းယဝ်ႉၼႃႇ ၵႆႉၵႂႃႇၸွမ်းဢူႈ ၶၢႆမၢၵ်ႇၼမ်ႉတဝ်ႈၼၼ်ႉၼႃႇ ဢၢႆထိူၼ်ႇၽိူဝ်ႇၶဵဝ် ဢၢႆထိူၼ်ႇၽိူဝ်ႇၶဵဝ်ၼႆ ပိူၼ်ႈႁူႉၸၵ်းတႄႉမၼ်းၼၼ်ႉၵေႃႈ ၵမ်းၼႆႉ ၸိူဝ်းၵႃႈလၢတ်ႈၵႃႈထၢတ်ႈႁၢႆး ပဵၼ်ဝၢဝ်ႇပဵၼ်သၢဝ်ပၢၼ်လဵဝ်ၵၼ်ၵေႃႈ ပိူၼ်ႈႁၼ်မၼ်းၵေႃႈ ဢေႃႈ ပီႈထိူၼ်ႇၽိူဝ်ႇၶဵဝ် မိူဝ်ႈလဵဝ်မီးယူႇၵႃႈလႂ်ၶႃႈ ၼႆဝႃႈ ပိူၼ်ႈထၢမ်မၼ်း။ ထၢမ်မိူဝ်ႈလႂ် ၼႆဝႃႈ ပေႃးထၢမ်မိူဝ်ႈလဵဝ်မီးၵႃႈၼႆႉ ပေႃးဝႃႈမိူဝ်ႈလဵဝ်မီးၵႃႈလႂ်ၼႆ တႄႉမီးၵႃႈၼႆႉ ပေႃးဝႃႈမိူဝ်ႈဝႃးမိူဝ်ႈသိုၼ်းမီးၵႃႈလႂ်ၼႆ မီးတီႈႁိူၼ်းႁဝ်း မိူဝ်ႈၵူႈပွၵ်ႈယူႇ ၼၢင်းၶဝ် ၼႆဝႃႈ ဝႃႈ ပီႈထိူၼ်ႇၽိူဝ်ႇၶဵဝ် မိူဝ်ႈလဵဝ်ဢမ်ႇၶႂ်ႈလုၵ်ႉထိူၼ်ႇၼႆ မႃးယူႇဝၢၼ်ႈၼႃႇ ပီႈယိင်းၸၢၼ်ႇသင်ႇၶႄႇ ယႃႉသႄႉႁႃႉတေႃႈ ၼႆဝႃႈ ႁဵတ်းလႄႈ ပီႈဢမ်ႇၶႂ်ႈလုၵ်ႉထိူၼ်ႇလႄႈ ၼႂ်းထိူၼ်ႇမႃးဝၢၼ်ႈၵူၼ်းၼႃႇ တေတွင်ႇတပ်ႉလွႆတူၼ်း မၼ်းမူၼ်ႈသုတ်းသၼ်ႇၼႃႇ ဝႃႈလႃႈၵေႃႈ ၼႂ်းဝၢၼ်ႈၼႂ်းမိူင်းၼႆႉ ပေႃးၶႂ်ႈမႃးႁၼ် ႁဵတ်းလႄႈ မႃးယူႇၸူဝ်ႈၵႅပ်ႉၸူဝ်ႈၵမ်းတႄႉ ပေႃးမၢၵ်ႇၼမ်ႉတဝ်ႈၶၢတ်ႇ ဢဝ်ၵေႃႈ သမ်ႉပေႃးပၢႆႈလူင်ၶိုၼ်းမိူဝ်း ပေႃးပွၵ်ႈလူင်ၶိုၼ်းမိူဝ်း ၼႂ်းထိူၼ်ႇၼႂ်းၶိူဝ်း ပျေႃႇမွၵ်ႈႁႄႉၵႃႈႁိုင်ၶႃႈၼေႃႈ ၼႆဝႃႈ။ ၼၢင်းၶဝ် ၵၢၼ်ၽၢၼ်ႇတၢၼ်ႇထၢၼ်ႈၵူၼ်းၼႆႉတႄႉ ယၢမ်ႈယူႇၵႃႈလႂ် ၸႂ်ၸပ်းၵၼ်ၼႃႇ ၼၢင်းၶဝ် ပျေႃႇၵေႃႈပီႈဢမ်ႇၸၢင်ႈဝႃႈ ဢမ်ႇပျေႃႇၵေႃႈပီႈဢမ်ႇၸၢင်ႈဝႃႈ ပျေႃႇၽႂ်ပျေႃႇမၼ်းၼၼ်ႉယဝ်ႉ ပျေႃႇၽႂ်ပျေႃႇမၼ်းၼၼ်ႉယဝ်ႉ။ ပေႃးမိူၼ်တေပျေႃႇတေမူၼ်ႈႁႄႉလႄႈ ဢမ်ႇၸူဝ်းတူၼ်ႈႁိူၼ်းတူၼ်ႈယေး ဢဝ်လုၵ်ႈဢဝ်မေးလႄႈ မိူဝ်းယူႇၼႂ်းထိူၼ်ႇၼႂ်းၶိူဝ်းၶႃႈလႃႇ ပီႈထိူၼ်ႇၽိူဝ်ႇၶဵဝ် ဝႃႈၼႆၼေႃႈ။ ႁႄႉလႄႈ ဢမ်ႇၸူဝ်း ၸူဝ်းႁၢင်ႉၸူဝ်းသၢႆ ၸူဝ်းႁၢင်ႉၸူဝ်းသၢဝ် ၸူဝ်းမၢႆႈၼႆလႄႈ မိူဝ်းယူႇၸွမ်းပီႈဢဝ်ၶဝ် ဢဝ်ၼမ်ၵေႃႈ ဢီႈၵေႃႉတေႃႇၵေႃႉ ႁႅမ်တေႃႇမိူဝ်းၶႃႈလႃႇ ပီႈၼႆဝႃႈ။ ၸဝ်ႈယဝ်ႉ ၼၢင်းမေႃလၢတ်ႈၶဝ် တႄႉ ပီႈၵေႃႈလီမၢတ်ႈ ပေႃႈၵေႃႈ ပီႈၵေႃႈလီတွင်းတႄႉ ႁဝ်းၵေႃႈမွင်းၶႂ်ႈယိၼ်းဢုပ်ႇၵႂၢမ်းၸိူဝ်းၼႆႉ ၵူၺ်းၵႃႈ ၶဝ်ႈႁူဢမ်ႇမႃးၸႂ် ၶဝ်ႈႁူဢမ်ႇမႃးၸႂ်။ ႁဝ်းၵူၼ်းၽၢၼ်ၼႆႉ တေၵႂႃႇယူႇလူၺ်ႈၽႂ်ပိူၼ်ႈ ပေႃးႁၵ်ႉထိုင်တီႈ ၼၢင်းဢိူၺ်း ၼၢင်း သင်ဝႃႈႁဵတ်းလုၵ်ႈလဵင်ႉသူလႄႈ ပိူၼ်ႈထွၵ်ႇၵွၵ်းၶီႈလႄႈ ၽဵဝ်ႈထွၵ်ႇၵွၵ်းၶီႈလႄႈ ၽဵဝ်ႈၵွၵ်းၶီႈၵေႃႈ ပိူၼ်ႈလႆႈၵျိူၵ်ႈ ပေႃးတေဝႃႈၵႂႃႇႁဵတ်းၸႂ်ႁဵတ်းၽူဝ်ၵၼ်တႄႉ ပိူၼ်ႈၵျိူၵ်ႈမၼ်းထိုၵ်ႈၵၼ်။ ဢၼ်ၼႆႉတႄႉ သူပ်းသူဝႃႈၵေႃႈ ၸႂ်သူဢမ်ႇၸွမ်း ယႃႇပေလၢတ်ႈလႃႈ လၢတ်ႈ ယႃႇပေလၢတ်ႈလႃႈ။ ဢၼ်ၼႆႉတႄႉ ၼၢင်းၶဝ် တင်းၵႃႈႁဝ်းၵႃႈၵိၼ်မၢၵ်ႇၼမ်ႉတဝ်ႈဝႆႉ ၶဝ်ႈဝၢၼ်ႈႁေ ဢွၵ်ႇထိူၼ်ႇႁေ ၶဝ်ႈထိူၼ်ႇႁေ မိူဝ်းၽႅဝ်ႁိူၼ်းႁဝ်း ယႃႇပေၵဝ်းၵၼ်ႁႂ်ႈၸႂ်သုၵ်ႉ ယႃႇပေၵဝ်းၵၼ်ႁႂ်ႈၸႂ်ဝႆလႃႈ ၼၢင်းၶဝ်ဢိူၺ်း။ ၸဝ်ႈဝႃႈႁဝ်းဢမ်ႇၶႂ်ႈလႆႈ ဢမ်ႇၸႂ်ႈၶႂ်ႈလႆႈသေတႃႉၵေႃႈ မၼ်းထိုၵ်ႈၼႆ ထိုၵ်ႈ ပေႃးမႃးယူႇလူၺ်ႈႁဝ်း မႃး ပေႃးမႃးယူႇလူၺ်ႈႁဝ်းၵူၺ်းဢႃႈ။ တေဢဝ်မိူဝ်း မီးသင်ၵူၺ်းၵူၺ်းၶႃႈ ၼႂ်းထိူၼ်ႇ မီးသိူဝ် မီးမီ မီးၵၢင် မီးၽၢၼ်း မီးမူ ၼႆဝႃႈၼေႃႈ။ ႁဝ်းၵူဝ်ၶႃႈလူး ပေႃးသူၵူဝ်ၸိူင်ႉၼၼ်ၵေႃႈ မိူၼ်ၵူဝ်ႁဝ်းၼၢင်းလႄႈ ၵူၼ်းၼမ်ၶဝ် ႁဝ်းတႄႉ ႁဝ်းဢမ်ႇၸၢင်ႈမႃးၸမ်သူယဝ်ႉ ဝႃႈၼႆလႄႈ တွင်းပႆႇဝႃႈ မီးမူလႃႈ တေႃႈမီးၼူၵူၺ်း ႁဝ်းၶႂ်ႈယၢမ်ႈႁတ်းပိုတ်ႇႁူဝ်ဢွၼ်ႇၶႃႈ ပီႈ ၼၼ်ႉၼႃႇ မၼ်းပဵၼ်ၼၢင်းၶဝ် ၵႆႉႁဝ်းလႆႈႁဵၼ်ၵေႃႈမီး ၽၢၼ်းၵေႃႈမီး ၵၢင်ပၢင်တၢႆးၵေႃႈမီး ႁဝ်းတႄႉ မိုတ်ႈၸိူင်ႉၼၼ်ယဝ်ႉ ၵူၺ်းၸိူင်ႉၼၼ် ၼၢင်းၶဝ် ၼႆလႄႈ မႄႈႁၢင်ႉၶဝ် သၢဝ်ၶဝ် ၸမ်ၵဝ်းမၼ်း ဢူဝ်ႈ ၶႂ်ႈမႃးယူႇၼႂ်းဝၢၼ်ႈမၼ်း မႃးလႃးလႃး ဢသၢၵ်ႈလႆႈ 18 ယဵပ်ႇၶဝ်ႈ 19 ၸမ်လႆႈ ၵမ်းၼႆႉ တေၸွၼ်ႇဢုပ်ႉၽေႃႇၽုင်း တင်းၶူဝ်းၵျူဝ်းတင်းလီၼၼ်ႉ မိူဝ်ႈၸၢတ်ႈၵွၼ်ႇၼေႃႈ ထွမ်ႇၶႅမ်ႉၶႅမ်ႉ မိူဝ်ႈၸၢတ်ႈၵွၼ်ႇၼၼ်ႉ မၼ်းၼၼ်ႉပဵၼ်သထေးဝႃႈ ဢၢႆႈၼႆႉ ဢၢႆႈထိူၼ်ႇၽိူဝ်ၶဵဝ်ၼႆႉ မိူဝ်ႈၸၢတ်ႈၵွၼ်ႇၼၼ်ႉ မၼ်းပဵၼ်သထေး သမ်ႉမီးမေးသွင်ၵေႃႉၵွၼ်ႇဝႃႈ မၼ်းမီးမေးသွင်ၵေႃႉ ၵမ်းၼႆႉ သမ်ႉထူပ်းၺႃးပၢၼ်သႃႇသၼႃႇၸိူင်ႉၼႆဢႃႈ ပၢၼ်သႃႇသၼႃႇၽြႃးပဵၼ်ၸဝ်ႈၸိူင်ႉၼႆဢႃႈ ပၢၼ်ပိူၼ်ႈတိုၵ်ႉၵိၼ်တိုၵ်ႉလူႇ တိုၵ်ႉႁိူဝ်ႈႁိူင်းပိူင်းသႂ်ၼၼ်ႉၼႃႇ မၼ်းၼၼ်ႉပဵၼ်သထေး မီးမေးသွင်ၵေႃႉ မေးမၼ်းသမ်ႉႁၢင်ႈလီၼင်ႇၵၼ်ဝႃႈၼႃႇ။ ၵူၺ်းၵႃႈ ၸေႇတၼႃႇသတ်ႉထႃႇတြႃးတႄႉ မီးယူႇၵေႃႈ မီးဢမ်ႇၸႂ်ႈဢႃႈ မိူဝ်ႈၸၢတ်ႈၵွၼ်ႇၵေႃႈမီးယူႇ မၼ်းပဵၼ်ၵူၼ်းၵႃႉလူင်ဝႃႈ မၼ်းပဵၼ်ၵူၼ်းၵႃႉလူင် 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ ၵႃႉမႃးထွၵ်ႇဝႆႉပၼ်မေး ၵႃႈၵႃႉထႅင်ႈ ၵႃႈၵႃႉသမ်ႉပေႃးလိုမ်းလိူၼ်လပ်း သမ်ႉပေႃးဢမ်ႇၸႂ်ၸပ်းလိူၼ်မူၼ်း သမ်ႉပေႃးဢမ်ႇႁူႉၸၵ်း 8 ၶမ်ႈမႂ်ႇ သမ်ႉပေႃးဢမ်ႇႁူႉၸၵ်း 8 ၶမ်ႈလွင်ႈဝႃႈ ၵွႆးႁူႉဝႃႈ ၵႃႈၵႃႉၵွႆးဢႃႈ ပေႃးလႆႈမႃးၵေႃႈ မႃးထွၵ်ႇပၼ်မေး ပေႃးလႆႈမႃးထွၵ်ႇပၼ်မေးၼႆ မၼ်းၵွင်ႈပွင်ၵႃႈၵႃႉဝႆႉ မႃးတေႃႇတႃႇသႃႇ သပ်းသီႇသပ်းသၢင်ႇ မိူဝ်းၵျွင်းလွင်းမွၵ်ႇၵေႃႈ တေႃႇတေဝႃႈ တၼ်းၶၢမ်ႇသိၼ်ၵွႆးဢႃႈ တေႃႇၶၢမ်ႇသိၼ်ၵေႃႈ ပေႃးပွၵ်ႈဝၢႆႇသၢႆၶိုၼ်းမႃး ႁဵတ်းၼႆ တီႈ တီႈလႂ်သမ်ႉ ပေႃးဢမ်ႇတၼ်းမိူဝ်းၵၢၼ်ႇ ပေႃးဢမ်ႇတၼ်းမိူဝ်းၵျွင်း ပေႃးဢမ်ႇတၼ်းမိူဝ်းလီလီငၢမ်းငၢမ်း ႁႂ်ႈပွၵ်ႈႁႂ်ႈၽဝ်ႇ ၸူးၸႃႉဝႃႈ မေးသွင်ၵေႃႉၵေႃႈ ဢၼ်လူႇဢၼ်တၢၼ်း ဢၼ်သတ်ႉထႃႇတႃႇၵဝႃႈ လူႇတၢၼ်းဝႃႈ ၸိူင်ႉၼႆၸိူင်ႉၼႃႈ ႁဵတ်းၼႆ မၼ်းတႄႉ ဢမ်ႇတၼ်းလႆႈႁဵတ်းတႃႇၼတၢင်းလီ ႁႂ်ႈပွၵ်ႈ ၵူၺ်းၵႃႈ သီႇလတႄႉ မၼ်းမိူဝ်းၵႆႉမိူဝ်းၵမ် ၵေႃႈ ပေႃးမိူဝ်းဝႃႈ သီႇလၼႆႉၵေႃႈ မၼ်းမႃးယဝ်ႉဢႃႈ၊ မၼ်းလူဝ်ႇၵႂႃႇတၢင်းၼႆႉ မၼ်းလူဝ်ႇၵႂႃႇတၢင်းၼႃႈ၊ ပေႃးၵႂႃႇမိူဝ်ႈၸဝ်ႉ ဝႃႈလႃႈမႃး ပေႃးၵႂႃႇထႅင်ႈဝၢၼ်ႈယဝ်ႉ ပေႃးၵႂႃႇၵႃႉထႅင်ႈမဵဝ်းယဝ်ႉ။ ႁဵတ်းၼၼ်တိၵ်းတိၵ်းလႄႈ ၵမ်းၼႆႉ မေးမၼ်းၼႆႉ ႁႅၼ်းလူႇတိၵ်းတိၵ်း၊ မေးမၼ်းၼႆႉ တေႃႇၶူဝ်းၶွင် ဢုၵ်ႉၸႃႇပိတ်ႉၸီး မၼ်းၵႂႃႇၵႃႉမႃး ႁႅၼ်းလူႇတိၵ်းတိၵ်း ၵမ်းၼႆႉၼေႃႈ။ ၽူဝ်ႁႃမႃး မေးႁႃဝႆႉၼႆလူး။ ပေႃးၽူဝ်ၵႆႉႁႃမႃးၵေႃႈ မေးသတ်ႉထႃႇတြႃးၵေႃႈ လႆႈလူႇလႆႈတၢၼ်းၸွမ်းၵၼ်ၼႃႇမႂ်း။ ပေႃးဝၢင်းဝႆႉ ထိုင်မႃးတႃႇပွၵ်ႈမၼ်း ၸွင်ႇဝႃႈႁင်းမေးမၼ်းၼေႃႈ ၵႂၢမ်းလီၵေႃႈ ဢၼ်လီတႄႉ ၵူၺ်းၵႃႈ ၵႂၢမ်းလီသေတႃႉၵေႃႈ မၼ်းပဵၼ်ၵႂၢမ်းၵႃႇရၼႃႇသိ ၵႂၢမ်းၵႃႇရၼႃႇ ၸေႇတၼႃႇ ဝၢင်းၼႆႉ ဝႃႈႁင်းမေးဝႃႈ ၼၢင်းၶဝ်ဢိူၺ်း ၼႆဝႃႈ ဝႃႈၵႃႈၼၢင်းၵုမ်ႇသေၼွင်ႉ ၼၢင်းၵုမ်ႇသေၼေႃႈ ၶဝ်ပဵၼ်လုၵ်ႈၼၢင်းမေးသွင်ၼေႃႈ ပီႈတေလၢတ်ႈၵႂၢမ်းၽူဝ်ပၼ်ၸွမ်း လွင်ႈလူၺ်ႈၵၢၼ်တႃႇၼ သတ်ႉထႃႇ ပုင်ႇတၢၼ်း ႁဝ်းတေၼႄသူပၼ်လႃႈ လွႆးလွႆး ႁိုဝ်ႁိုဝ် ၵိင်ႇၼၼ်ႉၼၼ်ႉၵေႃႈ လူၺ်ႈဢီႈပွၵ်ႈၵေႃႈလဵဝ် ၼႆၸိုင် သူၸိုင် ၶတ်းၸႂ်ၵျူဝ်းၵျႃး ပေႃးပီႈလႆႈမႃး သူၽွမ်ႉဢဝ်လူႇ မိူဝ်ႈလႂ်မိူဝ်ႈလႂ်ၵေႃႈ ပွင်ထပ်ႈတႃႇၼ ပေႃးထၢၼ်ႈၵွင်ၵုၼ်ႇ ၼိူဝ်ႁိူၼ်းၼိူဝ်ယေး ဢမ်ႇဢဝ်လူႇၼိူဝ်ၵျွင်းၵေႃႈ ပၢင်သင်ႇၶႃႇ ဝူင်ႈၵႅၼ်ႇၸဝ်ႈ မႃးသူႇႁိူၼ်းႁဝ်း ဢမ်ႇဢဝ်လူႇၵႃႈႁိူၼ်းၵေႃႈ ဢဝ်မိူဝ်းၽႅဝ်သေတၼ်းၼႃႈၵျွင်းလူႇ ဢဝ်မိူဝ်းၽႅဝ်သေတၼ်းၼႃႈၵျွင်း ၵႅၼ်ႇၼႃႇမေႃး ၵႅၼ်ႇဢူၼ်ႇၼႃႇၶဝ်လူႇၵၢပ်ႈ ဢၼ်ၼႆႉ တႃႇၼတၢင်းတၢၼ်း ဢၼ်ၼႆႉ ဢမ်ႇႁဵတ်းမႃး ၼၢင်းသထေးၵေႃႈ ပဵၼ်မေးသွင်ၼေႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ပီႈတေပၼ်သတိသူ ပေႃးဢမ်ႇပၼ်သတိၼႆ ယူႇၼၢင်းၶဝ်ဢမ်ႇႁူႉ လႄႈ လူႇတႄႉဢမ်ႇဝႃႈ ဢမ်ႇလူႇတႄႉဢမ်ႇဝႃႈ လူႇတႄႉလူႇၵႃႈ ၵူၺ်းၵႃႈ ႁိုဝ်ႁိုဝ်ၼၢၼ်းၼၢၼ်း ႁႅၼ်းတၢင်းလူႇတၢင်းတၢၼ်းၼႆႉ ၸဵၼ်းၸႃး ၸဵၼ်းၸႃး ႁႂ်ႈလူႇၵႃႈ ၼႂ်းသူၶွင် သမ်ႉပေႃးဢမ်ႇဝႆႉလိူၼ်ဝႆႉဝၼ်းမၼ်း ၵၢင်ၼႂ်ၵေႃႈ လူႇမဵဝ်းဝႃႈ ဝၢႆးဝၼ်းမႃး လူႇၸိူင်ႉၼၼ်ဝႃႈ လူႇၸိူင်ႉၼႃႈဝႃႈ သမ်ႉဝႆႉ 4 ဝၼ်း 4 ဝၼ်းၼႃႈ 5 ဝၼ်းတူၵ်းသင် သူလူႇယူႇတိၵ်းတိၵ်းၼႆႉ မၼ်းယၢပ်ႇ ပေႃးဢမ်ႇမီးမႃး သမ်ႉပဵၼ်ၽႂ် ႁဝ်းၵေႃႈႁဵတ်းၵေႃႈႁႃ ဢၼ်ၼႆႉ သူၸဵၼ်းၸႃးလေႃႇ သူယူႇႁိူၼ်းယူႇယေး သူပဵၼ်မေး ဢဝ်လူႇတိၵ်းတိၵ်း ပေႃးဢမ်ႇမီးမႃး သမ်ႉတေဝႃႈ ၵူၼ်းၸၢႆးႁႃဢမ်ႇလႆႈလွင်ႈ ပေႃးၵူၼ်းၸၢႆးၵႂႃႇၵႃႉ ဢမ်ႇလႆႈငိုၼ်းမႃးၼႃႈ ပေႃးမွင်ႈၵွင်ႈငွင်ႈ ပေႃးဢမ်ႇၶဵဝ်းယွၵ်း ပေႃးၵူၼ်းၸၢႆးၵႂႃႇၵႃႉလႄႈ မျၢတ်ႈၼမ် သမ်ႉဝႃႈ ၸႂ်လမ်ႁင်းႁဝ်းႁိုဝ် ထၢင်ႇဝႃႈလဵၼ်ႈၼွႆႉ ထၢင်ႇဝႃႈလဵၼ်ႈၸူႉလဵၼ်ႈၸူဝ်း ထၢင်ႇဝႃႈလဵၼ်ႈဢီႇၼွႆႉဢီႇၼၢင်း ၵႂႃႇတၢင်းၼႆႉ သမ်ႉပေႃးဢမ်ႇလႆႈငိုၼ်းၼၢင်းမႃး ၵႂႃႇပၼ်ပိူၼ်ႈၵႃႈ ၵႂႃႇဝႅင်ႇပိူၼ်ႈၵႃႈ ၵႂႃႇၽၢၵ်ႇပိူၼ်ႈၵႃႈ သူပေႃးထၢင်ႇၼႃႈထၢင်ႇတွႆႇ ထၢင်ႇၼွႆႉထၢင်ႇတႂ်ႈထိူမ်ၼိူဝ်ယူႇ။ မိူဝ်ႈလဵဝ်ၼႆႉ ႁဝ်းလႆႈမႃးၵေႃႈ သူဢဝ်လူႇတိၵ်းတိၵ်းၵေႃႈ မၼ်းၵေႃႈမီးၼမ်ဝႆႉ သူၸဵၼ်းၸႃးတူၺ်းလီလီလေႃႇ ၼၢင်းၶဝ်ဢိူၺ်း ၼႆၼႆႉ လၢတ်ႈၼႄမေးမၼ်းၵႃႈ မေးမၼ်းတေၵႆႉဝႃႈၵႃႈ ပေႃးၵႂႃႇၵႃႉ ပေႃးမျၢတ်ႈၼမ် မေးတေၸႂ်လမ်မႃး ပၼ်ၸူးမေႃႈ ပၼ်ၸူးမေႃႈ မဵဝ်းၵူၼ်းၸၢႆးၸိူင်ႉၼႆမႃး ဢဝ်ၽၢၵ်ႇပိူၼ်ႈၵႃႈၼႆၼႃႇ မေးတေဢမ်ႇပေႃးၵီႈၵႃႈ ပေႃးမၼ်းလႆႈမႃးၼမ် မေးတေဢမ်ႇၸႂ်လမ် ၸူမ်းၸူမ်းသႄးသႄး ၶူဝ်ၶိၵ်ႉၶိၵ်ႉၵၼ်ၼႃႇ ႁဵတ်းၼၼ်လႄႈ မၼ်းၸင်ႇလၢတ်ႈပၼ်မေးမၼ်းၼႃႇ မေးဝႃႈ သူသေလၢႆႁႃႉ ၽီသထေးၼႆဝႃႈ ဢမ်ႇသေလၢႆၼႃႇ သူၵေႃႈဝႃႈ ပေႃးသူသေလၢႆ ပေႃးၼႆ ႁဝ်းလႆႈႁႃၸႃးသူ ၸၢတ်ႈႁဝ်းလႆႈလူႇမႃးၼၼ်ႉ ႁဝ်းတေႁႃၸႃးသူသဵင်ႈသဵင်ႈ ႁႃးသွင်ၵေႃႉၸႃးၶူဝ်းၶွင်သူ တေဢမ်ႇပဵၼ်လႆႈၼႆ ဢမ်ႇၸႂ်ႈၵႃႈ ၼႆဝႃႈ။ ၵမ်းၼႆႉ ၶႃသမ်ႉပျေႃႇမၼ်းၼႃႇၼေႃႈ ၼႆဝႃႈ ပေႃးမီး ပေႃးၼၢင်းယိင်းလႄႈ မေႃၵိၼ်မေႃလူႇၸိူင်ႉႁႃးၼႆတႄႉ ပေႃးၵႂႃႇဢဝ်ၽူဝ်လႄႈ သမ်ႉၵႂႃႇၺႃးၵေႃႉၼႃႈတူႇတႃမွင်တႄႉ ဢမ်ႇၽွမ်ႉၸႂ်ႁဝ်းတႄႉ တေဢမ်ႇပဵၼ်ၼႃႈႁိူၼ်းၼၼ်ႉၼေႃႈ ၼႆဝႃႈ။ ၶႃဢုပ်ႇၵၼ် ၶႃဢုပ်ႇၵၼ်ပၢၵ်ႇၼႃႈ ၽူဝ်ၶၢင်ႈၵေႃႈယဝ်ႉ တေဢမ်ႇပဵၼ်ၼႃႈႁိူၼ်းၵိုၵ်းၵၼ်ၼၼ်ႉၼေႃႈ ၼႆဝႃႈ။ ႁဝ်းတႃႉၶႂ်ႈလူႇ ၶဝ်တႃႉၶႂ်ႈတၢၼ်း ႁဝ်းတႃႉၶႂ်ႈလူႇ ႁဝ်းတႃႉၶႂ်ႈတၢၼ်း ၶဝ်တႃႉ ဢမ်ႇပေႃးၶႂ်ႈလူႇၶႂ်ႈတၢၼ်းၼႆတႄႉ တေဢမ်ႇပဵၼ်ၵူပ်ႉၵူႈၵၼ်ၼၼ်ႉၼေႃႈ ၼႆဝႃႈ။ မိူဝ်ႈလဵဝ်ၼႆႉ ပိူၼ်ႈ ႁဝ်းတႄႉ ႁဝ်းမီးၸေႇတၼႃႇႁေလႄႈ ႁဝ်းလႆႈလူႇလႆႈတၢၼ်း ႁဝ်းၸူမ်း ဢၼ်ပဵၼ်ၸဝ်ႈပဵၼ်ၽူဝ် သမ်ႉမႃးၵူဝ်ယုၵ်ႉၵူဝ်ယွမ်းႁေလႄႈ ဢမ်ႇမီးၸေႇတၼႃႇ ပေႃးႁူမ်ပေႃးၸူမ်းႁေတႄႉ ၵွႆးလူဝ်ႇၸႅၵ်ႇၽႄၼႃႈႁိူၼ်းၵၼ် ၵွႆးလူဝ်ႇၸႅၵ်ႇၽႄတီႈၼွၼ်းၵၼ် ၵွႆးဢိူဝ်ႈၼေႃႈ ၼႆ ၶဝ်ဢုပ်ႇၵၼ်ၼႆ။ ၸိူင်ႉၼၼ်ၵေႃႈ ဢမ်ႇဝႃႈၵဝ် ဢၼ်ဝႃႈတႄႉ ႁဝ်းၶႂ်ႈပႅတ်ႈသူၵေႃႈ ဢမ်ႇဝႃႈၵဝ် ၵွႆးၵႃႈ ပေႃးဢမ်ႇမီးမႃး ယႃႇၼႄႁဝ်း ၼႆၵေႃႈၼၼ်ႉၵႃႈ ႁႅင်းဢဝ်လူႇၼႃႇၽႅဝ်ၵေႃႈ မၼ်းတၼ်းမႃးမိူဝ်ႈလႂ်ၵဝ် ၼႆၵေႃႈၼၼ်ႉၵႃႈ ပေႃးတေဝႃႈ ပေႃးဢမ်ႇပၼ်သူလူႇလႄႈ ပႅတ်ႈၵၼ် ယွၼ်ႉတၢင်းလူႇတႄႉ ႁိုဝ်ႁဵတ်းၵေႃႈ ဢူဝ်ႈ ဢမ်ႇႁဵတ်း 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 ႁဝ်းၵေႃႈၶႂ်ႈလူႇၵျၢင်ႉၵေႃႈၼေႃႈ ၶႂ်ႈလူႇ ၶႂ်ႈလူႇ သူၸွမ်းတွၼ်ႈမိူဝ်းၵျွင်း မိူဝ်းႁိုင်ဢီႈပွၵ်ႈ မိူဝ်းႁိုင်ၵေႃႈ ဢဝ်သိၼ်ႁႃႈၵေႃႈလႄႈ မိူဝ်းႁိုင်ၵေႃႈ ဢဝ်လႆႈယူႇလႄႈ သိၼ်ႁႃႈ သူၵေႃႈ တွင်းၶႄႇဝႃႈ မိူဝ်းႁိုင်လႆႈသိၼ် 10 သိၼ် 20 ၵေႃႈ ဢမ်ႇၸႂ်ႈ ပိူၼ်ႈၼင်ႈၵမ် တၼ်းလႆႈသိၼ်ႁႃႈၵေႃႈ မႃးၵေႃႈၼေႃႈ။ သူဢမ်ႇၶႂ်ႈလူႇ ၸိူင်ႉႁဝ်းဝႃႈ သူပေႃးၼၼ် ၶႂ်ႈလူႇ တုၵ်ႉတႃႇလူႇ ၶႂ်ႈလူႇယူႇဝႃႈ ၸိုင်သမ်ႉပေႃးလူႇၼမ်လႃႇ သူဢဝ်မိူဝ်းလူႇယူႇလူး ပေႃးမီးလူႇၵေႃႈ မိူၼ်ၽူဝ်ၼေႃႈ သွင်ႁၢမ်ႈပဵၼ်ၵေႃႉႁႃမႃး သူၵေႃႈ တုၵ်ႉတႃႇသိၼ်ႁၢမ်ႈၵမ်ယူႇလႃႇ သိၼ်မၼ်း သိင်ႇပႅၵ်ႉသိင်ႇၵႃႈၶၢင်ႈလႄႈ မဵဝ်းၵိၼ်သိၼ်လၢႆပိူၼ်ႈၵေႃႈလႆႈ မဵဝ်းၼႆႉ ၵိၼ်သိၼ်လၢႆဝႃႈၼႃႇ မၼ်းသိင်ႇပႅၵ်ႉလူး ႁဝ်းၵမ်သိၼ်ၼႆႉ ႁဝ်းလူႇၼႆႉ မၼ်းသိင်ႇၼမ်ၼႃႇ။ သဵင်ႈၼမ် သဵင်ႈၼမ် ဝႃႈ သူၸႂ်လမ် မႃးလူဝ်ႇပႅတ်ႈၵၼ် ဢူဝ်ႈ ပႅတ်ႈ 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 ၶႂ်ႈသဵင်ႈၵေႃႈသဵင်ႈလႃႈ ပဵၼ်ၼင်ႇ ပဵၼ်ၼင်ႇ ပေႃးသူဢမ်ႇၸႂ်လမ်ၵေႃႈယဝ်ႉ လူႇၼမ်ၼမ်လႃႈ လူႇၼမ်ၼမ်လႃႈ ႁဝ်းၵူၼ်းၸၢႆးၼႆႉ ဢမ်ႇပေႃးတၼ်းမိူဝ်းၵျွင်းတႄႉ သူၶႂ်ႈႁဵတ်းပွႆးၵွင်ပွႆးမွင်း တွႆႇပေႃးလႅဝ်ၵေႃႈ ႁိူၼ်းၵဝ်ၼႆႉၵေႃႈယဝ်ႉ ႁိူၼ်းႁဝ်းၼႆႉၵေႃႈယဝ်ႉဢႃႈ ၵွႆးသွၼ်ဝႃႈ ယႃႇႁႂ်ႈပႅတ်ႈၵၼ်ၼႃႇ သူၶႂ်ႈ ၸၢႆး ၶဝ်ပဵၼ် ၵၢၼ်လီၵုင်ႇၵူႈသူၼႆႉ ႁဝ်းၵေႃႈသူတွင်းမုင်ႈမွင်း ႁဝ်းၵူဝ်ၽၢၼ် ႁဝ်းဝႃႈၼႆၵေႃႈ ဢၼ်ၵေႃႈၼင်ႇၼႆ ပေႃးဢမ်ႇၵူဝ်ၽၢၼ်ၵေႃႈ လူႇတိၵ်းတိၵ်းယဝ်ႉၼေႃႈ ၼႆဝႃႈ ႁဝ်းတေဢမ်ႇၵူဝ်ၽၢၼ် ႁဝ်းတေလူႇတၢင်းလူႇတၢင်းတၢၼ်းၼႆႉ လူႇလႆႈၽၢၼ် တွၼ်ႈႁၼ်ႁႂ်ႈပွၵ်ႈ ပေႃးဢမ်ႇမီးၵေႃႈယဝ်ႉၵႃႈ ဝႃႈၼႆ ပေႃးလူႇလႆႈဢမ်ႇၽၢၼ်ၵေႃႈယဝ်ႉဢႃႈ လူႇတိၵ်းလႃႈ လူႇတိၵ်းလႃႈ ႁဝ်းတေ တႃႇၼၵေႃႈ ႁဝ်းမီးၸွမ်းသူၺ်ႇ သီႇလၵေႃႈ ႁဝ်းၵမ်ႁဝ်းလူး ၼႆ ၼႆဝႃႈ မီးဝႃႈ မီးဢဝ်သိၼ်မုၼ်ၸဝ်ႈလၢႆလၢႆ လၢႆသူၼႆႉ သူဢမ်ႇၶႂ်ႈမိူဝ်းလူႇမိူဝ်းတၢၼ်းႁႃႉ ဢမ်ႇၶႂ်ႈလူႇဢမ်ႇၸႂ်ႈလူး ဢၼ်သူဢဝ်မိူဝ်းလူႇၵေႃႈ ပႃးပဵၼ်ၶွင်ႁဝ်းဢႃႈ သေၼႆလႄႈ ယဝ်ႉၵၼ်ၵႂႃႇၵၼ်ၵေႃႈယဝ်ႉ ၽိူဝ်ႇယဝ်ႉၵၼ်ၵႂႃႇၵၼ်ၼႆ ၽိူဝ်ႇမႃးတၢႆၸၢတ်ႈၼႆႉလႄႈ မႃးပဵၼ်ဢၢႆႈထိူၼ်ႇၽိူဝ်ၶဵဝ်ၼႆဢႃႈ သေ မႃးပဵၼ်ဢၢႆႈထိူၼ်ႇၽိူဝ်ၶဵဝ်ၼႆဢႃႈ ၵမ်းၼႆႉ ဢူဝ်ႈ ဢသၢၵ်ႈမၼ်းၼႆႉ မႃး 18 19 ၵေႃႈ ဢၢႆႈၶုၼ်ၸိၵျႃးၼႆႉ ဢမ်ႇတူၺ်းမႃးမိူင်းၶူင်းၵၢင်ဝႃႈ ဢေႃႈ မိူဝ်ႈလဵဝ်ၼႆႉ ႁၼ်သေ ပၢၼ်ဢွၼ်သထေး လႆႈမီးမေးသွင်ၼေႃႈ ၸၢတ်ႈၵွၼ်ႇၼၼ်ႉ မၼ်းပျေႃႇပဵၼ်ၸဝ်ႈသထေး မေးမၼ်းတႄႉ ၸေႇတၼႃႇ လႆႈလူႇလႆႈတၢၼ်း ၵႅၼ်ႇၸူဝ်ႈၸႃႉယဝ်ႉ ၵွပ်ႈပိူဝ်ႈၽူဝ်ႁႃၵႅၼ်ႇဢဝ်မႃးသူႇတဝ်ႈ ၼၢင်းမေးသမ်ႉပွင်တၢၼ်းၵုသူဝ်ႇ ၽူဝ်ၶဝ်သမ်ႉပဵၼ် ၽူဝ်ၶဝ်ၼၼ်ႉသမ်ႉ လႄႇတၢပ်ႈ ဝႃႈ သမ်ႉလႄႇတၢပ်ႈ ဢလူဝ်ႇသႃႇ ဢလူဝ်ႇတၢင်းတၢၼ်း ၼၢင်းၼႆႉ မေးမၼ်းယင်းပႆႇလူင်းတႄႇပိုၼ်ႉၸိူင်ႉ ၸႄႈၵၢင်ၸမ်ႇပူႇၵုၼ်ၸၢၼ်း ယင်းမိူဝ်းပဵၼ်ၼၢင်းၽီဢူႈၸႂ်သၢၼ်းပျေႃႇမွၼ်ႇ ဢေႃႈ တုၵ်ႉတႃႇၽူဝ်ၶဝ် ပေႃးမိူဝ်းပဵၼ်ဢၢႆႈထိူၼ်ႇၽိူဝ်ၶဵဝ်ယဝ်ႉ မေးမၼ်းယင်းပႆႇလူင်းမိူဝ်း ယင်းတိုၵ်ႉပဵၼ်ၼၢင်းၽီယူႇ ပေႃးပဵၼ်ၼႆတႄႉ ဢမ်ႇၸႂ်ႈ ၵဝ်တေဢဝ်မေးမိူဝ်းပၼ်ၵႂႃႇၼႆ သိၵျႃးၸင်ႇၵႂႃႇႁွင်ႉဢဝ်ၼၢင်းၽီ ဢၼ်ပဵၼ်မေးမၼ်းၼၼ်ႉၼႃႇၼေႃႈ ဢၼ်ပဵၼ်မေးငဝ်ႈမၼ်းၼၼ်ႉမႃးၵမ်းၼႆႉ ႁွင်ႉမႃးပၼ် လႄႈ ပေႃးႁွင်ႉမႃးၼႆၵေႃႈ သိၵျႃးၼႆႉ ၸင်ႇၶီႈၶႆႈဢူၵ်းၶႆႈၸႂ် ႁဵတ်းႁၢင်ႈၼၢင်းၼႆလႄႈ ဢဝ်ၸႂ်ၼၢင်းသၢင်ႈဝႆႉလႄႈ သိၵျႃးၼႆႉ ၸင်ႇဢဝ်ႁၢင်ႈဢဝ်ၼၢင်းၼၼ်ႉ မႃးသၢင်ႈဝႆႉၼႂ်းမၢၵ်ႇႁိၼ်လပ်ႉၼၼ်ႉၼႃႇၼေႃႈ။ ဢဝ်ဝႆႉၼႂ်းမၢၵ်ႇႁိၼ်လပ်ႉ ဢၼ်ဢူႈမႄႈ ဢၼ်ဢူႈၶဝ်ႁၢပ်ႇၵႂႃႇၼၼ်ႉၼႃႇ။ မိူဝ်ႈၵူႈပွၵ်ႈၼၼ်ႉၼႃႇ မၢၵ်ႇႁိၼ်ဢၼ်မိူဝ်ႈၵွၼ်ႇၼၼ်ႉၼႃႇ ဢၼ်မီးယူႇႁူဝ်ၸွႆးၶႃး ပေႃးၽႃႉဢမ်ႇၽၢႆမႃးၵေႃႈ လပ်ႉသႅတ်ႉသႅတ်ႉသႅတ်ႉႁေလႄႈ ၵႂႃႇတီႈႁႆႈၽၼ်းသူၼ်ၼၼ်ႉၼႆႉ ဢဝ်ဝႆႉၵႃႈၼၼ်ႉၼႃႇ ဢဝ်မေးမၼ်းမႃးသၢင်ႈဝႆႉၼႂ်းၼၼ်ႉပၼ်ယဝ်ႉၼႆ တၢင်းၵိၼ်သပ်ႉပထ တၢင်းၵိၼ်ၶဝ်ႈတိပ်ႉၽၵ်းတိပ်ႉလႄႈ မီးဝႆႉၼႂ်းၼၼ်ႉယဝ်ႉဝႃႈ မီးဝႆႉၼႂ်းမၢၵ်ႇႁိၼ်ၼၼ်ႉယဝ်ႉ ၼႂ်းမၢၵ်ႇႁိၼ်လပ်ႉၼၼ်ႉ ၼႂ်းမၢၵ်ႇႁိၼ်သီႇထႅဝ်ၼၼ်ႉၼႃႇယဝ်ႉ လႄႈ မၼ်းတေဢမ်ႇႁူႉၼႃႇ ပေႃးၵႂႃႇမႃးၵေႃႈလပ်းႁေ ပေႃးၽႃႉမၼ်းၽၢႆၵေႃႈလပ်းႁေၼႆ မႃးယူႇၼၼ်ႉၼၼ်ႉလႆႈယူႇ လိူၼ်ပၢႆ 7 ဝၼ်းဝႃႈ မၼ်းၼၢင်းမႃးႁႄႉႁူထွမ်ႇၵေႃႈ ဢမ်ႇယိၼ်းသဵင်ပွင်ႉသဵင်လၢႆပွင်ႉႁေ ႁေၶႃႈဝႃႈ လႄႈၵမ်းၼႆႉ မေးမၼ်းဝႃႈ ဢေႃႈ ပဵၼ်ၽူဝ်ၸႅတ်ႈၵဝ်တႄႉဢႃႈ ၽူဝ်လီတႄႉဢႃႈ ဢမ်ႇယိၼ်းသဵင်လၢင်ႁေပွၵ်ႈ ၵေႃႈမႃးယူႇလႆႈလိူၼ်ပၢႆ 7 ဝၼ်းၼႆႉ ဢမ်ႇယိၼ်းသဵင်လၢင်ႁေပွၵ်ႈ ၵမ်းၼႆႉၵေႃႈလႄႈဢွၵ်ႇႁေလႄႈ မိူဝ်ႈၶဝ်ႈမိူဝ်ႈၽၵ်းဝႆႉပၼ်မၼ်းၵွၼ်ႇ ပွင်ၵႂႃႇတီႈႁႆႈၽၼ်းသူၼ်ယဝ်ႉဢေႈ ၼႆလႄႈ ၵမ်းၼႆႉ ဢၢႆႈထိူၼ်ႇၽိူဝ်ၶဵဝ်ႁဝ်းၵေႃႈ လုၵ်ႉတဵမ်ၸဝ်ႉႁေလႄႈ ၵႂႃႇတီႈသူၼ်မၼ်း ဢၼ်တီႈၵေႃႈတီႈ ဢၼ်မၢႆၵေႃႈမၢႆၼေႃႈ။ ၼၢင်းၵေႃႈဢွၵ်ႇမႃး ၵမ်းၼႆႉ ပေႃးဢွၵ်ႇမႃးၼႆၵေႃႈ မႃးမိူဝ်းၶဝ်ႈဢဝ်ၽၵ်းမၼ်း ၼႂ်းမၢၵ်ႇႁိၼ်မၼ်းၼၼ်ႉဢွၵ်ႇမႃး သႂ်ႇပၢၼ်ႉသႂ်ႇၽိူၼ်ၼႆလႄႈ တမ်းဝႆႉ ႁႅၼ်းဝႆႉ ၸေႉၸေႉၸုင်ၸုင်ယဝ်ႉ။ ပေႃးၼႆၵေႃႈ ပွင်ႁႅၼ်းဢဝ်ၶီႇၸွင်ႇၶျႃႇၼႆဝႃႈ မၼ်းၼၢင်းၵေႃႈ ၸင်ႇၶိုၼ်းလၼ်ႇၶဝ်ႈၼႂ်းမၢၵ်ႇႁိၼ်ၼၼ်ႉ ၵႂႃႇမႅပ်ႉပႅပ်ႉပႂ်ႉႁေ ဢဝ်မႃးၼေႃႈ ၵႂႃႇမႅပ်ႉပႅပ်ႉ မႅပ်ႉပႅပ်ႉ မႅပ်ႉပႂ်ႉႁေလႄႈ ၵမ်းၼႆႉ သႅဝ်ၶဝ်ႈသႅဝ်ၽၵ်း ၵမ်းသိင်ႇလူင်းၵႂႃႇၸွမ်းသၢႆလူမ်း ၵမ်းၼႆႉ ၵႂႃႇထုၵ်ႇၵႂႃႇမႅၼ်ႈဢဝ်ႁူးၶူႈလင် ၵႂႃႇထုၵ်ႇဢဝ်ႁူးၶူႈလင် ဢၢႆႈထိူၼ်ႇၽိူဝ်ၶဵဝ် ဢၼ်တိုၵ်ႉတီႈတိုၵ်ႉမၢႆယူႇၼႂ်းလႅၼ်ထိူၼ်ႇလႅၼ်ၶိူဝ်းၼၼ်ႉၼေႃႈ မၼ်းၵေႃႈယိၼ်းဝႃႈ ဢလူဝ်း မိူဝ်ႈၼႆႉ တႃႇၶႅမ်ႉဢဝ်တၢၼ်ႇဢေႈ သႅဝ်ၶဝ်ႈသဵၼ်ႈ သႅဝ်ၶဝ်ႈသွႆး သမ်ႉပေႃးတၢၼ်ႇပဵၼ်ပွႆးလေႃးၵၢတ်ႇ သႅဝ်တွမ်ႇထၢတ်ႇမႃးတွင်ႉႁူးၶူႈလင်ႁႃႉဝႃႈ ဢလူဝ်း ဢူၺ်း ၶူႈလင်ဢိူဝ်ႈ မႂ်းၵႅၼ်ႇၵွႆႁိတ်ႉ မႂ်းၵႅၼ်ႇၵွႆမၢၼ် သႅဝ်မႂ်းယိၼ်းသီၽၵ်း ငႃးမဵဝ်းၵႅၼ်ႇၵွႆဝၢၼ်ၵူႈလွင်ႈ ဢလူဝ်း သႅဝ်ၶဝ်ႈသႅဝ်ၽၵ်း မႃးသႂ်ႇႁူးၶူႈလင်ၵဝ်ၼႆႉ ပဵၼ်တၢၼ်ႇၼႆႉဢေႈ မိူဝ်ႈၼႆႉဢေႈ ၶဝ်ႈဢမ်ႇတွင်ႉမႆႈၵေႃႈ ပေႃးၶႂ်ႈၵိၼ်မႃးၵမ်းလဵဝ်ယဝ်ႉမႂ်း သႅဝ်ပဵၼ်တၢၼ်ႇၼႆႉ ဢလူဝ်း ပဵၼ်ႁိုဝ်ၵေႃႈ မိူဝ်းႁႃ မိူဝ်းၵိၼ်ၶဝ်ႈၵိၼ်ၽၵ်းႁေလူးၵွၼ်ႇဢေႈ သႅဝ်ႁွမ်ၼႃႇ မိူဝ်ႈၼႆႉဢေႈ မိူဝ်းၵိၼ်ၵႅင်ၵိၼ်ၽၵ်း ၵဝ်ႁေလူးၵွၼ်ႇၼႆ မၼ်းဢဝ်ပွၵ်ႉဝၢႆႇသၢႆၶိုၼ်းမႃးၵမ်းၼႆႉ ၽိူင်ပွၵ်ႉဝၢႆႇသၢႆၶိုၼ်းမႃး ၶိုၼ်ႈႁိူၼ်းဢွၼ်ႇမႃး ၶွင်မႃးႁၼ်ၽၢၼ်ႇၶဝ်ႈၽိူၼ်ၽၵ်း ဝၢၼ်ႇၶဝ်ႈၽိူၼ်ၽၵ်း တၵ်းၵွၼ်ႇသႂ်ႇၽိူၼ်ဝႆႉၶွင် သမ်ႉပေႃးပဵၼ်ၸႃႉပဵၼ်သႅၼ်းဢဝ်ဝႆႉယဝ်ႉလႄႈ ၵေႃႈၼိူဝ်ႉၼင်ၼိူဝ်ႉပႃၼင်ပႃၵေႃႈမႆႈ ၼိူဝ်ႉၼင်ၼႃ ပႃၵဵတ်းယႂ်ႇၶွင် သဝႆၼႂ်းၽိူၼ် မီးၵူႈၸိူဝ်ႉၵူႈမဵဝ်း ယၢင်ႇၵေႃႈမီး တင်းပႃၶီႈဢႅပ်း ပႃၶီႈၸွၵ်း ဢူဝ်ႈ တေမၼ်းပႃပွၵ်ႉသူမ်ႈ မၼ်းမီးၸဵတ်းယူႇၼႃႇ။ ၽၵ်းၼႆႉတႄႉ ပဵၼ်မၼ်းမွၼ်လမ် မွၼ်ဢႅပ်း မွၼ် လႄႈၵေႃႈ ပဵၼ်ပႃတုင်ၼင်ႁုင်ၵေႃႈ မီးမူတ်း ၸႄႈၸုင်ႇမူတ်းၵေႃႈမႃး။ ၽႂ်လႃႇၼႆႉ မႃးမိူဝ်ႈၶဝ်ႈမိူဝ်ႈၽၵ်း တၵ်းၵွၼ်ႇသဝၼ်ဝႆႉယူႇတီႈႁိူၼ်းၵဝ်ၼႆႉ ၸိူင်ႉၼႆၵေႃႈ သႅၼ်မီးၵေႃႈ ပေႃးၵိၼ်လႄႈ ပီးတႄႉ တေၶႅၼ်းဢဝ်လႆႈ၊ ပေႃးၵိၼ်လႄႈ တၢႆလႄႈ ၵဝ်ထၢင်ႇတေႁိုဝ် ၵေႃႈၵိၼ်တၢႆၼႆ။ မၼ်းၸႂ်ႈၵိၼ်ပီးၵၼ်ၼႆ၊ မၼ်းပေႃးပဵၼ်ၵိၼ်တၢႆၼႆ တင်းၵဝ်တွင်ႉမႆႈၼႃႇၼႆ၊ တွင်ႉမႆႈၼႃႇၵေႃႈ သမ်ႉတေတၢႆၵေႃႈ ပေႃးၵိၼ်ၵေႃႈ သမ်ႉတေတၢႆၵေႃႈ တိူင်းမႄႈမၼ်းၼႃႇ ၽိူဝ်ႇတွင်ႉမႆႈၼႃႇ ႁႂ်ႈလႆႈတၢႆၼႆ ၶႅၼ်းႁႂ်ႈၵိၼ်ႁႂ်ႈတၢႆ။ ၵိၼ်ႁႂ်ႈလႆႈတၢႆၼႆ ၶႅၼ်းႁႂ်ႈတွင်ႉမႆႈၼႃႇႁႂ်ႈတၢႆ၊ တွင်ႉမႆႈၼႃႇႁႂ်ႈတၢႆၼႆတႄႉ မီးၵျူဝ်းႁင် တွင်ႉၵေႃႈဢမ်ႇၵႂ်ႈ။ ၼႆ ပေႃးၵိၼ်ႁႂ်ႈတၢႆ တွင်ႉႁဝ်းၵႂ်ႈ မႃးဢဝ်တႄႉ ပီၼိုင်ႈၵေႃႈ တၢပ်ႈတူၺ်း မႃးၵေႃႈ ႁႂ်ႈမႃးႁဵတ်း ၶဝ်ႁဵတ်းၽၵ်းတၵ်းၵွၼ်ႇသဝၼ်ၼႆႉ ဢလူဝ်ႇၵျႃႇသၢၼ်ႇၵေႃႈမီး ဝႃႈလႄႈၼႆႉ ၶဝ်သဵၼ်ႈၶဝ်သွႆး မၼ်းၼၢႆပွႆးဢဝ်လႄႈၼႆႉ ႁဵတ်းဝႆႉၼႆႉ ၵျႃႇၵႃႈႁိုဝ်မႃး ၵွႆးၵႃႈ ၸိမ်းတူၺ်းၵၼ်ၵႂႃႇ ၸိမ်းတူၺ်းၵၼ်ၵႂႃႇ ၵိၼ်ၼမ်ၵိၼ်လႆႈဝၢၼ်ဢိတ်းၵွႆးၵေႃႈ ႁူႉၼႆ မၼ်းၸဝ်ႈၵေႃႈ မႂ်ႇၸၢင်ႈႁႅမ်ၵိၼ်ၼမ်မႃး ယိပ်းၵႂႃႇ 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 ၽိူင်ၸေးဝၢၼ်ႇမႃး သမ်ႉမႃးယိပ်းၼမ် ယိပ်းၼမ် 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 တီႈမႂ်ႇ ႁိုင် သမ်ႉမႃး မိုင်းၵူႈဢဝ် ၵူႈဢဝ်ၼႆ ၼိုင်ႈဝၢၼ်ႇႁဵတ်းသွင်သၢမ်ၵူႈၵေႃႈယဝ်ႉၼႃႇၼေႃႈ ပွႆႇၶဝ်သူပ်းၵမ် တၼ်းၶူပ်း တၼ်းဢိုၼ် တၼ်းၵဵဝ်ႇဢိုၼ် ပတ်ႉ ဢိုၼ်မၢင်ၼႆႉႁွင်ႉ ဝၢၼ်ႈၼႃႇ ပဵၼ်ပိူင်ဢဝ်ဝႆႉ ဝၢၼ်ႈဢၼ်လႂ်သဵင်ႈလီၸွမ်း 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 ႁဵတ်းၼႆ မႃး သဵင်ႈမူတ်း ၵမ်းၼႆႉ ၽိူင်သဵင်ႈဢမ်ႇၸၢင်ႈလူႉဢွင်ႇ ပူၼ်ႉၶေႃး ပူၼ်ႉဢိုၵ်းမႃး မႃးၶမ်ဢွၵ်ႇၵႃႈသိုဝ်ႈႁိမ်းၶေႃးႁွင်ႈၼႆႉ မႃးႁၵ်ႉဢဝ် ဝႃႈၶႂ်ႈဢွၵ်ႇဢဝ်ဢႃႈ ၵမ်းၼႆႉ ပေႃးဢိုၵ်းဢွၵ်ႇမႃးဢိုတ်းၼႆၵေႃႈ ၶိုၼ်းဢိုၼ်ၶဝ်ႈၵႂႃႇ ဢိုၼ်ၶဝ်ႈၵႂႃႇၵေႃႈ မီးၵႃႈၶေႃးမၼ်းၼႆႉၼႆႉ ၵမ်းၼႆႉ ဢမ်ႇၸၢင်ႈၼင်ႈသိုဝ်ႈ ဢဝ်မိုဝ်းတဝ်ႈႁေ ငႅၼ်း ၼႆႉၼႆႉ ယိုတ်ႈၶေႃး မၼ်းၼႂ်း ၶေႃးမၼ်းၶိုၼ်ႈမႃး မၼ်းၵပ်းမႃးၵႃႈၶေႃးမၼ်းၼႆႉ မၼ်းဢမ်ႇၸႂ်ႈႁိုဝ် ၵမ်းယူႇယူႇ ဢဝ်မိုဝ်းၵူၼ်ႈပွႆႇတူဝ်ၼွၼ်းၼႃႇ ၼွၼ်းသမ်ႉပဵၼ်ၼိူဝ်ၵေႃႇၸေႃးတၼ်းသိူဝ်း လႅၵ်ႈဢိင်မွၼ်ႁူဝ်လူင်ဝႆႉ လပ်းယဝ်ႉ လပ်းယဝ်ႉ ၵမ်းၼႆႉ လဝ်ႈၶေႃႈၶေႃႈ ၶွတ်ႇၶွတ်ႇႁင်းမၼ်းၼႃႇ ၼၢင်းၵေႃႈဢွၵ်ႇမႃး ပတ်ႉပူရူ မႄးလၢင်ႉဝၢၼ်ႇလၢင်ႉသင်လႄႈ မၼ်းၵေႃႈလပ်းယဝ်ႉ ၵမ်းၼႆႉ လပ်းတင်းဝၼ်း ၸီႉပိူၼ်ႈ သမ်ႉပၢႆလပ်းတင်းၶိုၼ်း ၵမ်းၼႆႉ ၶဝ်ႈမၼ်းၵေႃႈၼဝ်ႈလူင်း ၼဝ်ႈလူင်းၼႂ်းတွင်ႉၼႂ်းပုမ် မိူဝ်ႈၵမ်းၼႆႉ လူမ်းမၼ်းၵေႃႈ တုမ်ႉတုမ်ႉတွၵ်ႇတွၵ်ႇ ၵေႃႈယွၵ်ႇမႃး မႃးယွၵ်ႇဢဝ်ၼႂ်းပုမ် ဢၼ်ၼႆႉ ၼႂ်းပုမ်မၼ်းၼႆႉ ငၢႆႈငၢႆႈ ပေႃးဝႃႈ လူမ်းမၼ်းၼႆႉ လုၵ်ႉတၢင်းသၢႆႉ ၶၢႆႉမႃးႁႃတၢင်းၶႂႃၼႆႉၵေႃႈ သဵင်လူမ်း ตุบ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  ၼႆႉၼႃႇ ပုမ်မၼ်းၼၼ်ႉ ပေႃးၼၼ်ၵေႃႈ ဢဝ်လူမ်းမၼ်း လၼ်ႇဢွၵ်ႇႁူးၵူၼ်း တုၺ်ႇ ပုမ်ယုပ်ႈတူၵ်းဢိတ်းၼိုင်ႈ။ ၵမ်းလူမ်းမၼ်းလုၵ်ႉတၢင်းပုမ် မိူဝ်းႁႃတၢင်းသၢႆႉ သင်ပဵၼ်ၵူၼ်းလိူဝ်လူမ်းႁၢႆႉလႄႈၵေႃႈ ဢူး တွင်ႉၵႅၼ်ႇၵၼ်ၵႃႈ ตุบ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  လူမ်းပူတ်းႁူးၵူၼ်း တုၺ်ႇ ၶျေႃႉတွၵ်ႇ ၶျေႃႉတွၵ်ႇၵမ်းၼႆႉ လပ်းယဝ်ႉ လပ်းလီၼႃႇ။ ဢူဝ်း ၽိူဝ်ႇမိူဝ်ႈလႅင်းမႃး မၼ်းတိုၼ်ႇၼွင်ႉ ၽိူဝ်ႇမၼ်းတိုၼ်ႇၼွင်ႉၼႆ လႃႈမိူၼ်ၸိူင်ႉမိူဝ်ႈဝႃး ၽိူဝ်ႇတိုၼ်ႇမႃး ဢသင်ၼႆဢႃႈ ၼႆဝႃႈ ၵဝ်လပ်းႁိုင်ဢႃႈ လပ်းႁိုင်ၼႆဢႃႈ ၶႅၼ်းတူၺ်းၵၢင်ဝၼ်း ဢူဝ်း မၼ်းတၼ်းၸႃႉၼႆ ၵဝ်ၼွၼ်းလႆႈဝၼ်းလိူၵ်ႈၶိုၼ်းဢဝ်ၼႆ ၵၢင်ဝၼ်းၶိုၼ်းမၼ်း ဢူဝ်း ဝၢၼ်ႇငိုၼ်းဝၢၼ်ႇၶမ်းၸဝ်ႈပိူၼ်ႈၼၼ်ႉ ပိူၼ်ႈမႃးမိူဝ်ႈၶဝ်ႈမိူဝ်ႈၽၵ်းလိၼ်ၵဝ်ၵေႃႈ ပိူၼ်ႈမႃးၶႂၢႆဢဝ်မႃး ႁႃး ပၢႆႈဝႆႉၼႆတႄႉ ၵေႃႈတေႁႂ်ႈၽၼ်းသူၼ်ၵေႃႈ ယဝ်ႉ ပိူၼ်ႈမႃးထၢမ်ၵေႃႈ ဢမ်ႇႁၼ်ၼႆၵေႃႈတႄႉ ၵေႃႈၵႃႈပဵၼ်ၽႂ် ဢဝ်ၵႂႃႇၵေႃႈ ၵေႃႈဢမ်ႇႁူႉ ၵဝ်ၵုမ်ႇၼွၼ်းလပ်းပႂ်ႉထႃႈဝႆႉ ဝႃႈၼႆ ၽိူဝ်ႇၵႂႃႇတီႈႁႂ်ႈၽၼ်းသူၼ်မၼ်းၼႆႉၵေႃႈ မႆႈပၢတ်ႇ ၼၢင်းၶိုၼ်းဢဝ်မိုဝ်းဝႆႉထႅင်ႈ ၽိူဝ်ႇမႃးမိုဝ်းဝႆႉထႅင်ႈ မၼ်းၼႃႇ ထႅဝ်ယိၼ်း ဢေႃႈ မႂ်း မဵဝ်းၼႆႉသေ ၶူးၼင်ၼႆႉ ပေႃးလႆႈယၢမ်ႈၵေႃႈ မိူဝ်ႈဝႃးၵေႃႈ ယိၼ်းသဵဝ်ႈ ယိၼ်း ဢေႃႈ မႂ်း မဵဝ်းၼႆႉသေ ၶူးၼင်ၼႆႉ ပေႃးလႆႈယၢမ်ႈၵေႃႈ မိူဝ်ႈၽႅဝ်မီးတႄႉ မိူဝ်ႈၼႆႉၵေႃႈ ယိၼ်းသဵဝ်ႈ ပေႃးမိူဝ်ႈၽႅဝ်လႆႈမီး မိူဝ်ႈၼႆႉတႄႉ မႂ်းၵိၼ်ထႅင်ႈ ပေႃးတၼ်းမိူဝ်ႈဝႃး မိူဝ်ႈၼႆႉ လူႉ မိူဝ်ႈဝႃးၼႆႉ ၵိၼ်လူင်ၵိၼ်လင် ၼွၼ်းလပ်းဝၼ်းၵူပ်းၶိုၼ်း ၼၼ်ႉ ၸွင်ႇႁႂ်ႈပွၵ်ႈ မၼ်းမႃးတူၺ်းထႅင်ႈ ၽိူဝ်ႇမီးတူၺ်း မီးတႄႉ ၵိၼ်ထႅင်ႈတႄႉၵၼ်မႃး မၢင်ဢၢႆႁႃးတႄႉၼႆ မိူဝ်ႈၼႆႉ တူဝ်တႄႉ ဢမ်ႇလီဝၢၼ်ႇဝႆႉ သဵင်ႈဝၢၼ်ႇလႂ်ဝႆႉဝၢၼ်ႇၼၼ်ႉ သဵင်ႈလႂ်ဝၢၼ်ႇလႂ် ဢဝ်ဝၢၼ်ႇဝႆႉၼႆ လႄႈ မိူဝ်ႈၼႆႉ ၼွၼ်းၵေႃႈ ၼွၼ်းလပ်းႁဵတ်းၼၼ်ၼၼ်ႉၵေႃႈ သမ်ႉတိုၼ်ႇမႃးပဵၼ်ႁူဝ်ၶမ်ႈၵေႃႈမႆႈ ဢူဝ်း ၵဝ်ၼွၼ်းသုတ်းဝၼ်းဢဝ်လႄႈၼႆ ၼွၼ်းဝၼ်းလႂ်ဝႃႈတႄႉၼႆ ၼွၼ်းတႄႇမိူဝ်ႈၼႂ်ၵႆႈၼႆ တႄႇမိူဝ်ႈလႅတ်ႇတေၶႆႈမႆႈဝႆႉ ၵၢင်ဝၼ်းပေႃးတူၵ်းၵေႃႈ လႆႈဝႃႈၼွၼ်းဝၼ်းဢႃႈမႂ်းၼႆလႄႈ ၶဝ်ႈၵေႃႈဢမ်ႇတွင်ႉမႆႈ ဢမ်ႇၶႂ်ႈၵိၼ်တႄႉၼႆလႄႈ မီးၽိုၼ်ႉတူၽိုၼ်ႉၶိင်းလႄႈၵေႃႈ မႆႈလပ်းထႅင်ႈမိူဝ်ႈလႅင်းမႃး ၵမ်းၼႆႉ ၶိုၼ်းၵႂႃႇတီႈႁႆႈၽၼ်းသူၼ်ထႅင်ႈ ၼၢင်းၶိုၼ်းမႃးမိုဝ်းထႅင်ႈ ယိၼ်းသဵင်ထႅင်ႈ 3 ဝၼ်းမိူဝ်ႈၼႆႉဢႃႈ ပေႃးၵႂႃႇလႆႈတၢင်းသၢႆႉတိၵ်းတိၵ်းၼႆတႄႉ ၵဝ်တဵမ်ႁႄႉႁဵတ်းသူၼ်သင်ယဝ်ႉ၊ ၵဝ်တေႁဵတ်းၵႅင်ႈပၢႆႈလႄႈ မိူဝ်းၵိၼ်ၼႆႉ ပၢႆႈလႄႈ မိူဝ်းၵိၼ်တႄႉ မႂ်း ပေႃးႁဵတ်းၼႆတိၵ်းတိၵ်းတႄႉ ၵဝ်ႁူႉၵဝ်ၼႆတႄႉ ၵဝ်ၼႆႉ မၼ်းမီးၶဝ်ႈၽီၽၢၼ်ႇ ၽၵ်းၽီၽၢၼ်ႇၼေႃႈႁေး ဝႃႈၵႃႈၼႆတႄႉ ၼႆဝႃႈ။ ၽိူဝ်ႇမိူဝ်းတူၺ်း မီးထႅင်ႈဝႃႈ ဢလူဝ်း ဝၢင်းထႅင်ႈၼႆ ၵမ်းၼႆႉတႄႉ ဢိမ်ႇ ၵိၼ်ဢိမ်ႇၵေႃႈ ၵေႃႈမိူၼ်မိူဝ်ႈ 2 ဝၼ်းၼႆဝႃႈ။ ဢိမ်ႇယဝ်ႉ ၼွၼ်းၼႂ်းၸဵၼ်းၸႃး ၵမ်းၼႆႉ ပေႃးပဵၼ်ၼႆ တိၵ်းတိၵ်းတႄႉ ဢမ်ႇပဵၼ်။ ၵူၼ်းမိုဝ်ႉၵူၼ်းၵႅင်ႇ မႃႁၼ်လႄႈ သမ်ႉမႃးၵိၼ်ၵူႈဝၼ်းၼႆႉ မၼ်းပဵၼ်တီႈ သမ်ႉတေထုၵ်ႇလီၵူၼ်းႁဵတ်းမၼ်းဢေႃႈ။ ပေႃးၼႆတႄႉ မၼ်းပဵၼ်လၢႆး သမ်ႉတေတၢႆ ပေႃးပဵၼ်ၵၢႆးၵွၼ်ႇ မႃးႁဵတ်းမႃးပွင်ၼႆဢႃႈ မၼ်းပဵၼ်ဢႃႈ။ ပဵၼ်ၽႂ်ႁဵတ်း ဢၼ်မၼ်းႁႂ်ႈလႆႈႁၼ်ၵွၼ်ႇ မႃးႁဵတ်းမႃးပွင် ၶဝ်ႈၽၵ်းပၼ်ၵဝ်ၼႆႉၵွၼ်ႇ။ မိူဝ်ႈၽုၵ်ႈၼႆႉၵေႃႈ တေႁဵတ်းၵႅင်ႈၵႂႃႇတဵမ်ၸဝ်ႉႁေလႄႈ ၵဝ်ၵေႃႈၶိုၼ်းမႃးငွႆးတူၺ်းလႃႈ ပဵၼ်မဵဝ်းဢီႈသင်ၼႆ မႃးတဝ်ႇႁိူၼ်းၵဝ် မႃးႁဵတ်းတီႈႁိူၼ်းၵဝ် ပဵၼ်တၢၼ်ႇၼႆႉၼႆႉ ၶဝ်ႈတိပ်ႉ ၽၵ်းတိပ်ႉပိူၼ်ႈဝႃႈႁိုဝ် လုၵ်ႉၵႃႈလႂ်မႃးၵေႃႈ ဢမ်ႇႁူႉ။ ပေႃးၵိၼ်ယဝ်ႉ ၼွၼ်းလပ်းၵႂႃႇ ဝၢၼ်သမ်ႉႁၢႆ၊ ပေႃး မိူဝ်ႈလႅင်းမႃး ပေႃးၵႂႃႇႁဵတ်းၵၢၼ် သမ်ႉၶိုၼ်းႁၼ်ထႅင်ႈ။ ဢၼ်ၼႆႉတႄႉ ၵဝ်ႁဵတ်းၵႅင်ႈၵႂႃႇၶိုၼ်းမႃးတူၺ်းလႃႈ။ မၼ်းဝူၼ်ႉၸိူင်ႉၼႆၵေႃႈလႆႈ။ ၼႂ်ၽုၵ်ႈမႃး မၼ်းဝႃႈ မိူဝ်ႈၼႆႉ ၵႂႃႇတီႈၵႆၵႆႁေ ပေႃးတီႈၸမ်ၼႆ ၸိဝ်းတွင်းမႆႈၶဝ်ႈၼႃႇ မၼ်းဝႃႈၼႆဝႃႈ။ ၵႂႃႇတီႈၵႆဢိတ်းၵႃႈၼႆ မၼ်းၵၢႆၶိုၼ်းပွၵ်ႈၶိုၼ်းမႃးလူး မႃးမူၵ်းၵႂႃႇတီႈႁွႆႇၸၢႆးၶႃးမၼ်းၼႃႇမႆႈ။ ၼၢင်းၼႆႉ ဢမ်ႇႁူႉၼႃႇ လုၵ်ႉၵႃႈၼႂ်းမၢၵ်ႇႁိၼ်ၼႆႉ ဢွၵ်ႇမႃးမႆႈ၊ လုၵ်ႉၵႃႈၼႂ်းမၢၵ်ႇႁိၼ် လပ်ႉမၼ်းဢွၵ်ႇႁေဢွၵ်ႇမႃး။ မၼ်းၼင်ႈဢဝ်ၵႃႈသိုဝ်ႈ ပဵၼ်တွၵ်ႇႁွႆႇၸၢႆးၶႃးလႄႈ တိုၵ်ႉမႃးမႄးသၢင်ႈၶူၼ်ႁူဝ်လႄႈ ၸမ်မႃးမႄးလိပ်ႇမူၺ်းၵဝ်ႇဢႃႈ။ မၼ်းၵေႃႈႁၼ်ယဝ်ႉၵေႃႈ မႆႈဢလူဝ်း ၼႆဝႃႈ။ ၼၢင်းယိင်းဢွၼ်ႇၵေႃႉၼၼ်ႉၼႆႉ ႁၢင်ႈၼႃႈတႃၽၢင်ၸွႆး တီႈႁၼ်ၼႆႉမႃး ၵေႃႉလဵဝ်ၵွႆး သမ်ႉမႃးမီးယူႇတီႈႁိူၼ်းၵဝ်ၼႆႉၼေႃႈ၊ ၼေႃႈ ပဵၼ်ဢီႇၼႆႉယဝ်ႉ။ 2 ဝၼ်း 3 ဝၼ်းမႃးၼႆႉ မႃးယႃႉမႃးၵဝ်း မႃးတဝ်ႇႁိူၼ်းၵဝ် မႃးဢဝ်ၶဝ်ႈဢဝ်ၽၵ်းႁေလႄႈ မႃးၵွၼ်ႉလဵင်ႉၵဝ် မႃးႁႃလဵင်ႉၵဝ်၊ ဝႃႈလႃႈၵေႃႈ ပဵၼ်ၽဵတ်ႇပဵၼ်ၸုင်ႁိုဝ်၊ ဝႃႈလႃႈၵေႃႈ ပဵၼ်ယၵ်ႉၶႃႉယၵ်ႉၶီႇၵၼ်ႇထၼီႇႁိုဝ်၊ ဝႃႈလႃႈၵေႃႈ ပဵၼ်ၼၵႃးၼၵီးႁိုဝ် မဵဝ်းဢီႈသင်ၵေႃႈ ဢမ်ႇႁူႉ။ ဢၼ်ၼႆႉတႄႉ မၼ်းယၢပ်ႇဝႆႉၵဝ်လူင်ၼႃႇ၊ ယၢပ်ႇဝႆႉလူင်ၼႆႉ လႆႈၵိၼ်ၶဝ်ႈၵိၼ်ၽၵ်းပိူၼ်ႈ ၵူႈဝၼ်းၵူႈဝၼ်း ၸိူင်ႉၵဝ်ၼႆႉ လႆႈတီႈထုၵ်ႇလီၶမ်ၶွင်ဢၼ်ၼႆႉ ဢမ်ႇၼၼ်ၵေႃႈ မၼ်းယူႇၼႂ်းၼွင် မၼ်းယူႇၼိူဝ်လွႆႁိုဝ် မၼ်းပဵၼ်လုၵ်ႈမဵဝ်းဢီႈသင်ၵေႃႈ ဢမ်ႇႁူႉ။ ၵဝ်လႆႈၶိုၼ်းမိူဝ်းထၢမ်တူၺ်းမၼ်းလီလီလႃႈ။ ၵူၺ်းၵႃႈ မဵဝ်းၼႆႉတႄႉ ပေႃးဝႃႈမၼ်းပဵၼ်မဵဝ်းၽီမဵဝ်းသင်ၼႆၵေႃႈ ၵဝ်လႆႈဝႅၼ်ႉၶိုၼ်ႈမိူဝ်းဝႆးဝႆး ပေႃးၸဵဝ်းႁၢႆလၢႆၵေႃႈ မၼ်းတေပဵၼ်ၽီ။ ပေႃးမၼ်းႁၢႆလၢႆၼႆၵေႃႈ လူဝ်ႇလႆႈၵမ်ၶွပ်ႈမိုဝ်းမၼ်း ၵႅၼ်ႇၵႅၼ်ႇ လီလီငၢမ်းငၢမ်းၼႆၵေႃႈ ထၢမ်တႂ်ႈထၢမ်ၼိူဝ် လီလီငၢမ်းငၢမ်း။ ပေႃးလႆႈထၢမ်တႂ်ႈထၢမ်ၼိူဝ် ႁူႉဢၵျွင်းဢယႃႇ တွင်ႈၵွႆႈပွႆႇၵႂႃႇပွႆႇမိူဝ်းၵႂႃႇ။ ဢၼ်လႆႈၵိၼ် 2-3 ဝၼ်းၼႆႉ ယႃႇႁႂ်ႈလႆႈပဵၼ်ၼီႈ ႁႂ်ႈလႆႈပေႇၼီႈ လီလီငၢမ်းငၢမ်း။ မၼ်းပၼ်ပဵၼ်ၼီႈၵေႃႈ ၵွႆႈပွႆႇမိူဝ်း။ ပေႃးဝႃႈပဵၼ်ၼီႈၼႆၵေႃႈ တိုၼ်းပွႆႇမၼ်း။ ၵေႃႈလႆႈၵမ်ဝႆႉ တင်းဝၼ်းတင်းႁိုင် ပေႃးသုတ်းဝၼ်းၵွၼ်ႇ။ ပေႃးမၼ်းၶႂ်ႈမိူဝ်း တေဝႃႈပဵၼ်ၼီႈၼႆ ၵေႃႈၸင်ႇၵွႆႈပွႆႇ။ ၵွႆးၵႃႈ သမ်ႉၵူဝ်ပဵၼ်လုၵ်ႈပဵၼ်မေးပိူၼ်ႈ ၵူဝ်ၽိတ်းၵႃႇမေႇသုၼႆၵေႃႈ ၵဝ်တေဢဝ် ၶဵၼ်းႁူဝ်ယွၵ်းၼႆႉ ပူၵ်းမိုဝ်းၵဝ်ႁႂ်ႈငၢမ်းငၢမ်း။ ပေႃးဝႃႈၵမ်လႄႈ မၼ်းပဵၼ်ၵႃႇမေႇသုၼႆၵေႃႈ ပေႃးႁူႉၼႆၵေႃႈ ၵဝ်ၵေႃႈယိပ်းဢဝ်ၶဵၼ်းႁူဝ်ၼႆႉ ထိမ်ႈပႅတ်ႈႁေ ၵဝ်တေဢမ်ႇၽိတ်း ၶဵၼ်းႁူဝ်တေၽိတ်းၵွႆးမၼ်း။ ၵဝ် ဢမ်ႇၸႂ်ႈၵဝ်ၵေႃႉယိပ်းမၼ်း ဢမ်ႇၸႂ်ႈၵဝ်ၵေႃႉတိူဝ်ႉၼိူဝ်ႉမႄႈယိင်း။ တႃႇလုၵ်ႈပိူၼ်ႈမေးပိူၼ်ႈၼႆႉ မၼ်းဢမ်ႇၸႂ်ႈၼိူဝ်ႉပိုဝ်းၵဝ်တိူဝ်ႉ မၼ်းဢမ်ႇၸႂ်ႈၼင်ၵဝ်တိူဝ်ႉ ဢမ်ႇၽိတ်း ပဵၼ်ၶဵၼ်းႁူဝ်ယွၵ်း ဢမ်ႇၽိတ်း ႁႂ်ႈၵွႆးမၼ်း ၵဝ်လီဢဝ်ၶဵၼ်းႁူဝ်ထိမ်ႈပႅတ်ႈႁေ။ ၵဝ်တေႁဵတ်းၼႆဢႃႈ ပရိယႄႇၵဝ်ၼႆႉ ပေႃးဢမ်ႇႁဵတ်းၼႆလႄႈ မၼ်းႁူႉလွင်ႈပိူၼ်ႈၼႆလႄႈ မၼ်းဢဝ်ၶဵၼ်းႁူဝ်ယွၵ်း ပူၵ်းမိုဝ်းဝႆႉလီငၢမ်းငၢမ်း ပူၵ်းဝႆႉၼိဝ်ႉယၢႆးၵၼ်ၼေႃႈ။ ဝႅၼ်ႉၶိုၼ်ႈမႃးဝႆးဝႆး မၼ်းဝၵ်ႉဝၵ်ႉၶွပ်ႈမိုဝ်းၼၢင်းၵမ်းလဵဝ်ဢႃႈ။ ဢလူဝ်း ၼၢင်းဢိူၺ်းၼၢင်း ၼႆဝႃႈ ၼႃႈၵၢင်ၶၢဝ်သႂ် ၵိၼ်ၸိုဝ်ႈမိူင်းလႂ် သဝ်းမိူင်းလႂ် တႃသႂ်ၵွၼ်းငွၼ်း မွၼ်းၼၢင်းသွႆႈ ၸၢမ်ပၢင်ႁၢင်ႈႁၢၼ်ဝႃႈ ယၢၵ်ႈတူၺ်းၼႃႈ ၵႅၼ်ႇထူၼ်ႈၼေႃႈ ၼႃႈၵႅၼ်ႇထူၼ်ႈ ၼႃႈဢွၼ်ႇဢူၼ်ႈၵိုင်ႇတၢၼ်ႇ ပဵၼ်သမီးလုၵ်ႈႁေႃထီး ယူႇလႂ်ၵေႃႈၸၢမ်းၶႆႈလႄႈ ယူႇလႂ်ၵေႃႈၸၢမ်းၶႆႈ ယူႇၵႃႈလႂ်ၵႆလႄႈ တႄႉၼႃႇဝႃႈလၢႆတၢၼ်ႇ ၸိုဝ်ႈႁွတ်ႈမိူၼ်ပီႈၵူၼ်းၽၢၼ် ႁဵတ်းၼၢင်းၵဝ်သလႂ်ၸမ်ၼေႃႈ ၼႃႈၶျေႃးၵွႆဢၶၢဝ် ပဵၼ်သၢဝ်ဢ ပဵၼ်မႄႈႁိူၼ်း ပဵၼ်မႄႈမၢႆႈဢ ပဵၼ်မႄႈႁၢင်ႈ ၼၢင်းၵဝ်သဝ်းသီမိူဝ်ႈလႂ် ၵမ်းၸမ်ၼေႃႈ ယူႇတၼ်းယၢၼ်တၢင်ႇတီႈ ၸမ်မွၵ်ႇၼႄပီၼိုင်ႈ ဝႃႈလႃႇ ၼၢင်းၵဝ်ပဵၼ်ယၵ်ႉၶႃႉ ယၵ်ႉၶီႇယၵ်ႉၶေႃး တႃမူၼ်ႈၼႄႇ ပျွင်းလၢႆပဵၼ်ၵူၼ်းၼႃႇ ပႄႉလဝ်ႈငၢၼ်း မႃးလီမႃးလႃး ဢမ်ႇၼၼ်ၵေႃႈ ၼၢင်းၶဝ်ပဵၼ်ၼႃႇ ဢူးလႃႇပိုၼ်ႉၸေးၵၢင်ႇ ၼၵ်ႉၵေႃႈ ယၵ်ႉၶေႃယၵ်ႉၶီႇ ႁိုဝ်ပဵၼ်မဵဝ်းဢီႈသင် ၸမ်မွၵ်ႇလၢတ်ႈပီတုၵ်ႉၵတႃႇသေၵမ်း ဝႃႈၵႃႈၼွင်ႉဢိူၺ်း ၼၢင်းဢိူၺ်း သူၼႆႉၶဝ်ပဵၼ်မႄႈႁၢင်ႈႁႃႉ သၢဝ်ႁႃႉ မႄႈမၢႆႈႁိုဝ် မႄႈႁိူၼ်းႁိုဝ် မွၵ်ႇလၢတ်ႈၶီႇၶႅပ်ႇပေႃးလႅင်းၼႄႇ ၼၢင်းၵဝ်သဝ်းသေၸမ် ၼၢင်းၵဝ်သဝ်းသေ မိူင်းလႂ်တိူင်းလႂ် မႃးထိုင်ႁိူၼ်းႁဝ်း မွၵ်ႇလႅင်းလႅင်းလႄႈပီႈ သူၼႆႉၶဝ်ပဵၼ် မႄႈႁၢင်ႈၽူဝ်ပၢႆႁႃႉ မႄႈမၢႆႈၽူဝ်တၢႆႁႃႉ သၢဝ်လၢႆလၢႆ ပႆႇလႆႈၸုင်တုမ်ႉတိူဝ်ႉ ပႆႇလႆႈပွင်ၽေႃႇၵူၼ်းလႂ် ဢမ်ႇၼၼ်ၵေႃႈ ၶဝ်ပဵၼ်မႄႈႁိူၼ်းယူဝ်းယူဝ်း ပႆႇလႆႈဢၢင်ႈၸႂ်လႅမ်မႅင်ႇ ပႆႇလႆႈဢၢင်ႈၸႂ်လႅမ်မႅင်ႇ ႁဝ်းလႆႈႁူႉဢၵျွင်းလွင်ႈသူ ၽွင်းၼၢင်းဢိူၺ်း သူမွၵ်ႇၼႄၶႆႈ သူယူႇလႂ်ၵႆႈ ၼၢင်းဢိူၺ်း ၼၢင်းယူႇလႂ် မွၵ်ႇၼႄလူး လဝ်ႈပေႃးပဵၼ်တၢၼ်ႇၼႆႉ ႁဵတ်းသင်လႄႈ သူမႃးမိုဝ်းၶဝ်ႈမိုဝ်းၽၵ်း တၵ်းၵွၼ်ႇသႂ်ႇဝၢၼ်ႇပၼ်ႁဝ်းလႄႈ ပဵၼ် 2-3 ဝၼ်း 4 ဝၼ်း ပေႃးထိုင်မိူဝ်ႈၼႆႉယဝ်ႉ။ ၼၢင်းပဵၼ်လုၵ်ႈသထေး ၼၢင်းပဵၼ်လုၵ်ႈၶုၼ်ႁေႃၶမ်း ၼၢင်းလုၵ်ႈသိၵျႃး ၼၢင်းလုၵ်ႈလၵ်းၵႃး ၼၢင်းလုၵ်ႈၵေႃႇၸေႃႇၵၼ်ၼႆႉ ၼၢင်းပဵၼ်လုၵ်ႈမဵဝ်းဢီႈသင်လႄႈ မႃးထၢင်ႇဢဝ်ၼႂ်းႁိူၼ်းပီႈ တီႈယူႇတႄႉ ၸိုင်သမ်ႉႁၼ် ပေႃးထိုင်ၶိင်ႇမိူဝ်ႈပၼ်ၵၼ်ၵိၼ် သမ်ႉမီးယိၼ်းသဵဝ်ႇၶဝ်ႈသဵဝ်ႇၽၵ်း။ ဢၼ်ၼႆႉ ၼၢင်းပဵၼ်မဵဝ်းဢီႈသင် လၢတ်ႈပၼ်ပီႈလႄႈ ပဵၼ်မႄႈႁၢင်ႉၽူဝ်ပၢႆႈ မႄႈမၢႆႈၽူဝ်တၢႆ ယူႇလၢႆလၢႆ ပဵၼ်သၢဝ်ဢွၼ်ႇႁႃႉ။ ၼၼ်ႉၵေႃႈ ပဵၼ်မႄႈႁိူၼ်းလႄႈ မႃးၽႅဝ်ႁိူၼ်းပီႈၼႆႉ လၢတ်ႈလူး လၢတ်ႈလူး တေဝႃႈ ၸႂ်ယႂ်ႇ တၢင်းမၢၵ်ႈတၢင်းမီးၵေႃႈ ပီႈဢမ်ႇမီးသင် လင်ႁိူၼ်း ၸမ်ႉပေႃးဢမ်ႇလႆႈဝႃႈ လင်သုမ်ႉဢွၼ်ႇႁဝ်း ၸမ်ႉပေႃးႁၼ်ၼႃႈၽိူဝ်ႇ ၸမ်ႉပေႃးႁၼ်ၼႃႈၽၢၵ်ႇ ႁၼ်ၼႃႈၽႃႉသၢႆၶၢဝ်သေႇသေႇ ႁဵတ်းလႄႈ မႃးယူႇမႃးသဝ်း မႃးမႅပ်ႈၵႃႈႁိူၼ်းႁဝ်းလႄႈ မႃးယူႇၵႃႈလႂ် ၵိၼ်ၵႃႈလႂ် ၼၢင်းဢိူၺ်း မွၵ်ႇလႄႈပီႈ ၶိုၼ်းမိူဝ်းလႄႈ ၶိုၼ်းမိူဝ်းလႄႈ မိူဝ်းႁႃၶိူဝ်းသူလႄႈ မိူဝ်းႁႃၸိူဝ်ႉသူလႄႈ မိူဝ်းႁႃဢူႈသူလႄႈ မိူဝ်းႁႃမႄႈသူလႄႈ မိူဝ်းႁႃဢွၵ်ႇ မိူဝ်းႁႃၼၢႆးသူလႄႈ မိူဝ်းႁႃၼႃႉ မိူဝ်းႁႃဢဝ်လႄႈ ပဵၼ်သၢဝ်ၵေႃႈ ၶိုၼ်းမိူဝ်းလႄႈ ပဵၼ်မႄႈႁၢင်ႉၵေႃႈ ၶိုၼ်းမိူဝ်းလႄႈ ပဵၼ်မႄႈမၢႆႈ ၶိုၼ်းမိူဝ်း ပဵၼ်မႄႈႁိူၼ်းၵေႃႈ ၶိုၼ်းမိူဝ်းလႄႈ မႃးယူႇယၢင်ႇၼႂ်းထိူၼ်ႇၼႂ်းၶိူဝ်းၼႆႉ ယႃႇပေမႃးယူႇမႃးသဝ်းၵၼ်ၼႃႇ။ ဢေႈ ၼၢင်းဢိူၺ်း မိူဝ်းလႄႈပီႈ မိူဝ်းလႄႈပီႈ ပဵၼ်မဵဝ်းႁၢင်ႈလၢတ်ႈလႆႈသိုဝ်ႈသိုဝ်ႈလႄႈၼႆႉ မၼ်းဝႃႈၼၼ်ၼၢင်း ၼၢင်းဝႃႈ ဢေႃႈ ၸႂ်ႈတႄႉၸႂ်ႈၶႃႈ ပီႈၵမ်ႇၵႃႈၶမ်းၶႂႃႇ ၶမ်းၶုၼ်ၵၼ်ၼႂ်းထိူၼ်ႇၼေႃႈ။ ဢၼ်ၼႆႉ ႁဝ်းၶႃႈၼႆႉတႄႉ ၸႂ်ႉမိူဝ်ၵေႃႈဢမ်ႇၸၢင်ႈမိူဝ် ၸႂ်ႉပွၵ်ႈၵေႃႈဢမ်ႇၸၢင်ႈပွၵ်ႈ ၸႂ်ႉပဵၼ်ၵေႃႈဢမ်ႇၸၢင်ႈပဵၼ် ၶမ်ႈဢွၼ်ႇၼွင်ႉသႅင်ႁၼ် ၸႂ်ႉမဵဝ်းၵူၼ်းၶႃႈ ပီႈဢိူၺ်း။ ႁဝ်းၶႃႈၼႆႉ မဵဝ်းႁဵတ်းၽီႁဵတ်းပဵၼ်ဢေႃႈ။ ႁဝ်းၶႃႈၼႆႉ ပဵၼ်ၼၢင်းၶႆႇ ၼၢင်းၶႆႇၼႃႇၵႃႇ ၶႆႇသိၵျႃးၶႃႈ။ ပေႃႈႁဝ်းၶႃႈၼႆႉ ပဵၼ်သိၵျႃးၶႃႈ။ ဢဝ်ႁဝ်းၶႃႈ မႃးသဝ်းဝႆႉၼႂ်းမႁိၼ်ဢွၼ်ႇ ဢၼ်သူၸဝ်ႈၵႆႉဢဝ်ၽႃႉထူဝ်းၼိူဝ် ၵူႈဝၼ်းၵူႈဝၼ်းၼႆႉၶႃႈ ယိင်ႈပီႈဢိူၺ်း ပီႈ ႁဝ်းၶႃႈမီးၼႂ်းမၢၵ်ႇႁိၼ်ၼႆႉဢေႃႈ ယူႇလႄႈ ပီႈႁႂ်ႈႁၼ်ၶႃႈ။ ဢၼ်ပီႈႁဝ်းၵႆႉဢဝ်ၽႃႉမႃးထူဝ်းၼိူဝ် ၶျွတ်ႉၶျွတ်ႉၼႆႉၶႃႈဢေႃႈ။ ဢႃးလူဝ်း မၢၵ်ႇႁိၼ်လပ်ႉၸႂ်ႁေဝႃႈလႃႇၼေႃႈ။ ပိူၼ်ႈပေႃးဢဝ်ၼႃႈႁၢင်ႈလဵၼ်ႇမႃးဝႆႉၼႂ်းမႃး သမ်ႉပႆႇလပ်းၼႃႈလပ်းတႃၵဝ် ၵူႈဝၼ်းၵူႈဝၼ်း ပေႃးဢမ်ႇႁၼ်ႁေပွၵ်ႈၵႃႈၸဝ်ႈ။ ဢႃးလူဝ်း သၢဝ်ၼႆႉၼေႃႈ ဢေႃႈ ပေႃးပီႈဢမ်ႇဢဝ်ၵေႃႈ ၼွင်ႉပဵၼ်သၢဝ်ၶႃႈ၊ ပေႃးပီႈပႅတ်ႈၵေႃႈ ၼွင်ႉပဵၼ်ႁၢင်ႉၶႃႈ ပီႈဢိူၺ်း။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈ၊ ပေႃးပီႈဢဝ်ၵေႃႈ ၼွင်ႉပဵၼ်ႁိူၼ်းၶႃႈယဝ်ႉ။ ၸိူၼ်းၵပ်းပီႈဢဝ်ၶဝ်၊ ပေႃးပီႈဢမ်ႇဢဝ်ၵေႃႈ ႁဝ်းၶႃႈၼႆႉတႄႉ လူဝ်ႇပဵၼ်သၢဝ်ၼႆလႄႈ မႃးၶိုၼ်းမႃးလွင်ႈၼႂ်းထိူၼ်ႇၼႆႉၶႃႈယဝ်ႉ။ ႁဝ်းၶႃႈၼႆႉ ၼၢင်းၶႆႇသိၵျႃးၶႃႈဢေႃႈ။ ဢႃးလူဝ်း ဢဝ်ဢိူဝ်ႈ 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 ဢမ်ႇဢဝ်ႁိုဝ်ဝႃႈပီႈ ဢမ်ႇဢဝ်ႁိုဝ်ဝႃႈပီႈ။ ဢဝ် ဢဝ်ဢႃႈ ပေႃးပဵၼ်ၸိူင်ႉၼႆတႄႉ ၵႄႈသုတ်းၸႃႉလႃႈ။ ၵမ်းၼႆႉတႄႉ ႁဝ်းတႄႉ ႁဝ်းဢမ်ႇၵႃႈၼင်ႇဢႃႈ ႁဝ်းတႄႉ ႁဝ်းဢမ်ႇတီႈႁႂ်ႈၽၼ်းသူၼ်သင် ႁဝ်းပိူၼ်ႈၵိၼ်သူၼၢင်းဝႆႉ ၼၢင်းဢိူၺ်းပီႈ။ ဢလူဝ်း ပီႈဢိူၺ်း မဵဝ်းၵူၼ်းၸၢႆးႁဵတ်းၵၢၼ်လဵင်ႉၼၢင်းယိင်းဢၼ်ဝႃႈၼႆႉ ပေႃးပီႈႁဝ်းၶဝ်ဢမ်ႇတီႈႁႂ်ႈၽၼ်းသူၼ်ၼႆ ပီႈႁဝ်းၶဝ်သမ်ႉတေဢဝ်လဵင်ႉၼွင်ႉၶႃႈလႃႇ ပီႈ။ ႁူဝ် 2-3 ဝၼ်းၼႆႉ လူး သူသမ်ႉဢဝ်လႂ်မႃးလဵင်ႉႁဝ်းလႃႇ။ ဢေႃႈ ဢဝ်ၼႂ်းမၢၵ်ႇႁိၼ်မႃးလဵင်ႉ။ ဢိူဝ်ႈ ၼႆႉၵေႃႈ ဢဝ်ၼႂ်းမၢၵ်ႇႁိၼ်မႃးလဵင်ႉ။ ဢိူဝ်ႈ မႂ်းမဵဝ်းၸၢင်ႈသဵင်ႈလူး ပီႈဢိူၺ်း၊ မဵဝ်းဢမ်ႇႁဵတ်းဢဝ်ႁၢဝ် မၼ်းၸၢင်ႈသဵင်ႈ။ ဢေႃႈ သဵင်ႈမိူဝ်ႈလႂ်ဝႃႈမိူဝ်ႈၼၼ်ႉ။ ပေႃးသူဢိုပ်းၵေႃႈ ႁဝ်းဢိုပ်း၊ ပေႃးသူလႆႈၵိၼ်ၵေႃႈ ႁဝ်းလႆႈၵိၼ်။ ႁဝ်းဢမ်ႇၵႂႃႇၼႃႇ ဢိူဝ်ႈ၊ ႁဝ်းဢမ်ႇၽၼ်းႁႆႈၽၼ်းသူၼ်ဢႃႈ။ ႁဵတ်းလႄႈ ဢမ်ႇၽၼ်းႁႆႈၽၼ်းသူၼ်ၼႃႇ ပီႈ၊ ၵူဝ်သူမိူဝ်း ၵူဝ်သူမိူဝ်းပႅတ်ႈႁဝ်း။ မိူဝ်ႈမႃးၵေႃႈဢမ်ႇႁၼ်၊ ၵူဝ်သူပၢႆႈပႅတ်ႈၵၼ် မၼ်းဢမ်ႇတၼ်းႁူႉ။ ႁဝ်းဢမ်ႇလူင်းႁိူၼ်းဢႃႈ။ ဢိူဝ်ႈ ၵႂႃႇလႂ်ၵေႃႈ ၵႂႃႇၸွမ်းၵၼ်ၼၼ်ႉၼႃႇ။ ဢိူဝ်ႈ ၵႂႃႇလႂ် ႁဝ်းၵႂႃႇၸွမ်းသူ ၵႂႃႇတီႈႁႆႈၽၼ်းသူၼ် ဢမ်ႇၽွမ်ႉ။ ၵူဝ်လိူၵ်ႈၶူပ်းသူ ၵူဝ်ၶူၼ်ႈၶူပ်းသူ ဢိူဝ်ႈ ၵူဝ်လႅတ်ႇမႆႈသူ ၵူဝ်လူမ်းထွင်းသူ ဢိူဝ်ႈ ၵူဝ်သူၺၢၼ်းၼမ်ႉမူၺ်ၼမ်ႉၼၢႆး ဢိူဝ်ႈ ဢဝ်ၽူမ်ႇလႄႈ ၵိူဝ်းလီၵူဝ်လႆႈဝႃႈၼႆ။ တိူဝ်းမႄႈၼၢင်းပီႈ ဢိုပ်းၵေႃႈၸွမ်းၵၼ် လႆႈၵိၼ်ၵေႃႈၸွမ်းၵၼ် ပီႈဢမ်ႇၵႂႃႇသူၼ်ဢႃႈ ပီႈဢမ်ႇတီႈဢမ်ႇၽဵဝ်ႈဢႃႈ လူင်းႁိူၼ်းဢႃႈတႄႉ လႆႈမေးလဝ်ႈႁၢမ်ႈၵႂႃႇလႄႈ ၶိုၼ်ႈၵႂႃႇလႄႈ လႆႈမေးလဝ်ႈၸူပ်းလႄႈ ဢဝ်လႄႈၼေႃႈ။ ပေႃးထိုင်ၶိင်ႇၵိၼ်ၼၢင်း တွင်ႉမႆႈ ၶႃႈၵေႃႈလႆႈၵႂႃႇဢဝ်ၼႂ်းမၢၵ်ႇႁိၼ်ဢွၵ်ႇမႃးလဵင်ႉမၼ်း ၼႆၼၼ်ႉၼႃႇ တီႈၼႆႈ ဝၼ်းလႂ်ၵေႃႈ မၼ်းၵႂႃႇႁဵတ်း၊ ဝၼ်းလႂ်ၵေႃႈ မၼ်းၵႂႃႇတီႈတႄႉ၊ မၼ်းၵူဝ်ၼၢင်းမိူဝ်းပႅတ်ႈဝႃႈ။ ၵႂႃႇပီႈ ၼၼ်ႉၼႃႇ ၵူဝ်ၼၢင်းမိူဝ်းပႅတ်ႈႁဝ်း မိူဝ်းၶႃႈပီႈဢိူၺ်း။ မႄႈယိင်းမၼ်းၼႃႇ လိင်း 32 ႁွႆႈ ဢူၺ်း ႁွႆႈဢႅင်ႇ ၶဝ်ပႅတ်ႈ ဢဝ်ပႅတ်ႈထႅင်ႈ မၼ်းပဵၼ် ၽွမ်ႉ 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 ၵႂႃႇ ၵႂႃႇ ႁဝ်းၵူဝ်ပဵၼ်ပေႃႈႁၢင်ႉ ပေႃးသူပၢႆႈမိူဝ်းပႅတ်ႈႁေ ႁဝ်းၵူဝ်ပဵၼ်ပေႃႈႁၢင်ႉ။ ဢလူဝ်း ၵႄႈၼႃႇ လႆႈမေးႁၢင်ႈလီ လႆႈမေးလဝ်ႈ ဢလူဝ်း ၵႄႈၼႃႇႁေ ၼွၼ်းလုၵ်ႉ ၼွၼ်းလုၵ်ႉ တင်းဝၼ်းတင်းဝၼ်းၼႃႇ။ ၵေႃႈၼင်ႈဝၢင်းမၼ်း ဢလူဝ်း ပေႃးဢမ်ႇႁဵတ်းၵၢၼ်ပဵၼ်ၶႃႈ ပီႈဢိူၺ်း ဢမ်ႇႁဵတ်း ပေႃးၵူဝ်သူမိူဝ်း ႁဝ်းၵႂႃႇၸွမ်းသူ ဢိူဝ်ႈ ဢမ်ႇၽွမ်ႉ ၵူဝ်လူမ်းထွင်းသူ ၵူဝ်လႅတ်ႇမႆႈသူ ၵူဝ်ၽူၼ်ယမ်းသူ ၵူဝ်တိၼ်သူၼုၵ်ႉၵူမ်ႇ ဢလူဝ်း ဢူဝ်း တေလႆႈၵိၼ်ၼႃႇ ပီႈဢိူၺ်း၊ ဢဝ်ၼမ်ႉမႃးႁိၼ်သူမႃး။ ဢၼ်သွင်သၢမ်ဢၼ်သူလဵင်ႉႁဝ်းမႃး ပႃႈလင်ယင်းမီးယူႇ။ တေသဵင်ႈယဝ်ႉ သဵင်ႈယဝ်ႉ ဢိုပ်းၸွမ်းၵၼ် ထၢႆၸွမ်းၵၼ် ႁဝ်းႁဵတ်းၵၢၼ် ႁဝ်းလႆႈမီးလႄႈ ႁဝ်းၸူမ်းၼႃႇ။ ယႃႇပေၼၼ်ၼႃႇ ပီႈဢိူၺ်း၊ မိူဝ်ႈလႂ်မိူဝ်ႈၼၼ်ႉ ၵွႆးပီႈႁဝ်းၵေႃႈ ဢဝ်ၵၢပ်ႇၼႃမႃး ၼွင်ႉလႆႈတႅမ်ႈႁၢင်ႈႁေ ပၼ်ပီႈဢဝ်ၺၢပ်ႈမႆႉႁေ ၵႂႃႇၸွၼ်ႉသူၼ် ပၵ်းဝႆႉတၢင်းၼႃႈ။ ပေႃးဝႃႈႁၢင်ႈႁဝ်းၶႃႈလႄႈ ဢမ်ႇၵႂၢင်လႂ်တႄႉ ၼွင်ႉၵေႃႈဢမ်ႇလူင်းႁိူၼ်းၶႃႈ ပီႈယုမ်ႇၸိူင်ႉၼႆလႃႈ။ တီႈႁႃႉ တီႈႁဝ်းၵေႃႈဢဝ်ၵၢပ်ႇၼႃမႃးၼႃႈ။ ဢေႃႈ လူင်းၶဝ်ႈထိူၼ်ႇၵႂႃႇ ၵႂႃႇသွၵ်ႈၵႃႈလႂ်ၵေႃႈဢမ်ႇၼႃ ၵႂႃႇသွၵ်ႈၵႃႈလႂ်ၵေႃႈဢမ်ႇၼႃ။ ၵမ်းၼႆႉ လႅၼ်ႈၶိုၼ်းမႃးဝႃႈ ဢႃးလူဝ်း ဢမ်ႇလႆႈၼၢင်းဢိူဝ်ႈပီႈ ဢမ်ႇလႆႈ ႁဝ်းၵူဝ်သူတၼ်းမိူဝ်းလႄႈ ႁဝ်းလႅၼ်ႈမႃးၼႆ။ ဢမ်ႇလႆႈမႃးၶႃႈ ၵၢပ်ႇၼႃ ဢမ်ႇလႆႈ မီးၵၢပ်ႇႁင်းၶႃႈ မီးယူႇၵၢပ်ႇမႆႉပွၵ်ႇ မႆႉပေႃႈ မႆႉႁူၵ်း မႆႉသၢင်း မႆႉၶဵဝ်ၼၼ်ႉ ၼမ်ၵျႃႉ ႁဵတ်းဢမ်ႇဢဝ်မႃးၶႃႈလႃႈ မၼ်းၼႃ ဢၼ်လႂ်ၵေႃႈ မၼ်းၼႃဢၼ် ဝၢင်းႁိုမ်ႁိုမ်ႁၢမ်ႁၢမ် ဢလူဝ်း ၵၢပ်ႇၼႃဝၢင်း ၼိူဝ်ပိူၼ်ႈႁေႃႇ မႆႉပွၵ်ႇ မႆႉသၢင်း မႆႉႁူၵ်း မႆႉဢူတ်ႇ မႆႉၶဵဝ် ၸိူဝ်းၼၼ်ႉ ဢေႃႈ ဢဝ်လႂ်မႃးၵေႃႈလႆႈဢေႃႈၶႃႈလူး။ ၶွင်ပၢၼ်ၼၼ်ႉ လုၵ်ႈၸႂ်ႉႁဝ်းၵေႃႈ ႁႃၵၢပ်ႇၼႃလူး ယိပ်းပၼ်လႂ်မၼ်းၼႃ ႁဝ်းၵေႃႈဢမ်ႇမႃးယဝ်ႉ။ ၵႂႃႇမႃးၶႃႈလႄႈ ၵႂႃႇမႃးတႄႉလႄႈ ၶုၼ်ၵေႃႈပဵၼ်ဝၵ်ႉဝိၵ်ႉၸၵ်ႉၸိၵ်ႉ ဢွၵ်ႇမႃးလႄႈ မႃးဢၼ်တႄႉႁေ ၵမ်းၼႆႉ လႆႈမႃးယဝ်ႉလူး။ မႃးပွတ်ႇပႅတ်ႈၵႃႈ ယႃႈယီႈပႅတ်ႈၼွၵ်ႈ ႁဵင်ငၢမ်းမႃးၼႆၵေႃႈ ဢဝ်မႃးပၼ်မေး မႂ်းမေးၵေႃႈ မႃးၶဵၼ် မႃးတႅမ်ႈၼႆႉ မိူၼ်ႁၢင်ႈမၼ်းလီလီတႄႉ မိူၼ်ဝႃႈတေယုမ်ႉတေၶူဝ်လႆႈတႄႉ။ ပေႃးဝႃႈႁၢင်ႈဢၼ်ၼႆႉတႄႉ ဢမ်ႇၵၢင်လႂ်ၼႆ ပၵ်းၸႂ်ဝႃႈ ၼွင်ႉဢမ်ႇလူင်းႁိူၼ်းဝၼ်းၼႃႈပီႈၼႃႈ။ ပေႃးၵၢပ်ႇၼႆႉ ဢမ်ႇၵၢင်လႂ်ၵေႃႈ ဢမ်ႇသုမ်ႇၵႂႃႇလႂ် ၼွင်ႉဢမ်ႇၵႂႃႇလႂ်ၶႃႈၼႆ မၼ်းၵေႃႈၸူမ်းသိူဝ်းတႄႉ ၵမ်းၼႆႉ ဢဝ်မႆႉဢၼ်ၺႃးပႆၵႂႃႇပၵ်းတၢင်းၼႃႈၼၼ်ႉ ယၢၼ်မွၵ်ႈ 3 သွၵ်ႇ ၸွၼ်ႉ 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 ပေႃးၵႂႃႇၽႅဝ်ငဝ်းၶိုၼ်းၶၢႆႉၵႂႃႇ ၸွၼ်ႉ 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 ပေႃးၽႅဝ်ငဝ်းၶိုၼ်းၶၢႆႉၵႂႃႇ မိူဝ်ႈၽုၵ်ႈသမ်ႉယၢၼ်ဢူဝ်ႈထႅင်ႈဝႃးၼိုင်ႈ ၸွၼ်ႉ ၸွၼ်ႉ ၸွၼ်ႉၵႂႃႇ ၼႆႉ မိူဝ်ႈႁိုဝ်း ဢဝ်ယၢၼ်ဝႆႉ 2 ဝႃး ဢၢႆႈ ပေႃးယၢၼ်ၵႆၵေႃႈ ယွင်ႈၸဵဝ်းယဝ်ႉဢေႈ သမ်ႉမိူဝ်ႈၼိုင်ႈ မိူဝ်ႈသွင်မႃး ယၢၼ် 3-4 ဝႃး ဢဝ်ပၵ်းၵႂႃႇ ၸွၼ်ႉ ၸွၼ်ႉၵႂႃႇဝႆးဝႆး ၸွၼ်ႉ ၸွၼ်ႉၵႂႃႇ ၽႅဝ် ထိုင်မႃးထႅင်ႈဝႃႈ ဝၼ်းမၼ်းဝႆႉယၢၼ်မွၵ်ႈ 10 ဝႃးဝႃႈ ၵမ်းၼႆႉ ၽိုၵ်းဝႆႉယၢၼ်မွၵ်ႈ 10 ဝႃး မၼ်းၼႆႉ ဢလိူင်ႇဢလႄႇၼၼ်ႉၵႂႃႇ လူမ်းလူင် သမ်ႉလုၵ်ႉတၢင်းလႂ်မႃးၵေႃႈ ဢမ်ႇႁူႉ ယူႇမႃးဝႆႉ ပေႃးပိုတ်ႇလူမ်းမႃးၼႆၵေႃႈ မႃးပႂ်ႉဢဝ်ၵၢပ်ႇၼၢင်း ဢဝ်ပိဝ်ၶိုၼ်ႈၽႃႉၵႂႃႇယဝ်ႉ ပေႃးဢဝ်ပိဝ်ၶိုၼ်ႈၽႃႉၵႂႃႇ ပေႃးၼေႃႈ ၽႃႈၽီပႅတ်ႈ သဵင်ပႅတ်ႈ ၸေႃးပႅတ်ႈ ငွင်ႈမၼ်းၵေႃႈ ႁွင်ႉႁႆႈပၢင်ႇၼႆ ဢူဝ်း မိူဝ်းယဝ်ႉယဝ်ႉ မိူဝ်းယဝ်ႉ ဢူဝ်း မႄႈဢိူၺ်း မႄႈၵေႃႈ မိူဝ်းပႅတ်ႈၵဝ်ယဝ်ႉဢႃႈ။ ႁႃလၢႆၵၢင်ႁႃဝုၼ်ႉယဝ်ႉ။ မိူဝ်းယဝ်ႉၼၢင်းဢိူၺ်း သူပေႃးဢမ်ႇၸူဝ်းပီႈ သူပေႃးဢမ်ႇၸူဝ်းၼၢင်းဢိူၺ်း ႁႅင်းလႄႈ သူမိူဝ်း သူဢမ်ႇၸူဝ်းႁဝ်းလႃႇ ၼၢင်းဢိူၺ်း။ သူပၢႆႈပႅတ်ႈႁဝ်း ယဵၼ်းပဵၼ်ပေႃႈႁၢင်ႉ။ သူလၢင်ႉပၢႆႈပႅတ်ႈႁဝ်း ယဵၼ်းပဵၼ်ပေႃႈႁၢင်ႉ ၼၢင်းဢိူၺ်း။ သူဢမ်ႇၸူဝ်းႁဝ်း ၼၢင်းဢိူၺ်း။ ၶိုၼ်ႈၵွင်ၵၢင်ႇၵၢင်ႁၢဝ်ၵႂႃႇယဝ်ႉ ၸဝ်ႈဢိူၺ်း ၸဝ်ႈ။ ၵႆႈႁိူၼ်းၵေႃႈ ၵမ်းမိူဝ်းမႃး ၶႂ်ႈပဵၼ်ၼင်ႇပဵၼ်ၼေႃႈ။ ၵၼ်ႉၸႂ်တၢႆၼႂ်းထိူၼ်ႇၼႂ်းၶိူဝ်းၼႆႉ ၵၼ်ႉၸႂ်တၢႆၼႂ်းႁႆႈၼႆႉ မႄႈၵေႃႈ ႁႃလၢႆၶိုၼ်ႈၽႃႉၵႂႃႇဢေႃႈ။ ပေႃးၵဝ်မိူဝ်းၵႃႈႁိူၼ်း သမ်ႉတေမိူဝ်းႁၼ်ႁွႆးတီႈယူႇတီႈၼွၼ်းမၼ်း၊ သမ်ႉတေမိူဝ်းႁၼ်ႁွႆးတီႈႁဵတ်းတီႈသၢင်ႈမၼ်း၊ သမ်ႉတေၸႂ်ဢမ်ႇလီ ဢမ်ႇလူဝ်ႇတၢႆၵေႃႈ ဢၼ်ၵဝ်ဢႃႈ။ တၢမ်ႇမိူဝ်းဢဝ်ႁိူၼ်းၵေႃႈ ၵမ်းမိူဝ်း ႁွင်ႉႁႆႈငွႆႈငွႆႈ ၼႂ်းသူၼ်မၼ်းၼႃႇ ႁႆႈတိၵ်းတိၵ်း။ ၵေႃႈဝၢႆးလူမ်းယဵၼ် ၵႂႃႇၼၢင်းယိၼ်းဝႃႈ ဢူဝ်း ဝႃႈလႃႈၵေႃႈ ၽူဝ်ၵဝ်ၼႆႉ ၵႂႃႇၺႃးငူးႁိုဝ်၊ ဝႃႈလႃႈၵေႃႈ ၵႂႃႇၺႃး တေႃႇႁိုဝ်၊ သဵင်ႁွင်ႉသဵင်ႁႆႈ မေႃႈၼႂ်းထိူၼ်ႇၼႂ်းလွႆၼႆႉ မေႃႈၼႂ်းႁႆႈၼႆႉ ယိင်ႈမႃးႁႃႁိူၼ်း။ ဢူဝ်း ၼၢင်းဢိူၺ်း ၼၢင်းဢိူၺ်း ႁဵတ်းလႆႈႁၢင်ႈၵၼ်ပဵၼ်ၼၢႆးဢႃႈ၊ တေၵႂႃႇပေႃးဢမ်ႇမွၵ်ႇဢမ်ႇလၢတ်ႈဝႃႈ ဢမ်ႇလႆႈၸရၢၼ်ႇၽၢၼ်ႇၶိုၼ်ႈၽႃႈၵၢင်ႁၢဝ်ၵႂႃႇၼႆႉ သမ်ႉပေႃးဢမ်ႇႁၼ်တၢင်းၵႂႃႇတၢင်းပႆၵၼ်။ သူမေႃဝိၼ်တၢၼ်ႇလႂ်ၵေႃႈလၢႆ ၵႂႃႇမေႃဝိၼ်ၵႂႃႇ ပေႃးဢမ်ႇၶိုၼ်းမႃးၼႆႉ ၸႂ်ႈဝႃႈၶႂ်ႈသိၵျႃးၼႆႉ ၸဝ်ႈဢိူၺ်း ၸဝ်ႈ ၵႂႃႇပႅတ်ႈၵႂႃႇယဝ်ႉဢႃႈ။ ဢူၺ်း ၼေႃႈ ၼေႃႈ မၼ်းၵႂႃႇၺႃးငူးႁိုဝ် ၵွႆႁွင်ႉတူၺ်းလူင်း တေယိၼ်းယူႇယဝ်ႉ။ မႃးႁဵတ်းလႆႈ မႃးႁဵတ်းလႆႈ ပီႈဢိူၺ်း ယဝ်ႉမႃး ၵေႃႈယူႇၵွင်ၵၢင်ႇၵၢင်ႁၢဝ် ႁွင်ႉဝႅပ်ႇဝႅပ်ႇ မဵဝ်းလႄႈ ၸၢင်ႈၶိုၼ်ႈၵႂႃႇႁႃၵၼ်ၵေႃႈဢမ်ႇၸႂ်ႈ၊ မၼ်းၵေႃႈဢမ်ႇထွမ်ႇသၢႆႉထွမ်ႇၶႃႈ။ မႃးႁႂ်ႈလႄႈ ပီႈဢိူၺ်း။ ပိူၼ်ႈပဵၼ်မႄႈယိင်းဝႆႉ ပိူၼ်ႈလႆႈဝိၼ်ၶိုၼ်ႈၵွင်ၵၢင်ႇၵၢင်ႁၢဝ်ၵႂႃႇ၊ ၵေႃႈပဵၼ်ၵူၼ်းၸၢႆးလူင်တၢၼ်ႇၼႆႉ ဢမ်ႇၸၢင်ႈၵၢင်လႂ်။ တၢႆႁႂ်ႈလႄႈ ၸႂ်ၸိုင်မၼ်းဢမ်ႇၶၢတ်ႇၼေႃႈ။ တေတၢႆၸႂ်ဢမ်ႇၶၢတ်ႇ၊ တေၵၼ်ဢဝ်တဵၼ်ႈလၢတ်ႈလၢတ်ႈၵေႃႈ ယိင်ႈဢမ်ႇၸၢင်ႈတၢႆ။ သေလၢႆမေး ပေႃးပဵၼ်တၢၼ်ႇၼႆႉ ၺႃးတေႃႇဢႃႈ ၺႃးတႅၼ်ဢႃႈ ၺႃးငူးဢႃႈ မႃးႁေလႄႈ။ ၵမ်းၼႆႉၵေႃႈ ယူႇၵွင်ၵၢင်ႇၵၢင်ႁၢဝ် ႁွင်ႉပႅၵ်ႇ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 ။ ဢူဝ်ႈ ဝႆႉ ႁႂ်ႈၸဝ်ႈမိူဝ်းၸွမ်းသူ ႁႂ်ႈၸဝ်ႈမိူဝ်းၸွမ်းသူ။ ဢူဝ်ႈ ႁဵတ်းႁႂ်ႈဢၼ်ၵၢႆပဵၼ်ၼႆႉဢႃႈ ၽႂ်ႁဵတ်းလႆႈ။ ဢူဝ်ႈ ပၢႆႈပႅတ်ႈၵၼ်ၼႆမေႃႈ။ ဢူဝ်ႈ ၵဝ်ထၢင်ႇတႄႉ လူမ်းမၼ်းပတ်ႉမႃးမိူဝ်ႈၵႆႈၼႆႉ ဝႃႈလႃႈၵေႃႈ ႁၢင်ႈၵဝ်ၼၼ်ႉ ပိဝ်ၶိုၼ်ႈၽႃႉၵႂႃႇလႄႈ မၼ်းပဵၼ် ၵီႈၸႃႉၸႃႉလႄႈ မၼ်းႁွင်ႉမၼ်းႁႆႈ ၵေႃႈတေတူၺ်းလႃႈၼႆ။ မၼ်းၵေႃႈ ၵူမ်ႈၼႃႈတေႃႇလိၼ်ႁႂ်ႈလႆႈႁႆႈယူႇတီႈတႄႉ မီးမၼ်းမႃး မႃး ႁွင်ႉလူင်မႃးႁႃမၼ်းတီႈၵေႃႈ မၼ်းပႆႇတူၺ်း မႃးလႄႈ မိူဝ်းႁိူၼ်းဢေႃႈ။ ၵဝ်ထၢင်ႇတႄႉ ပဵၼ်ၽီၼႃႇ တူဝ်တႄႉ ပဵၼ်ၶိုၼ်ႈၵႃႈႁၢဝ်ၵႂႃႇဢႃႈ။ ၽီမၼ်းၼၼ်ႉၼႃႇ ၽီယွၵ်ႇၽီၵဝ်းမၼ်းၼႆႉ မႃးလႄႈ မိူဝ်းႁိူၼ်းဢေႃႈ ၺႃးတေႃႇ ၺႃးတႅၼ်ႁႃႉ။ တွမ်တႅၼ်ၼင်ႇ တွမ်တူၺ်းလႆႈ ပၢႆႈပႅတ်ႈၵၼ်ဢႃႈ။ ႁဝ်းပၢႆႈမိူဝ်ႈလႂ် ပီႈဢိူၺ်း၊ ပၢႆႈမိူဝ်ႈလႂ် ပၢႆႈမိူဝ်ႈလႂ်။ သုတ်းတီႈၵႂႃႇယဝ်ႉ ဝႃႈဢမ်ႇၵႂႃႇၼႆ မိူဝ်းဝႃႈဢမ်ႇမိူဝ်းၼႆ သမ်ႉပေႃးမႃးပႅတ်ႈၵၼ်ၵႂႃႇၼႆ။ လူဝ်ႇလၢတ်ႈႁႂ်ႈၶိုၼ်း လူဝ်ႇလၢတ်ႈႁႂ်ႈၵူၼ်းၸႂ်လီ မဵဝ်းၽီမႃးပႅတ်ႈၵူၼ်းၼႆ။ မႄႈၵေႃႈ ဢမ်ႇၸၢင်ႈသဵၼ်ႈၸႃႉ တႃမိုဝ်းႁႆႈၵွင်ႈလင် ဢိုၵ်း ၼႆထၢင်ႇမႃး ၽိူင်ဝႆႉတူၺ်းႁႃႉ မႃးတႄႉႁႃႉ။ ဢူဝ်း လူင်းမႃးႁႃၸဝ်ႈ လူင်းမႃးႁႃၸဝ်ႈၼႆ ထၢင်ႇမႃး ၸူမ်းၸူမ်းသိူဝ်းသိူဝ်း မၼ်းၶိုၼ်းမိူဝ်းႁႃ မိူဝ်းၸွမ်းမီးမၼ်းၼေႃႈ။ ပတ်ႉမိူဝ်းၸွမ်းမီးၶိုၼ်းယဝ်ႉ ၵမ်းၼႆႉ ႁၢင်ႈမၼ်းၼႆႉ သမ်ႉမိူဝ်းတူၵ်း ၶဝ်ၵေႃႈ သိုဝ်ႉၸၢၼ်းမုၼ်ယႂ်ႇ ၶုၼ်ႁေႃၶမ်းၵမ်းၼႆႉ မိူဝ်ႈဝၢႆးလူမ်းမၼ်းၼႃႇ လူမ်းဢွၵ်ႇမိူဝ်းလူး မွၼ်ၽွင်းမိူင်းၶဝ် သမ်ႉႁၼ်ဝႃႈ ဢႃႈ ႁၢင်ႈၽႂ်ၼႆႉၼႆႉ ၶႅမ်ႉပေႃးပဵၼ်ၼၼ်ၼႆ ဢဝ်လူး ပဵၼ်ႁၢင်ႈယၢင်ႇၼႆႉ ပဵၼ်ႁၢင်ႈၵူၼ်းၼႆသေ ၵေႃႈတူၺ်းမႂ်းတူၺ်းၵေႃႈ ၶုၼ်ႁေႃၶမ်းမၼ်းယူႇၼိူဝ်ပလၢင်ႇၼၼ်ႉ ၸဝ်ႈမၢင်းသႃးပႃးၼၼ်ႉ ႁၼ်ဢဝ်လူး ႁႃး ၼႆဝႃႈ သူတူၺ်းႁၢင်ႈၼႆႉ မွၼ်ၽွင်းမိူင်းႁူၺ်း ၼေႃႈ လႄႈၶႃႈၸဝ်ႈ ၼႆဝႃႈ တွၼ်ႈႁၼ်လႆႈႁၼ်ၼႆ လၼ်ႇလိၼ်ပူဝ်ႇပေႇလူင်းမႃး ၵျႃႉဝႃႈၵျႃႉၶႃႈဢေႃႈ ၼႆဝႃႈ တူၺ်းလႄႈ ႁၼ်ငၢႆႈၽၢတ်ႇယၢပ်ႇဝႆႉၶႃႈ တႅပ်းဝႆႉၼႂ်းၵၢပ်ႇ ပဵၼ်ႁၢင်ႈၵူၼ်းၶႃႈသေ ၼႆဝႃႈ လႄႈ ၵဝ်ၵေႃႈလႆႈၶႂ်ႈမိူၼ်သူမႂ်းၼႆႉ ဢဝ်မၢၼ်ႈၽွင်းမိူင်းၶဝ်ပႆႇဢဝ် ပႆႇသမ်ႉပႆႇၶႂ်ႈၼႄ ပႆႇၶႂ်ႈပေႃးလူးၼေႃႈ ၵဝ်တူၺ်းမႂ်းတူၺ်း ပိုၼ်ႉတိုၵ်းၼင်ႈဝႅင်းၼႆႉ တူၺ်းၶုၼ်ႁေႃၶမ်း ပေႃးလႆႈယူႇၼိူဝ်ၵွင်ႈၵေႃႈ ႁူဝ်တူၺ်းတေႃႇမႂ်း လႄႈ ၵဝ်တူၺ်းလူးၼႆဝႃႈ ဢလူဝ်း ၵျႃႉတႄႉမႂ်းၼႆဝႃႈ မၢၼ်ႈၽွင်းမိူင်းၶဝ် မိူဝ်ႈလဵဝ်ၼႆႉၵေႃႈ ပႆႇမီး ၵေႃႉႁၵ်ႉၵေႃႉပႅင်း ၵူၺ်းၵႃႈ ႁၢင်ႈၵူၼ်းၵေႃႉတႅမ်ႈမႂ်းၼႂ်းၵၢပ်ႇၼႆႉ သူလႄႇႁႃတူၺ်း ၶၢဝ်ႇၵူၺ်းငၢဝ်း သူဢဝ်တင်းၵၢပ်ႇၼႆႉ ၺၢပ်ႈမႆႉႁေလႄႈ ပျႃးပိူၼ်ႈလူင်းၵႂႃႇ ၽႂ်မီးလုၵ်ႈယိင်းၼၢင်းသၢဝ် ႁႂ်ႈမႃးသၢၵ်ႈပၼ်ၵဝ် ဢဝ်ၽူဝ်ယဝ်ႉၵေႃႈယဝ်ႉ ပႆႇဢဝ်ၵေႃႈယဝ်ႉ ႁႂ်ႈပဵၼ်ႁၢင်ႈၵေႃႉၼႆႉ ႁႂ်ႈဢဝ်မႃးသၢၵ်ႈၵဝ်ၽူႈပဵၼ်ၸဝ်ႈ သေၵမ်းလႃႈ မွတ်ႇၽွင်းမိူင်းၶဝ် ပေႃးဢမ်ႇလႆႈၵူၼ်းၵေႃႉၼႆႉတႄႉ ၵဝ်ၼႆႉလူဝ်ႇတၢႆၵေႃႈယဝ်ႉ လူဝ်ႇတၢႆၵေႃႈယဝ်ႉ ၵဝ်ဢမ်ႇၸၢင်ႈၸဵၼ်းၸႃးၸိူင်ႉႁိုဝ်ယဝ်ႉၼႆ။ ဢေႃႈ ပဵၼ်ၶႃႈ ၸဝ်ႈႁဝ်းၶႃႈ လႆႈၶျွၵ်ႉလႆႈၶႃႈၵႂႃႇၼႆ ၶဝ်ၸဝ်ႈဢဝ်မႆႉၼႆႉ မႃးၺၢပ်ႈၵၢပ်ႇႁေ ႁွင်ႉသေႃႇလူင်းၵႂႃႇၵေႃႈမႆႈႁေ ထွမ်ႇၶႃႈၸိူဝ်း ထွမ်ႇၶႃႈ ထွမ်ႇၶႃႈ။ ၸဝ်ႈလႂ်ႁဵမ်ႇဝႃႈ မီးလုၵ်ႈယိင်းၼၢင်းသၢဝ်ႁဵမ်ႇဝႃႈ မီးလုၵ်ႈႁၢင်ႉလုၵ်ႈမၢႆႈႁဵမ်ႇဝႃႈ မီးလုၵ်ႈမီးႁိူၼ်းဢွၼ်ႇႁဵမ်ႇဝႃႈ ပေႃးမိူၼ်ႁၢင်ႈၵေႃႉတႅပ်းဝႆႉၼႂ်းၵၢပ်ႇၵေႃႉၼႆႉၸိုင် ႁႂ်ႈလႆႈဢဝ်မိူဝ်းသၢၵ်ႈပၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းၶႃႈ ႁႂ်ႈပဵၼ်ၼၢင်းမီးၽြႃးမႁႃႇတေႇဝီႇ သေၵမ်းၶႃႈ။ ႁူမ်ႈဝႃႈမီးၽူဝ်ၵေႃႈ တေလႆႈပႅတ်ႈၶၼ်ၶၼ်ဝႆးဝႆးၶႃႈ။ ႁူမ်ႈဝႃႈပဵၼ်သၢဝ်ၵေႃႈ ၶႅၼ်းလီၶႃႈ။ ၸဝ်ႈဢိူၺ်း သူၸဝ်ႈ တူၺ်းဢဝ်ၼႂ်းၵၢပ်ႇၼႆႉ သေၵမ်းၶႃႈလႃႈ။ မိူဝ်းၶႃႈ မိူဝ်းၶႃႈ။ ဢမ်ႇဝႃႈသၢဝ်ထႆး ဢမ်ႇဝႃႈသၢဝ်တႆး ဢမ်ႇဝႃႈသၢဝ်ယၢင်း ဢမ်ႇဝႃႈသၢဝ်ယူၼ်း ပွင်ပဵၼ်ၵူၼ်းၵေႃႈယဝ်ႉၶႃႈယဝ်ႉ။ ပွင်ႁၢင်ႈမိူၼ်ၼႂ်းၵၢပ်ႇၼႆႉ တေလႆႈဢဝ်မိူဝ်းသၢၵ်ႈပၼ်ၸဝ်ႈၶုၼ်ႁေႃၶမ်းႁဝ်းၶႃႈ ၸဝ်ႈဢိူၺ်း။ ၼႆႉ သဵင်မွင်းၶဝ် ပူ ဝူ ဝူ ဢဝ်မိူဝ်းၶႃႈ ဢဝ်မိူဝ်းၶႃႈ။ ပေႃးဝႃႈႁၢင်ႈမိူၼ်ၼႂ်းၵၢပ်ႇၼႆႉ ပေႃးဢမ်ႇဢဝ်မိူဝ်း ပဵၼ်ဢၼ်ပဵၼ်တၢင်းယၢပ်ႇၵေႃႈ မႃးလဵဝ်ၶႃႈယဝ်ႉ။ ဢမိင်ႉၼၵ်းၼႃၼႃႇၶႃႈ။ ၸၢႆးဢိူၺ်း ဢဝ်မိူဝ်းၶၼ်ၶၼ်ဝႆႉၶႃႈ ၸဝ်ႈဢိူၺ်း။ ပူ ဝူ ဝူ ဢမ်ႇဝႃႈၵူၼ်းၽၢၼ် ဢမ်ႇဝႃႈၵူၼ်းမီးၶႃႈ၊ ဢမ်ႇဝႃႈလုၵ်ႈၵျွင်းၵႃႇၽၵ်းၵၢမ်ႇပွၼ်း၊ ဢမ်ႇဝႃႈလုၵ်ႈၵူၼ်းၵႃႉၵူၼ်းၶၢႆ၊ ဢမ်ႇဝႃႈလုၵ်ႈၵူၼ်းယူႇလၢႆၵူၼ်းၵျေႃႇ ၵူၼ်းမဵဝ်းသင်သေဢမ်ႇဝႃႈၶႃႈ ဢဝ်မိူဝ်းဢၢပ်ႈပၼ်ၸဝ်ႈႁဝ်းၵမ်းၶႃႈ။ ဢဝ်မိူဝ်းၶၼ်ၶၼ်ဝႆးဝႆးၶႃႈ။ ၵေႃႉၸုၵ်းၵႅမ်ႈၼူမ်ၶႆးမၼ်းၸဝ်ႈပႆႇမီးၼႆလႄႈ ႁႂ်ႈမၼ်းမိူၼ်ၼႂ်းၵၢပ်ႇၼႆႉ ႁႂ်ႈလႆႈဢဝ်မိူဝ်းသၢၵ်ႈပၼ်ႁေၵမ်းၶႃႈ။ ပူ ဝူ ဝူ သွၵ်ႈ ဢမ်ႇႁၼ်ၵႃႈလႂ် မီး ၵမ်းၼႆႉ ႁႃ တဝ်ႈၵႂႃႇတဝ်ႈမႃး တဝ်ႈၵႂႃႇတဝ်ႈမႃး ဢမ်ႇမီးၵႃႈလႂ်ယဝ်ႉ။ ၵမ်းၼႆႉ ဢလိူင်ႇဢလႄႇၼႆၵႂႃႇ သမ်ႉမီးၽၢၼ်းပႃႇဝႃႈ ပူႇလႃႇၼိူဝ်ႉ ယိုဝ်းတိူဝ်ႉၵိၼ် ယိုဝ်းတိူဝ်ႉမေႃၵၢင်ႇ ၵမ်းၼႆႉ သမ်ႉၶဝ်ႈၼႂ်းႁိမဝၼ်ႇတႃႇတေႃး တၢင်းမဵဝ်းသွၵ်ႈသိုၼ်ႇသွၵ်ႈၶိူဝ်းလႄႈ မဵဝ်းမူႇသိုၼ်းဝၢင်းၼေႃႈ။ သွၵ်ႈလူင်းၵႂႃႇၵမ်းၼႆႉ သမ်ႉၵႂႃႇၺႃးသႂ်ႇႁႄႉၼႆႉ ၵႂႃႇၺႃးသႂ်ႇၼႂ်းသူၼ်ၵႆၵႆပုၼ်ႉ။ ၵမ်းၼႆႉ တၢင်းဢၢႆႈထုၼ်ႇၽိူၵ်ႇၶဵဝ်ၼႆႉ ႁဝ်းၵႆႉၺႃးၵၼ်ၸွမ်းဝၢၼ်ႈၸွမ်းဝဵင်းယူႇ သမ်ႉႁူႉၸၵ်းၵၼ်ၼၼ်ႉၼႃႇ။ ၵမ်းၼႆႉ သမ်ႉႁၼ်ဢဝ်လူး ဢၢႆႈထုၼ်ႇၽိူၵ်ႇၶဵဝ်ၵေႃႈ မီးယူႇၵႃႈႁိူၼ်းၼၼ်ႉ။ ၵမ်းၼႆႉ ၼႆႉ မူႇသိုဝ်ႈမႃး တွင်ႉမႆႈၼမ်ႉၼႆဝႃႈ ၵႂႃႇယွၼ်းၵိၼ်ၼမ်ႉ ၼႂ်းႁႆႈၼႂ်းၶၢမ်းၼႆႉ ၼႆဝႃႈ ၵေႃႈပဵၼ်ႁႆႈပဵၼ်ၶၢမ်း။ မူႇသိုဝ်ႈၵေႃႈ ၵိုင်ႉၵၢင်ႉၵႂႃႇၽႅဝ်တႄႉ ပႆႇႁတ်းၽႅဝ်ၵမ်းလဵဝ်ၵေႃႈ ၵွပ်ႈပိူဝ်ႈငဝ်းၼၢင်းၼႆႉ ဢွၵ်ႇၸွမ်းႁူးၽႃၸိူဝ်းၼၼ်ႉ သမ်ႉပလႅင်းလူင်းဝႆႉ။ သၢႆဝၼ်းၵေႃႈ သမ်ႉလႅင်းႁေ ငဝ်းၼၢင်းၵေႃႈ သမ်ႉမႃးလႅင်းထႅင်ႈႁေ ႁဝ်းပေႃးလုၵ်ႉႁုၼ်း။ ဢူဝ်း ၼၼ်ႉၵေႃႈ မႆႈႁၢင်ႈလီၼႃႇ။ မူႇသိုဝ်ႈဝႃႈ ႁိုဝ်ၼၼ်ႉၼႆ ပဵၼ်တႃႇၶႂ်ႈၼႆဝႃႈ လွင်ႈလႆႈလႅင်း ႁိုဝ်ႁိုင်ပိုင်ႈသႂ်လူင်းဝႆႉ သမ်ႉပေႃးၼၼ်ႉ ငဝ်းမၢၼ်ႇငဝ်းၽၢၼ် ၼႆၵေႃႈမႆႈ ပဵၼ်ႁိူၼ်းၽႂ်ၵေႃႈဢမ်ႇႁူႉ ပဵၼ်ၶၢမ်းၽႂ်ၵေႃႈဢမ်ႇႁူႉ ပဵၼ်ၶၢမ်းႁဝ်း ၶဝ်ႁူၺ်ႈၶၢမ်းမွၼ်ႇၵူၼ်းလွႆတႄႉ ၶၢမ်းမွၼ်ႇတွၼ်ႈလွႆတႄႉ မႃးမီးဢၼ်ႁိူၼ်းႁိူင်း ဢၼ်ႁိူၼ်းလႅင်းၸိူင်ႉၼႆ ၼႆႉပေႃးႁိူၼ်းႁိူင်းပိုင်ႈသႂ်ပဵၼ်တၢၼ်ႇၼႆႉ ၸဝ်ႈပဵၼ်ၽႂ်ၵေႃႈ ငွၵ်ႈတူၺ်းလူး ၼႆလႄႈ မၼ်းၵေႃႈဝႃႈ တွင်ႈၵႂႃႇငွၵ်ႈတူၺ်း ႁၢမ်ႈဢၢႆ ႁၼ်ဢၢႆႈထိူၼ်ႇၽိူၵ်ႇၶဵဝ်ၼၼ်ႉၵေႃႈ မႆႈႁူႉၸၵ်းၵၼ်ၼႃႇလူး။ ႁိူၺ်း ယူႇၼႆႁႃႉ ၼႆဝႃႈ။ ယူႇၵႃႈၼႆႁႃႉ။ ယေႃးၵျီႇၼႃႉ မႃးၵိၼ်ၼႃႇ မၼ်းမႃးၵိၼ်ၼမ်ႉ ဢဝ်ၼမ်ႉပၼ် ၼၢင်းဢိူၺ်း ဢဝ်ၼမ်ႉပၼ် ပီႈမူႇသိုဝ်ႈၶဝ်ဝႃႈသူၼႆႉ။ ပေႃးၼၢင်းၵေႃႈ ဢဝ်ၼမ်ႉဝႃႈၵၢဝ်ႇလႄႈၵေႃႈ မူႇသိုဝ်ႈလူမ်ႉ ဢူၺ်း ၼိုင်ႈၵမ်းလဵဝ်ၵေႃႈမႆႈ လူမ်ႉပႅတ်ႈ ဢဝ်လူမ်ႉၽတ်ႉၼႃႈလိၼ် ပဵၵ်ႉလႄႈၵေႃႈ မၼ်းၵိၼ်ၼမ်ႉမႃးၼၢင်း မၼ်းလူမ်ႉယဝ်ႉဝႃႈၼႆဝႃႈ ၶိုၼ်းၶဝ်ႈမႃးလႃႈၼႆလႄႈ ၼၢင်းဢဝ်ၶိုၼ်းၶဝ်ႈမႃး မၼ်းၵေႃႈၽုတ်ႇလုၵ်ႉလႆႈမႃး မႃးၵိၼ်ၼၼ်ႉၼႃႇ ၵိၼ်ဢႃႈ ၼႆဝႃႈ တူၵ်းႁၼ်မႄႈယိင်းသႃႇလဝ်ႈလႄႈ ပေႃးလူင်းၼႆႉ ႁႃး ၼႆမၼ်းဢဝ်ဢၢမ်းတႄႉဢၢမ်းပႃးလႄႈ သွၵ်ႈမႃး မႃးလဝ်ႈၶုၼ်ႁေႃၶမ်းၼႃႇ ႁၼ်ယဝ်ႉ တေဝႃႈၼႆၵႂႃႇၼေႃႈ။ ႁၼ်ယဝ်ႉ တေၼႆၵႂႃႇ ႁၢႆယဝ်ႉ ၸဝ်ႈၶူး ၼႆဝႃႈ ၼၢင်းယိင်းဢႁူဝ်သေၼႃႇ ႁၢႆယဝ်ႉ။ မႃးပဵၼ်မီးတီႈဢထိူဝ်ႇၽိူဝ်ႇၶဵဝ်လူး။ ယူႇၼႂ်းထိူဝ်ႇ လဝ်ႈႁဝ်းႁၼ်ၼႆႉ ဢလူဝ်း ၵူဝ်ႁူဝ်ၽႃႉသႂ်ႇလီ ဢူဝ်း ၼႆႉတီႈတႆးဢႃႈ ႁႃႉ ႁၢႆယဝ်ႉ ၸဝ်ႈၶူး မႃးႁၼ်ၼႆႉ ႁိုဝ် ႁၢႆယဝ်ႉ။ ပေႃးမႃးႁၼ်ဢဝ်ပၼ်သူ မိူဝ်ႈမႃးၵေႃႈ ၵႂႃႇတူၺ်းလူး မွတ်ႇၽွင်းမိူင်းၶဝ် မွတ်ႇၽွင်းမိူင်းၶဝ်ၵေႃႈ ပတ်ႉဢွၵ်ႇမႃးၸွမ်းမၼ်း မႃးတူၺ်းတႄႉၵေႃႈမႆႈ မွတ်ႇၽွင်းမိူင်းၶဝ်ၵေႃႈ မႃးႁၼ်ၼႆႉ ဢႃးလူဝ်း ၵျႃႉတႄႉႁေ ဢၢပ်ႇတႄႉႁေ ၼႆၼေႃႈ။ ၵျႃႉတႄႉဢၢပ်ႇတႄႉ ဝႃႈၼႆၵေႃႈ မွတ်ႇၽွင်းမိူင်းၶဝ် ၶိုၼ်းပွၵ်ႈဝႃႈ သၢႆၶိုၼ်းမႃး မႃးလဝ်ႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၼႆႉ ဢေႃႈ ႁၼ်ဢဝ်တႄႉၶႃႈ ၸဝ်ႈမၢၼ်ႇၵျွင်းတႄႉၶႃႈ လဝ်ႈလႅတ်ႈတႄႉၶႃႈယဝ်ႉၼႆ။ ပေႃးၼၼ်ၵေႃႈ ႁွင်ႉမႃးလူး ႁွင်ႉဢဝ်ၽူဝ်မႃး ႁွင်ႉဢဝ်ၽူဝ်မႃးလႄႈ လၢတ်ႈပၼ်လွင်ႈလီၵွၼ်ႇ။ ၵမ်းၼႆႉ ၶဝ်ၸင်ႇၵႂႃႇႁွင်ႉဢဝ်ၽူဝ်မႃးမႃး မိူဝ်ႈလဵဝ်ၼႆႉ မႂ်းလီမိူဝ်းၵႆႈႁူၺ်ႈၵွၼ်ႇဝႃႈ မႂ်းဢၢႆမႂ်းၼႆႉ ဢေႃႈ ဢေႃႈ ပဵၼ်ၶႃႈ။ မၼ်းၵေႃႈပတ်ႉဢွၵ်ႇမႃးၸွမ်း မွတ်ႇၽွင်းမိူင်းၵေႃႈ ၶိုၼ်းတႄႉ ၵမ်းၼႆႉ မႃးၽႅဝ်ႁေႃ ဢၼ်ၼႆႉ ၼေႃႈ ၼႆၶႃႈ ၸဝ်ႈ။ မိူဝ်ႈလဵဝ်ၼႆႉ မႂ်းပဵၼ်ဢၢႆႈသင်ၼႆႉ။ ဢေႃႈ ဢၢႆႈထိူၼ်ႇၽိူဝ်ႇၶဵဝ်လီၶႃႈ။ ဢၢႆႈထိူၼ်ႇၽိူဝ်ႇၶဵဝ်ၼႆႉ ႁွင်ႉၵိုၵ်းၸိူင်ႉႁိုဝ်။ ႁွင်ႉၵိုၵ်းၵွပ်ႈပိူဝ်ႈ ပေႃႈမႄႈၶႃႈၼႆႉ ဢဝ်ၶႃႈၵႂႃႇၵိူတ်ႇၵႃႈၼႂ်းထိူၼ်ႇၼႆၶႃႈၼေႃႈ။ မႂ်းပဵၼ်လုၵ်ႈၽႂ်။ ၶႃႈပဵၼ်လုၵ်ႈတုၵ်ႉၵတႃႇ ယူႇဝၢၼ်ႈၼၼ်ႉဝၢၼ်ႈၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဢၼ်ၼႆႉၼႆႉ မႂ်းမီးဢပျၢတ်ႈတၢင်းၽိတ်းဢိတ်းၼိုင်ႈ ဢၢႆႈ။ တႄႇမိူဝ်ႈပၢၼ်ဢူႈပၢၼ်မႄႈသူၵေႃႈ ဢမ်ႇသႂ်ႇၶွၼ်ႇၼႆပွၵ်ႈ။ တေႃႇပေႃးမႂ်းပေႃးပဵၼ်ၵူၼ်းမႃးၼႆႉ ဢမ်ႇလႆႈသႂ်ႇၶွၼ်ႇသႂ်ႇလီ။ မိူဝ်ႈလဵဝ်ၼႆႉ ႁဝ်းၽူႈပဵၼ်ၸဝ်ႈ မႂ်းႁူဝ်မႂ်းတႄႉ ဢမ်ႇၸႂ်ႈ။ ဢၼ်မီးဢၼ်တီႈႁိူၼ်းမႂ်းၼၼ်ႉ ဢၼ်ဢထူးဢသၢၼ်းမၼ်းၼၼ်ႉ ဢၼ်ထူးထူးပျႃးပျႃးမၼ်းၼၼ်ႉ မႂ်းမီးသင်ၼေႃႈ။ မီးသင်လီၶႃႈ။ မီးသင်ယႃႇလၢတ်ႈ။ မွတ်ႇၽွင်းမိူင်းၶဝ်ၵေႃႈ ႁၼ်မႃးဢဝ်မႂ်း။ ဢၼ်ႁၼ်ၼႆႉ သမ်ႉပေႃးၵပ်းၼႃႈၵပ်းတႃၼႆႉ ဢၼ်ၼႆႉ ဢၼ်လႅင်းႁဝ်း ဢဝ်ႁူးၽႃႁူးၶႃးၼႆႉ ဢမၢတ်ႈၶဝ်ၵေႃႈ ႁၼ်မႃးလူး။ ဢၼ်ၼၼ်ႉ ၶွင်မႂ်းဢမ်ႇၸႂ်ႈ ၶွင်ၵဝ်ၼၼ်ႉ တေလႆႈဢဝ်မႃးပၼ်ၵဝ် မႂ်းဢဝ်ၵေႃႈလႆႈမႃး။ ဢေႃႈ ဢၼ်ၼႆႉတႄႉ ဢဝ်ၵႃႈၼႆႉၵႃႈၼႆႉမႃးတႄႉ ဢမ်ႇၸႂ်ႈလီၶႃႈ။ မၼ်းလုၵ်ႉၼႂ်းမၢၵ်ႇႁိၼ် ၶႃႈၸဝ်ႈႁဝ်းၶဝ် လႄႈဢွၵ်ႇမႃးလီၶႃႈၼေႃႈ။ မၢၵ်ႇႁိၼ်ဢၼ်ဝႃႈၼႆႉ ဢွၵ်ႇၼႂ်းၼမ်ႉၼႂ်းလိၼ်ၵဝ်လူင် မၼ်းထုၵ်ႇပဵၼ်ၶွင်ၵဝ်လူင်။ ၼမ်ႉလိၼ်ႁိၼ်ၽႃၼႆႉ ပဵၼ်ၶူဝ်းၶွင်ၶုၼ်မႂ်းဢၢႆႈ မႂ်းလႆႈၶူဝ်းၶွင်မႂ်းႁႃႉ။ ႁေး မႂ်းၽိတ်းလႄႈၼႆႉ။ မႄႈယိင်းၼႆႉ တႃႇမႃးႁႃၵူဝ်လီလီၼႆႉ မႂ်းဢဝ်ၵႂႃႇၼႆႉ မႂ်းႁူႉႁႃႉ။ ၵူၺ်းၵႃႈ လိူဝ်ၼႆႉ 7 ဝၼ်း ႁဝ်းလႆႈၵႂႃႇႁပ်ႉၵႂႃႇပၢင်းဢဝ်မႃး ႁဵတ်းၼၢင်းမႄႈၽြႃးမႁႃႇတေႇဝီႇလူင်ႁဝ်း။ မႂ်းသမ်ႉပေႃးလႆႈၼႆၵေႃႈလႆႈ ဢမ်ႇလႆႈၵေႃႈယဝ်ႉ။ ပေႃးဝႃႈမႂ်းသမ်ႉပေႃးလႆႈၼႆၵေႃႈ ႁဝ်းတေဢဝ်မႃး၊ ဢမ်ႇလႆႈၵေႃႈ ႁဝ်းတေဢဝ်မႃး။ ၵူၺ်းၵႃႈ မႂ်းပၼ်ယၢပ်ႇၵေႃႈ ႁဝ်းတေဢဝ်မႄႈမႃးဢႃႈ။ ပေႃးမႂ်းပၼ်ယၢပ်ႇၵေႃႈ ႁဝ်းတေဢဝ်မႄႈႁၢင်ႉမႃး။ မႂ်းတေပၼ်ငၢႆႈဢႃႈ ပၼ်ယၢပ်ႇ။ ဢိူဝ်ႈၶႃႈ။ ပေႃးမႂ်းပၼ်ငၢႆႈၵေႃႈ ႁဝ်းဢဝ်မႄႈႁၢင်ႉယူႇ။ ပေႃးမႂ်းပၼ်ယၢပ်ႇၵေႃႈ ၶဝ်ဢဝ်မေးမႃးယိုဝ်း ထႅပ်းၶေႃးမိူဝ်းပႅတ်ႈဢိူဝ်ႈ။ ဢလူဝ်း ဢေႃႈ ၶႃႈၶဝ်မိူဝ်းတူၺ်းၼႃႇၶႃႈ ယၢပ်ႇၵေႃႈဢမ်ႇဝႃႈ ငၢႆႈၵေႃႈဢမ်ႇဝႃႈၶႃႈ။ သူၸဝ်ႈတေမိူဝ်းဢဝ်တႄႉတႄႉၶႃႈၼေႃႈ။ ဢဝ်တႄႉတႄႉ။ ဢိူဝ်ႈ တၢႆႁိုဝ်ၶႃႈ။ ၶႃႈၶဝ်ယွၼ်းၼႃႈၶၢင်ႉမိူဝ်းႁႂ်ႈဢဝ်။ မိူဝ်း 7 ဝၼ်းႁဝ်းမိူဝ်းဢဝ်ၼႃႇ။ မၼ်းၵေႃႈမႃး ၵမ်းၼႆႉ ဝူၼ်ႉဢွၵ်ႇမႃး ပဵၼ်သွင်ၸႂ်သွင်ၶေႃး။ ပေႃးပိူၼ်ႈမႃးဢဝ် ႁႂ်ႈၵဝ်ၵေႃႈပၼ်ပိူၼ်ႈႁေ ပေႃးၵဝ်ပၼ်ပိူၼ်ႈယဝ်ႉၼႆ ၵဝ်လႆႈၶိုၼ်းမႃးယွၼ်းၵိၼ် ၶဝ်ႈဢၼ်မၼ်းၼႆႉ ယုင်ပၼ်ၵဝ်ႁိုဝ်ၼေႃႈ ၼႆၵေႃႈဝူၼ်ႉမႃး ဢမ်ႇပၼ်ႁိုဝ် ဢေႈ ပိူၼ်ႈမႃး တင်းၵဝ်တင်းပိူၼ်ႈ ၵႂၢတ်ႇၵၼ်ႁေ ပိူၼ်ႈၼမ်ၵဝ်ၵေႇလႄႈ တၢႆလႅဝ်လႅဝ်ၽႄႈၵဝ်ႁေၵေႃႈ ၸဵဝ်းပူၼ်ႉၸၢတ်ႈႁိုဝ်ၼေႃႈ။ ဢၼ်တေႃႇဢၢႆႈပၼ်ၼႆႉယဝ်ႉ ဢေႈ တိုၼ်းမႄႈ ဢူႈမႄႈ ႁိုဝ်ၵဝ်ၵေႃႉလဵဝ်ၵူၺ်းၵေႃႈ ဢမ်ႇဝႃႈၵေႃႈ ဢူႈမႄႈၵေႃႈ ယင်းဢမ်ႇႁၼ်ၼႃႇ ပဵၼ်မႃးႁိၼ်ၼၼ်ႉ။ ၸဝ်ႈၶုၼ်ႁေႃၶမ်း သမ်ႉပဵၼ်ၶွင်မၼ်းထုၵ်ႇလႆႈ ၼမ်ႉလီႁိၼ်ၽႃ မဵဝ်းၶူဝ်းၶွင်ၸဝ်ႈၶုၼ် မႃးၸႂ်ႈတႄႉမၼ်း ဢမ်ႇပၼ်တေႃႇ ဢေႈ သိုဝ်ႉမႃးႁိၼ်ၵဝ်ၼၼ်ႉ ဢူႈမႄႈၵဝ်ၵၼ်ႁႃဝႆႉ ဝူၼ်ႉဢွၵ်ႇမႃးဝႆႉ တေပၼ်ႁိုဝ် ဢမ်ႇပၼ်ႁိုဝ် ပဵၼ်သွင်ၸႂ်သွင်ၶေႃး ၽိူဝ်ႇမႃးၽဵဝ်ႈႁိူၼ်းဢွၵ်ႇမႃး ႁၼ်ငဝ်းၼၢင်းႁႆႈဢွၵ်ႇၵႂႃႇမႃး ႁႆႈ မၼ်းၼွင်ႉၵၢင်ၸၢၼ်းႁႆႈ ၽၢတ်ႇ ၽၢတ်ႇဢွၵ်ႇ ၼၢင်းဝႃႈ ႁိုဝ်ၶႃႈ ပီႈထိူၼ်ႇၽိူဝ်ႇၶဵဝ် မိူဝ်ႈလဵဝ်ၼႆႉ ၶႂ်ႈပႅတ်ႈႁဝ်းၼႃႇ ၵၢၼ်ၸူႉသူမႃးလႆႈႁႆႈႁႃႉ။ မိူဝ်ႈလဵဝ်ၼႆႉ မႆႈၸႂ်မႆႈၶေႃးသူၸိူင်ႉႁိုဝ်ၶႃႈ၊ မႆႈၸႂ်ၸိူင်ႉႁိုဝ်ၵေႃႈဝႃႈလႄႈ ႁႆႈႁႅင်းၶႃႈလႃႇ ပီႈၶုၼ်ဢိူၺ်း ပီႈထိူၼ်ႇၽိူဝ်ႇၶဵဝ်ဢိူၺ်း။ မိူဝ်ႈလဵဝ်ၼႆႉ ဢမ်ႇတၼ်းလီႁႆႈၶႃႈဢေႃႈ။ ဝႃႈလႃႈၵေႃႈ မိူဝ်ႈဢၼ်ၸူႉသူလႄႈ ၸူႉသူၸႂ်ႉသူပႅတ်ႈႁဝ်းလႄႈ သူဢမ်ႇၸၢင်ႈပႅတ်ႈလႄႈ သူႁႆႈၼႆႉ မၼ်းၸႂ်ၼၢင်းၶႂ်ႈႁူႉ။ တွင်းတႄႉမႃးႁၼ်ၼႃႈသူၼႆႉ ၸႂ်ႁဝ်းပေႃးဢမ်ႇလီ။ လိူဝ်ၼႆႉ 7 ဝၼ်းၼႆႉ ၸဝ်ႈၶုၼ်ႁေႃၶမ်း တေမႃးဢဝ်သူ မိူဝ်းႁဵတ်းၼၢင်းမီႇၽျႃးမႁႃႇတေႇဝီႇဝႃႈ။ ၸွင်ႇၶမ်းတေလိုင်မႃး ပွတ်းမွၵ်ႇပၢၵ်ႇ ႁဝ်းတေႁၵ်ႉၵၼ်ၵေႃႈ ဢမ်ႇဢဝ်လႆႈဢႃႈ။ ပေႃးႁဝ်းပၼ်ပိူၼ်ႈငၢႆႈၵေႃႈ ႁဝ်းတေပဵၼ်ပေႃႈႁၢင်ႉဝႃႈ၊ ပေႃးႁဝ်းပၼ်ပိူၼ်ႈယၢပ်ႇၵေႃႈ ပိူၼ်ႈတေတၢပ်ႈပၼ်၊ ပေႃးႁဝ်းပၼ်ပိူၼ်ႈငၢႆႈၵေႃႈ ပိူၼ်ႈသူႇ ပိူၼ်ႈတေဢဝ်မႄႈႁၢင်ႉ၊ ပေႃးႁဝ်းပၼ်ပိူၼ်ႈယၢပ်ႇၵေႃႈ ပိူၼ်ႈတေတၢပ်ႈပၼ်ႁဝ်းတၢႆ၊ ပိူၼ်ႈတေဢဝ်မႄႈမၢႆႈမိူဝ်းဝႃႈ သူၶႂ်ႈႁူႉ။ ဢဝ်သူဝႃႈလႃႈ ႁဝ်းတေႁိုဝ် ႁဝ်းတေၶဵင်ႇပိူၼ်ႈႁႃႉ ဢမ်ႇၶဵင်ႇ။ ၼႆတႄႉ ပီႈဢိူၺ်းပီႈ ယႃႇပေမႆႈၸႂ်ႁၢင်ႈလႃႈ ယႃႇပေမႆႈၸႂ် မႆႈၼေႃႈ ပိူၼ်ႈတေဢဝ်သူမိူဝ်းႁိုဝ်ဝႃႈ မႆႈၸႂ်ႁဝ်း။ ၸၢႆးႁိုဝ်ပီႈဢဝ်ၵေႃႈ ယႃႇပေၶီၸႂ်ၶႃႈလႃႈ။ ၶီတိၵ်းတိၵ်းဢႃႈ သူတေပိူၼ်ႈတေမႃးဢဝ်ဝႃႈ ဢမ်ႇၶီမႃး။ လႄႈၵေႃႈၼႆ ၼၢင်းၼႆႉဝူၼ်ႉလႆႈၼႃႈ ၼၢင်းဢမ်ႇၸႂ်ႈမဵဝ်းၵူၼ်းၸႅတ်ႈလူး မၼ်းပဵၼ်မဵဝ်းၶႆႇသိၵျႃးၵေႃႈယဝ်ႉ။ ဢေႃႈ ၼႆဝႃႈ လေႃးၵထမ်ႇသဵတ်ႈပႃးၼႆႉ တေတိူဝ်ႉမၼ်းယဝ်ႉ ၽူဝ်ၵဝ်ၼႆႉၼႆ ႁူႉဢိူဝ်ႈၼၢင်းၼႆႉတႄႉ။ ၵွပ်ႈပိူဝ်ႈၸၢတ်ႈၵႂႃႇၼၼ်ႉ မၼ်းသီး မၼ်းၸၢင်ႈသီးတႃႇၼပိူၼ်ႈ မၼ်းၸၢင်ႈသီးတၢင်းလူႇတၢင်းတၢၼ်း။ ၵွပ်ႈပိူဝ်ႈဝႃႈ မၼ်းၸၢင်ႈပဵၼ်မႃး။ ၵူၺ်းၵႃႈ ဢၵုသူဝ်ႇတြႃး ဢၼ်ၼၼ်ႉ မၼ်းၼၼ်ႉထိုင်ယဝ်ႉ ထိုင်သေတႃႉၵေႃႈ ႁႂ်ႈလူႉ ႁႂ်ႈလူႉတႄႉဢမ်ႇလူႉ ႁႂ်ႈလႅဝ်တႄႉဢမ်ႇလႅဝ်။ ၵူၺ်းၵႃႈ ထိုင်ၽႅဝ်တၢင်းမႆႈၸႂ်ၵေႃႈယဝ်ႉ မၼ်းတေမႆႈၸႂ်လီလီယူႇ ဝႃႈၼႆလႄႈ ၼၢင်းၼႆႉ ဢမ်ႇၸၵ်းသဵင်။ ယႃႇမႆႈၸႂ်လႃႈ ပီႈၼႆႉ သီးမၼ်းဢိူဝ်ႈ မႆႈၸႂ်ယဝ်ႉၼႆၼေႃႈ။ ပေႃးလိူဝ်လႆႈ 7 ဝၼ်းမႃးတႄႉ ၵမ်းၼႆႉ မွတ်ႇၽွင်းမိူင်းၶဝ် တင်းၸၢင်ႉမင်ႇၵလႃႇ လူင်းမႃး ဝႃႈၼႆၵေႃႈ မၼ်းၵေႃႈဢမ်ႇၸႂ်ႈ ၵမ်းၼႆႉ ႁႆႈယဝ်ႉၼႃႇ။ ယဝ်ႉမႃးလႆႈပၼ်ဢၢႆႈၼႆဝႃႈ။ ဢေႃႈ ၼႆ ဢဝ်သူၸဝ်ႈဝႃႈၶႃႈလႃႈ ဢဝ်မိူဝ်းၵေႃႈ ဢဝ်မိူဝ်း ဢမ်ႇၸႂ်ႈၶႃႈၼႆ။ ပိူၼ်ႈၼႃႇ ပိူၼ်ႈဢဝ် ပိူၼ်ႈမႃးပႃးဢဝ်ၼၢင်းၶီႇၸၢင်ႉမင်ႇၵလႃႇ မိူဝ်းပႅတ်ႈယဝ်ႉလူး။ ပေႃးမိူဝ်းၼႆ မၼ်းၵေႃႈၸလမ်ၼႃႇ ႁႄႉ ႁႆႈ တင်းလင်ငွၵ်းငွၵ်းငွႆးငွႆး ႁႆႈႁႆႈၵိၼ်ၵိၼ်ဢိူဝ်ႈ။ ၶုၼ်ႁေႃၶမ်းဢိူၺ်း ၶုၼ်ႁေႃၶမ်းဢိူၺ်း ၸဝ်ႈၼႆႉ ဢမ်ႇတူၺ်းၵူၼ်းမီးၵူၼ်းၽၢၼ် ၽိူဝ်ႇသိူဝ်ႇၵဝ်ၽၢၼ်ၼႆႉ တင်းမီးၵေႃႈမီး မီးဢၼ်ၵေႃႉလဵဝ်ၵူၺ်း ၸဝ်ႈမႃးတိပ်းတိပ်းတီႈတီႈလဵဝ်ၵႂႃႇႁႄႉၼႆ။ ဢူဝ်း ႁႂ်ႈၸဝ်ႈၽၢၼ်ႁႂ်ႈၵဝ် ႁႂ်ႈၸဝ်ႈၵွတ်ႇႁႂ်ႈၵဝ် ႁႂ်ႈၸဝ်ႈၼႃႇႁႂ်ႈၵဝ် ပွင်ႇ ၼႆ ဢမၢတ်ႈၽွင်းမိူင်းၶဝ်သမ်ႉယိၼ်းၼိုင်ႈၵမ်းၼႆႉ။ ပေႃးဢမၢတ်ႈၽွင်းမိူင်းၶဝ်သမ်ႉယိၼ်းၼိုင်ႈၵေႃႈ မႃးလဝ်ႈၸဝ်ႈႁေႃၶမ်းဝႃႈ ဢဝ်မႃးၵေႃႈ ၽူဝ်ၵိၼ်ၼႃႇၶႃႈၸဝ်ႈ။ ႁႂ်ႈၸဝ်ႈၵွတ်ႇႁႂ်ႈမၼ်းဝႃႈ ၽၢၼ်ႁႂ်ႈမၼ်းဝႃႈ ၼႃႇႁႂ်ႈမၼ်းၶႃႈဝႃႈ ဢၼ်ၼႆႉ ၸိုဝ်ႈၶႃႈၸဝ်ႈၼႆႉ လွႆးလွႆးၵွၼ်ႇၼႃႇ ႁဝ်းၵေႃႈသင်ႇဢမိင်ႉမၼ်းသူ ၵမ်းၼႆႉ ၸင်ႇႁဵတ်းပွႆးသွင်မင်ႇၵလႃႇ ၵိုၵ်းမေး ၶုၼ်ႁေႃၶမ်းၼႆႉ သမ်ႉယူႇၸမ်လႆႈ ၵမ်းၼႆႉ လိူတ်ႈမႆႈ မႆႈယူႇၸမ်လႆႈ ၽိလိုဝ်ႈၵေႃႈ ဢမ်ႇၸၢင်ႈယူႇၸမ်လႆႈ ဝႆႉၼႂ်းႁၢင်ႈၼႂ်းႁေႃၵေႃႈ ဢမ်ႇၸၢင်ႈယူႇလႆႈ ၵမ်းၼႆႉ ၸင်ႇဝႃႈ ႁဵတ်းပၼ်ႁေႃသဝ်လဵဝ် ႁိမ်းႁူဝ်ၼွၼ်းၵဝ်ၼႆႉ ပေႃးမိူင်းလႅင်းမႃး ႁႂ်ႈၵဝ်လႆႈၵၢင်ၵၢႆႇ ၶူးပွင်ႁႂ်ႈလွမ် တူၺ်းၵူႈဝၼ်းၵူႈဝၼ်း ႁႂ်ႈသႂ်ႇၽႃမၢၼ်ႇၵႂႃႇ ယႃႇပေသႂ်ႇၽႃသင် ႁႂ်ႈၵဝ်လႆႈႁၼ်သေသေၼႆႉ ၵမ်းၼႆႉ ႁဵတ်းႁေႃၽႃမၢၼ်ႇႁႂ်ႈလႆႈ ဝႆႉတၢင်းႁူဝ်ၼွၼ်း ၸဝ်ႈၶုၼ်ႁေႃၶမ်း ၵမ်းၼႆႉ မိူင်းလႅင်းမႃး မၼ်းဢဝ်ၵၢင်ၵၢႆႇ ၶူးပွင်ႁႂ်ႈတူၺ်း ႁႂ်ႈၼႆ လႄႈ မၼ်းဝႃႈ ပေႃးပဵၼ်ၼႆတႄႉ ၽူဝ်မၼ်းၼႆႉ မီးဢၶႂၢင်ႉလႄႈ မၼ်းလူဝ်ႇလိူတ်ႇမႆႈ ၼေႃႈ။ ပေႃးဝႃႈ မၼ်းပၼ်ႁဝ်းမႆႈၵေႃႈ ႁႂ်ႈမၼ်းမႆႈလႄႈ ၵႂႃႇဢဝ်မႃး ၵႂႃႇမတ်ႉဢဝ်တူဝ်မႃး မတ်ႉဢဝ်တူဝ်မႃး ဢမ်ႇလူဝ်ႇပေႃႉလူဝ်ႇႁႅမ် ဢမ်ႇလူဝ်ႇထုပ်ႉလူဝ်ႇၼၢၵ်ႈသင် ဢဝ်သႂ်ႇၾႆးၵိုၼ်းၵိုၼ်း သႂ်ႇၽိုၼ်းၼမ်ၼမ်သေလႄႈ ပေႃးၾႆးလုၵ်ႉမႃးၼႆၵေႃႈ ၵမ်ပိုဝ်ႈၶဝ်ႈၾႆးၵႂႃႇယဝ်ႉၶႃႈ။ မၼ်းပၼ်ႁဝ်း မွတ်ႇၽွင်းမိူင်းၶဝ် တွင်ႈပတ်ႉဢွၵ်ႇမႃးၵမ်းၼႆႉ။ ဢၼ်ၼႆႉ ဢေႃႈ မေးမၼ်း မႂ်းသေလၢႆ ထူဝ်းၼွင်ႉၶႃႈယဝ်ႉ။ ဝၢႆးပိူၼ်ႈဢဝ်မိူဝ်းမႃးၵိၼ်ယွမ်းၸိူဝ်း ဢေႃႈ ဝႃႈလႆႈဝႃႈၶႃႈ တိုၼ်းႁူႉၶႃႈၸဝ်ႈ။ တိုၼ်းႁူႉ ၶုၼ်ႁေႃၶမ်းၼႆႉ လႆႈလိုတ်ႈလိုတ်ႈမႆႈမႆႈ မေးမႂ်း ပေႃးဢမ်ႇၸမ်လႆႈ သမ်ႉပေႃးလႆႈႁဵတ်း ႁေႃမၢၼ်ႇႁႂ်ႈလႆႈယူႇတၢင်းႁူဝ်ၼွၼ်းမၼ်းၸဝ်ႈ။ ဢေႃႈ ပေႃးၼၼ်ၵေႃႈ ၸူမ်းၶႃႈ။ ၸူမ်းမႃးၼႃႇ။ မႂ်းဝႃႈ ၸူမ်း ၸူမ်းမူႇၼႃႇ မၢတ်ႈမႃးၼႆ မႂ်းႁဵတ်း ဢဝ်မႃးၼႂ်းဝဵင်းယွင်ႇ ဢဝ်မႃးဝဵင်းၼႆၵေႃႈ ၶုၼ်ႁေႃၶမ်း မႃးသၢင်ႈမီး ၸႂ်ႁႂ်ႈႁဝ်းမႆႈၵေႃႈ ႁႂ်ႈမၼ်းမႆႈလႄႈ ဢၼ်ႁဝ်းမႆႈတႄႉ ဢမ်ႇထိုင်တၼ်းတၢႆ ၵေႃႈႁႂ်ႈမၼ်းမႆႈ ပေႃးထိုင်တၢႆလႄႈ သႂ်ႇမႆႉႁႅင်ႈၼမ်ၼမ် သႂ်ႇၽိုၼ်းၼမ်ၼမ်လႄႈ ၵမ်ဢဝ်မတ်ႉတိၼ်မတ်ႉမိုဝ်း ပိုတ်ႇၶဝ်ႈၽႆးၵၼ်လႄႈ ၵမ်းၼႆႉ မၼ်းဢမ်ႇၸၢႆႇႁိုဝ် ၵမ်းၼႆႉ ဢေႃႈ ၵမ်းၼႆႉၵေႃႈယဝ်ႉ ပေႃးၵဝ်ၸၢတ်ႈၼႆႉ မၼ်းၵေႃႈလၵ်ႉလွမ်တိူင်ႇၵုင်ႇတႃႇၼသီႇလမၼ်းၼေႃႈ။ ပေႃးဝႃႈၸၢတ်ႈၵွၼ်ႇဢွၼ်ၽဝ်ႇၸၢတ်ႈၵဝ်ႇလႆႈႁဵတ်းလႆႈသၢင်ႈၸွမ်းၵၼ်တႃႇၼ ပေႃးၼႆၸိုင် ၶႅၼ်းတေႃႈႁႂ်ႈၵဝ်လွတ်ႈတၢင်းၵၢမ်ႇတၢႆၵမ်း ႁႂ်ႈလွတ်ႈတၢင်းၵၢမ်ႇတၢႆၵမ်း ႁႂ်ႈလွတ်ႈတၢင်းလိူတ်ႇတၢင်းမႆႈၵမ်း ၽႆးၼၼ်ႉယႃႇပေလႆႈမႃးတိူဝ်ႉ ၼိူဝ်ႉၼင်ၵဝ်ယႃႇပေလႆႈၸမ်ႉလႆႈၸွႆႈၵမ်း ႁႂ်ႈလႆႈမီးၵုင်ႇတႃႇၼလႄႈသီႇလၵဝ် ႁႂ်ႈလႆႈၸွမ်းၸွႆႈၵမ်းၶႃႈၼႆ။ ပေႃးဝႃႈၵဝ်ပဵၼ် ဝႃႈၽူႈလီသဵတ်ႈၸႃႇၼၢင်း ပေႃးၼႆၸိုင် ႁႂ်ႈၵဝ်ထိုင်ၵမ်း ဝႃႈၼႆ မၼ်းၵေႃႈဝူၼ်ႉၸိူင်ႉၼႆလႄႈ တၵ်းလၵ်းလွမ်တိူင်ႇၼႂ်းၸႂ်ၸိူင်ႉၼၼ်ၼႃႇ။ ပိူၼ်ႈတေဢမ်ႇႁူႉၼႃႇၼေႃႈ၊ ပိူၼ်ႈသႂ်ႇၽႆးၵိုၼ်းၵိုၼ်း သႂ်ႇၽိုၼ်းၼမ်ၼမ် ဢဝ်ပွင်ၵိုၼ်းဢဝ်လူင်း ၵျႃႉၼႃႇလူး။ သႂ်ႇလႄႈၵမ်းၼႆႉ မၼ်းၵေႃႈ ပိူၼ်ႈဢဝ်မၼ်းပိုတ်ႇၶဝ်ႈၽႆး လုၵ်ႉၼႆႉၵမ်းၼႆႉ ၵႂႃႇတူၵ်းဢဝ်ၼႂ်းၽႆး ၸွမ်းႁိမ်းတႄႉလုၵ်ႉယူႇ။ ဢၼ်တီႈမၼ်းၼၼ်ႉ ၵႂႃႇတူၵ်းသမ်ႉလုၵ်ႉ မုၵ်ႉၽႆးသမ်ႉဝွတ်ႇၶိုင်ႈၵၢင်ပႅတ်ႈ မၼ်းၽိုၼ်ႉတၢင်းလႂ်ၵေႃႈ သမ်ႉလႆႈယူႇ။ ၽႆးမႃးမႆႈၸိူၵ်ႈတိၼ်ၸိူၵ်ႈမိုဝ်းႁေ မၼ်းသမ်ႉမၼ်းလႅၼ်ႈဢွၵ်ႇၵေႃႈ တေလႆႈယူႇ။ မီးၼႄႇ ၽႆးမႆႈၸိူၵ်ႈၵူၺ်းၼႆဝႃႈ ပႆႇမႆႈထိုင်တူဝ်ၵေႃႈ ၵူဝ်ၵႃႈႁိုဝ် ၵႃႈတေငႅၼ်းငႅၼ်းၼၼ်ႉၼႆ ၵုင်ႇတႃႇၼသီႇလၵဝ်ၵေႃႈၼႆႉ ပိဝ်ၸၢတ်ႈၵွၼ်ႇၵဝ်ၼႆႉ ၵျႃႉပေႃးၵႃႈၼႆႉ ဢႁၢၼ်ႇၵူဝ်ၼႆႉ ၵမ်းၼႆႉ ၽႆးဝွတ်ႇမႃးယဝ်ႉ ၶႄႇတူၺ်းလုၵ်ႈလူး ၼႆဝႃႈၶဝ်ဝႃႈ ၽိူဝ်ႇမႃးၶႄႇတူၺ်းလုၵ်ႈ ၽိူဝ်ႇၽႆးဝွတ်ႇမႃး ဢမ်ႇၸႂ်ႈၼင်ႈတွၵ်ႇသွၵ်ႈဝႃႈ ဢလူဝ်း ႁဵတ်းမၼ်းတၢႆဢၢႆ ဢမ်ႇတၢႆၶႃႈ မႂ်းယၢင်ႇလႆႈမႃးဢမ်ႇတၢႆ ၵဝ်ၶႃႈဢမ်ႇလႆႈႁဵတ်းၵႂၢမ်းမၢၵ်ႈမီး ၵဝ်ၶႃႈလႆႈ ၵဝ်ၶႃႈဢမ်ႇတၢႆ ၼႆဝႃႈ။ ပေႃးပဵၼ်ၼႆတႄႉ ပၼ်ႁဵတ်းၵႂၢမ်းမၢၵ်ႈမီးႁေ ဢဝ်ၵႂႃႇၽၼ်းဝႆႉၼႂ်းသူၼ်ၼႃႇ။ ယၢမ်ႈယၢမ်ႈမႃးၼႆႉမႂ်း ႁႂ်ႈၽွမ်ႉတၢႆၼႆႉ ၶိုၼ်းၵႂႃႇဝႆႉမႃး သမ်ႉဝႃႈပႆႇႁဵတ်းၵႂၢမ်းမၢၵ်ႈမီးမႃး မႂ်းၵေႃႈ ၶိုၼ်းႁဵတ်းၵႂၢမ်းမၢၵ်ႈမီးလႄႈ ႁႂ်ႈဢဝ်ၽၼ်းဝႆႉၼႂ်းသူၼ်ၼႆႉ ၼႆ ၶုၼ်ႁေႃၶမ်းသၢင်ႈမီးမႂ်း ႁဵတ်းလႄႈ ႁဵတ်းၵႂၢမ်းမၢၵ်ႈမီးမႂ်း ၼႆဝႃႈ မၼ်းၵေႃႈဝႃႈၼေႃႈ။ ဝႃႈၵႃႈတေႃႇၵွမ်ႈလဝ်ႈ ႁဝ်းၶီၸႂ်ၶွမ်ႈယဝ်ႉ ႁႂ်ႈလူမ်ၸႂ်လႃးလႃးၼေႃႈ သွႆးဢႃႇသိၵျႃးႁၢင်ႈႁၢၼ်ဝႃႈ ဝႃႈၵႃႈၼုမ်ႇၼွႆႉဢိူၺ်း သုမ်ႇမႃးၸွႆႈႁဝ်းပီႈတႄႉၼႃႇ ဝႃႈၼၢင်းၵုသူဝ်ႇၽၢၼ် ပေႃးလႆႈပဵၼ်လွင်ႈၽူႈမေး ဝႃႈၵႃႈၼုမ်ႇၼွတ်ႈၼႆႉ ၼုမ်ႇၼွတ်ႈပီႈဢိူၺ်း ပီႈႁၵ်ႉပူၼ်ႉသဵင်ႈတီႈလၢႆ တၢၼ်ႇၼၢင်းသပိၼ်ႇသႂ် ႁဝ်းၵေႃႈယဝ်ႉၶၢၼ်ၼႃႇၸႂ်ၸူးတႃႇတွၼ်း ၼွၼ်းသေၵၢင်ၽႆး ၼွၼ်းသေၵၢင်ၽႆးၵေႃႈ မၢၵ်ႇတႃသႂ် ပေႃးဢမ်ႇၸွႆႈႁဝ်းပီႈတႄႉၼေႃႈဝႃႈ။ ဝႃႈၵႃႈၶမ်းသႅင်လီဢိူဝ်ႈ ၽီပဵၼ်ၵူၼ်းၼေႃႈ သူတႄႉမႃးမူၼ်ႈသိူဝ်းလူၼ်း ၵေႃႈၸွင်ႇထီမႂ်ပိၵ်ႉမၢၼ်ႇ သူတႄႉၶႂ်ႈပဵၼ်မေးၸဝ်ႈၶႆႇၾႃႉ ၼႅင်ႇငၢၼ်းမႃးဢုပ်ႉၵိၼ်မိူင်းဝႃႈ ပီႈသူတုၵ်ႉၵတႃႇယၢပ်ႇၼႃႇ ပူၼ်ႉသဵင်ႈတီႈလၢႆတၢၼ်ႇသုတ်းၵွႆ တၼ်းႁႃႈသဝ်းလွႆ တၼ်းႁႃႈသဝ်းပဵၼ်သေၼႂ်းတေႃႇထိူၼ်ႇတေလွႆပႃႇၵၢင် ၵမ်းၼႆႉၵႅၼ်ႇၽၢၼ်ၵေႃႈၶႅပ်ႇၶၢင်တႄႉၼေႃႈ။ ဝၢႆးသူမႃးၼႆႉ ဢလၵႃးလၢႆဝၼ်းယၢဝ်းၼၢင်းဢိူၺ်း ဢမ်ႇလႆႈၵိၼ်ၶဝ်ႈသၵ်းၽဝ် ၵွပ်ႈဝႃႈပိူဝ်ႈ ဢမ်ႇလႆႈၵိၼ်ၶဝ်ႈယဝ်ႉ ၸဝ်ႈၶႆႇၾႃႉ သမ်ႉပၢႆမိူဝ်းမတ်ႉဢဝ်ပီႈ မႃးသႂ်ႇၽႆးတႄႉၼင်ႇဝႃႈ တူဝ်ၵဝ်ႇႁဝ်းဝႃႈ ပႄႉယင်းသုၵ်းလိူဝ်ၵႄႈဝႃႈ ဝႃႈၵႃႈၼၢင်းဢိူၺ်း ၼၢင်းၼေႃႈ ပီႈဢမ်ႇတၢႆၵေႃႈ မိူဝ်ႈလဵဝ်ၼႆႉ ပိူၼ်ႈတေၵႂႃႇၽၼ်းၵႂၢႆယဝ်ႉ။ ယၢမ်းမႃးလဵဝ် တေယႃႈၼႃႈသေၶမ်းမႃး ၵၢင်းမၢၵ်ႇတႃမွႆ မေးပီႈလူးၵွၼ်ႇဝႃႈ။ ဝႃႈၵႃႈၼၢင်းၽိဝ်ယမ်းဢိူၺ်း ပေႃးသူပဵၼ်မေးႁေႃၶမ်းၵေႃႈ ယႃႇလိုမ်းပီႈဢဝ်သေသၵ်းၽဝ် ၵမ်းၼႆႉ သႂ်ႇၽႆးဢမ်ႇတၢႆၵေႃႈ ပိူၼ်ႈတေဢဝ်ပီႈၵႂႃႇပႅတ်ႈၼႂ်းလဝ်ႈ ၽၼ်းပႅတ်ႈသုင်ၸၢတ်ႈပၢၼ်ၵူၼ်း ဢဝ်လဵင်ႉမႅင်မူၼ်း ၼၢင်းဢိူၺ်း။ ၵမ်းၼႆႉ ႁဝ်းဢမ်ႇတၢႆ သႂ်ႇၽႆးဢမ်ႇတၢႆၵေႃႈ ပိူၼ်ႈတေဢဝ်ၵႂႃႇၽၼ်းတၢႆ ၼၢင်းဢိူၺ်း။ ၼၢင်းၵဝ်ယူႇလီၵိၼ်ဝၢၼ်ၼၼ်ႉၼႃႇ ႁဝ်း ပိူၼ်ႈဢဝ်ႁဝ်းသႂ်ႇၽႆး သူယင်းမႃးၸွႆႈႁဝ်းလူး ၼၢင်းဢိူၺ်း။ ၸၢႆးဢိူၺ်း မေးၸဝ်ႈႁေႃၶမ်းပွတ်းၼိုင်ႈ မေးပီႈပွတ်းၼိုင်ႈၼႃႇ ႁဝ်းတေၵႂႃႇလွႆးလွႆးယဝ်ႉ ၼၢင်းဢိူၺ်း။ ဝႆႉၸႂ်ဝႆႉၶေႃး မူၼ်ႈမူၼ်ႈပျေႃႇပျေႃႇလႃႈ သူတႄႉ ႁဝ်းတႄႉ ဢဝ်ၵၢမ်ႇထုင်ႉ ၵၢမ်ႇတုင်ႇ ၵၢမ်ႇတႅၵ်ႈႁဝ်းဝႃႈၵေႃႈယဝ်ႉ ၼၢင်းဢိူၺ်း။ ႁဝ်းၵႂႃႇ ဢဝ်ၵၢမ်ႇမူၼ်ႈၽွင်းမိူင်းၶဝ် ဢဝ်ၵၢမ်ႇမိူင်းဝႃႈၼႆလႄႈ ဢဝ်လႅဝ်းသူၵႂႃႇလႄႈ ၶဝ်ၵေႃႈပႃးဢဝ်လႅဝ်းဢုမ်ႇၶမ်းလူင် ၶဝ်ႈထိူၼ်ႇၵႂႃႇၵမ်းၼႆႉ ဢမၢတ်ႈၶဝ်ဝႃႈ ၶဝ်တေၽၼ်းတၢႆၵၼ်လႄႈ ၼႆဝႃႈ တင်းလၵ်းမႃးလွၵ်ႇၶဝ်ဢုပ်ႇၵၼ်ဝႆႉ ၶဝ်သမ်ႉဝႃႈ လႅဝ်းၼႆႉ ဢမ်ႇၶႂ်ႈၽၼ်းၵူၼ်းမဵဝ်းၼႆႉ လိူတ်ႈၵူၼ်းမဵဝ်းၼႆႉ ၵူဝ်လုၵ်ႉလႅဝ်းဢႃႈ။ ဢမ်ႇၸႂ်ႈဝႃႈမၼ်းလၵ်ႉ ဢမ်ႇၸႂ်ႈလူင် မၼ်းၸူၼ် ဢမ်ႇၸႂ်ႈလူင် မၼ်းၵူၼ်းဝၢၼ်ႈၵူၼ်းသူၼ် ၵူၼ်းၸႅတ်ႈၵူၼ်းၸၢင်ႇလူင် ၶုၼ်ႁေႃၶမ်းၶႂ်ႈလႆႈမေးလႄႈ ဢဝ်ပဵၼ်ၽေးၵူၺ်းလူင် ဢၼ်ၼႆႉဢမ်ႇလီႁဵတ်းဢိူဝ်ႈ ဢမ်ႇလီၽၼ်းတၢႆဢိူဝ်ႈ ဢမ်ႇလီဢဝ်တၢႆတေႃႇၼႃႈတၼ်းတႃဢိူဝ်ႈ ပေႃႈႁဝ်းဝႃႈတႄႉ လႅဝ်းၼႆႉမၼ်း လႅဝ်းၽၼ်းၽူႈလၵ်ႉ မၼ်းမၵ်ႉၽူႈၵူၼ်းၸူၼ်ၵူၺ်းလူင် ပေႃးၵူၼ်းဝၢၼ်ႈၵူၼ်းသူၼ်ၼႆႉ လႅဝ်းႁဝ်းၼႆႉ မၼ်းၶႂ်ႈၵိၼ် ယႃႇပေႁဵတ်းၼၼ်ၼႃႇ ႁဝ်းတေႁဵတ်းၸိူင်ႉၼႆ ယႃႇႁဵတ်းၼၼ် ယႃႇႁဵတ်းၼၼ် ၵေႃႈၶုၵ်းၸႂ်လႆႈမဵဝ်း ဢဝ်မႃးထူင်သွင်ႁူၺ်ႇ သုၵ်းတၢင်းၵူၼ်ႈလူင်း သုၵ်းတၢင်းၵူၼ်ႈၶိုၼ်ႈ ဢဝ်ပိုတ်ႇလူင်းၼမ်ႉဢိူဝ်ႈ မၼ်းတၢႆၼႂ်းၼမ်ႉတႄႉ မႃးႁၢမ်ႈတၼ်းႁၼ်ၼေႃႈ ၸဝ်ႈတီႈမႂ်း ဝႃႈ ဢၼ်လဵဝ်ၵမ်းၼႆႉ ဢမၢတ်ႈၶဝ်သမ်ႉဢဝ်မႃးထူင်သွင်ႁူၺ်ႇ တႃႇႁူၺ်ႇၼႆႉ သုၵ်းတၢင်းတိၼ်ၶိုၼ်ႈ ၸွၵ်းပၢၵ်ႇတၢင်းႁူဝ် တႃႇႁူၺ်ႇၼႆႉ သုၵ်းတၢင်းႁူဝ်လူင်း ၸွၵ်းပၢၵ်ႇတၢင်းတိၼ် ႁၢမ်ႈလူင်းၵႂႃႇဢဝ်ၵမ်းၼႆႉ ၵႂႃႇၽႅဝ်တီႈတိုၼ်းၼမ်ႉပၼ်ႇလူင်ၼႆလူး တႂ်ႈတိၼ်တၢတ်ႇၼမ်ႉသလၢတ်ႇ ပေႃးပဵၼ်ငူင်းပဵၼ်ငူင်းၼႆလူး ၼမ်ႉလႆလူင်း ပေႃးပၼ်ႇဝိုၼ်ႈဝိုၼ်ႈၼႆလူး ၵမ်ႈၽွင်ႈၶိုၼ်ႈ ၵမ်ႈၽွင်ႈလူင်း ၵမ်ႈၽွင်ႈပၼ်ႇ ၵမ်ႈၽွင်ႈသၼ်ႇ ၵမ်ႈၽွင်ႈဝႆ ၵမ်ႈၽွင်ႈလႆ ၵမ်ႈၽွင်ႈၵိုတ်းၼႆလူး ၵႃႈၼၼ်ႉၼၼ်ႉ တိုၼ်းလိုၵ်ႉၼႃႇ ၵႃႈၼႆႉ ဢၼ်လဵဝ်ၼႆႉၵေႃႈ ၵႃႈၼႆႉယဝ်ႉ တီႈတၢႆမႃးၼႆႉၵေႃႈ ၶဝ်ၵမ်ႁႆႈလူင်းၼမ်ႉ လႄႈ တူၵ်းၵႂႃႇဝႃႈ ၵႃႈၼႆႉ မိူဝ်ႈပိူၼ်ႈတေဢဝ်မၼ်း တီႈမၼ်းႁၢမ်ႈၶုၵ်းလႆႈ ၶုၵ်းၸႂ်လႆႈ တႃႇၼ သီႇလ ၸၢတ်ႈၵွၼ်ႇ ထမ်ႇမထႅင်ႈဢဝ်ၼေႃႈ ယႃႇပေၵဝ်တၢႆၵမ်းသမ်ႉၼႆ ပေႃးၵဝ်လႆႈႁဵတ်းလႆႈသၢင်ႈ ၵၢၼ်တႃႇၼၵုသူဝ်ႇ သီႇလၵုသူဝ်ႇ လႆႈႁဵတ်းဝႆႉတၢင်းလင် ႁႂ်ႈလႆႈၸွႆႈထႅမ်ၵဝ်ၶႃႈ ၵမ်းမၼ်းသူးတွင်းၸိူင်ႉၼႆ ၽိူဝ်ႇပိူၼ်ႈဢဝ်ၵမ်ပိုတ်ႇတူၵ်းၵႂႃႇလႄႈ သမ်ႉၵႂႃႇၺႃးမိူင်းလၵႃးၶဝ်ၶိုၼ်ႈမႃးလႄႈဝႃႈ လၵႃးသမ်ႉမႃးလႄႈ ႁူဝ်း ယႃႇတူၵ်းမႃးၼႆ ၼႆဝႃႈ မီးၼႂ်းထူင်ၼႆႉ ဢဝ်လႄႈ ဢဝ်ၼႆမႂ်း ၵဝ်ၼႅတ်ႈဢဝ်မိူဝ်းၼႅတ်ႈလၢၵ်ႈဢဝ်မႃး လၵႃးၶဝ်လႆႈၵႂႃႇလူး ယႃႇပေၼၼ်ၼႆဝႃႈ ႁဝ်းမိူဝ်းသၢၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၼႆယူႇၼႆ ၵမ်းၼႆႉ လၵႃးႁဝ်းလၢၵ်ႈဢဝ်မိူဝ်းသၢၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢဝ်ဢွၵ်ႇလူး ၼင်ႇပဵၼ်ႁႅင်းၼႆဝႃႈ ၼိုင်ႈယုၵ်ႉယၵ်ႉယုၵ်ႉယၵ်ႉ ႁႂ်ႈပဵၼ်မူပဵၼ်မႃၼႆဝႃႈ ၽႂ်ဢဝ်မဵဝ်းသင်ဝႃႈ ဢဝ်သႂ်ႇထူင်ၼႆႉၼႆၼႆႉ ၽိူဝ်ႇၶဝ်မိူဝ်းလၢၵ်ႈဢဝ်ဢွၵ်ႇလႄႈ သမ်ႉပဵၼ်ၵူၼ်းဝႃႈ ၽိူဝ်ႇပဵၼ်ၵူၼ်းၼႆႉ မၼ်းဢမ်ႇၸႂ်ႈၼေႃႈ တီႈၶႃႈဝၢၼ်ႈၼႆႉ မိူင်းၼႆႉ ႁွင်ႉဝႃႈၼင်ႇမိူင်းႁၢင်ႈၶႃႈ သမ်ႉဝႃႈ မိူင်းၼႆႉ မိူင်းဢူးလႃႇဝႃႈမႃး မိူင်းၼၵေႃႇၼၵၢၼ်းဝႃႈ မႂ်းႁူႉ ၼႆဝႃႈ မႂ်းပဵၼ်မဵဝ်းသင် မႂ်းလၵ်ႉသင် မႂ်းၸူၼ်သင် မႂ်းဢဝ်ၶူဝ်းၶွင်ၽူႈလႂ်ၵေႃႉလႂ် ႁဵတ်းႁႂ်ႈပိူၼ်ႈဢဝ်ထူင်သုပ်းႁူဝ်သုပ်းတိၼ်မႂ်းလႄႈ ၵမ်ပိုတ်ႇလူင်းၼမ်ႉမႃးၼႆႉ ၵူဢၼ်ပဵၼ်ၼၵႃးႁဝ်း ပေႃးလႆႈၵႂႃႇၵဵပ်းဢဝ်မႂ်းမႃးၼႆ ႁဵတ်းၼႆ မႂ်းၵႂႃႇႁဵတ်းႁင်းပိူၼ်ႈ ၼႆဝႃႈ ဢေႃႈ ၶႃႈႁဵတ်းဢမ်ႇၸႂ်ႈၶႃႈ ၵွပ်ႈပိူဝ်ႈၶုၼ်ႁေႃၶမ်းၼႆႉ ၵႂႃႇဢဝ်မေးၶႃႈမႃး သမ်ႉဝႃႈ ၶႂ်ႈႁႂ်ႈၶႃႈတၢႆၼႆလႄႈ ၸွင်ႇဝႃႈဢဝ်ၽႅဝ်ၾႆးၵေႃႈသမ်ႉမႆႈ ၵမ်းၼႆႉ ဢၢင်ႈဢဝ်ၽၼ်းၼႂ်းလႅဝ်းၶဝ်သမ်ႉ မၵ်ႉၵူၼ်းဝၢၼ်ႈၵူၼ်းသူၼ် မၼ်းမၵ်ႉၸူၼ်လႆႈၽူႈလၵ်ႉၵူၺ်း သမ်ႉၼႆ ၶဝ်ဝႃႈ မႅဝ်းလႅဝ်းၶဝ်ၵေႃႈ ပေႃးပဵၼ်ၵူၼ်းလီၵူၼ်း ယူႇလီၵိၼ်လီ ၸိူင်ႉၶႃႈၶဝ်ၼႆႉ မၼ်းၼႃႇ လႅဝ်းၶဝ်သမ်ႉမၵ်ႉၼႆလႄႈ သမ်ႉဢဝ်ထူင်သုပ်းပႆလႄႈ ပိုတ်ႇတူၵ်းၼမ်ႉမႃးၶႃႈဢေႃႈ။ ပေႃးဢမ်ႇယူႇမၼ်းၼႆၸိုင် ၵႂႃႇမိူဝ်းထွမ်ႇတူၺ်းၶၢဝ်ႇတူၺ်းငၢဝ်းၶႃႈလႄႈ ၼႆၵမ်းၼႆႉ ၼၵႃးၶဝ်သမ်ႉဝႃႈ ဝႆႉၼၼ်ႉလူးၵွၼ်ႇၼႆၼႆႉ မိူဝ်းထွမ်ႇၶၢဝ်ႇထွမ်ႇငၢဝ်း သမ်ႉၸႂ်ႈတႄႉၼႆ ၸႂ်ႈတႄႉ မႃးဝၵ်ႇၵၼ်လၢတ်ႈၵၼ် ၸႂ်ႈႁိုဝ်လႃႇ ပၼ်ယူႇပၼ်သဝ်းမိူင်းၼႆႉလႄႈ ပေႃးၼၼ်ၵေႃႈၼႆလႄႈ ပၼ်ယူႇပၼ်သဝ်းမိူင်းၼႂ်းလၵႃးၵမ်းၼႆႉ ယူႇသဝ်းၼႂ်းမိူင်းလၵႃးၼေႃႈ။ မိူဝ်းယူႇမိူဝ်းသဝ်းၼႂ်းမိူင်းလၵႃးယဝ်ႉ ၵမ်းၼႆႉ ၶုၼ်ႁေႃၶမ်းလင်မိူင်းလၵႃးၼၼ်ႉ သမ်ႉမီးလုၵ်ႈယိင်းသၢဝ်ၵေႃႉၼိုင်ႈ ၵေႃႉဢၼ်မိူဝ်းပဵၼ်လုၵ်ႈယိင်းသၢဝ်ၶုၼ်ႁေႃၶမ်းလၵႃးၼၼ်ႉ သမ်ႉပဵၼ်မေးၼွႆႉၸၢတ်ႈၵွၼ်ႇ ၵမ်းၼႆႉ မၼ်းထုၵ်ႇၺႃးၵၼ် သမ်ႉၵႂႃႇမိူဝ်းပဵၼ်လုၵ်ႈယိင်းသၢဝ်ၶုၼ်ႁေႃၶမ်းလၵႃး ၸိုဝ်ႈမၼ်းၼႃႇ ၼၢင်းသီႇတႃႇယေႇဝႃႈ တူၺ်းလူး ၼၢင်းသီႇတႃႇယေႇ သၢမ်ၽိဝ်ၸဵတ်းငဝ်းၵေႃႈဝႃႈ ပေႃးလွင်ႈလဝ်ႈလႆႈထူၼ်ႈၼၼ်ႉၵေႃႈ ၵမ်းၼႆႉ လႄႈ ၶုၼ်ႁေႃၶမ်းလၵႃးဝႃႈ မႂ်းတေမီးၵျေးၸူးသင်တွပ်ႇပၼ်ႁဝ်း ႁဝ်းသွတ်ႇဢသၢၵ်ႈမႂ်းလူး ၼႆဝႃႈ။ ဢေႃႈ ၶႃႈဢမ်ႇမွင်ၶႃႈ ဢမ်ႇမွင်ၶႃႈ။ မိူဝ်ႈၶႃႈယူႇမိူင်းၵူၼ်းၵေႃႈ ပဵၼ်ဢၢႆႈထိူၼ်ႇၽိူဝ်ၶဵဝ်ဝႆႉၶႃႈ ၶႃႈပေႃးမေႃၶၢႆၵိၼ်မိူၼ်ၼမ်ႉတဝ်ႈဝႆႉၶႃႈဢေႃႈ ၼႆဝႃႈ။ မႂ်းတေႁဵတ်းႁိုဝ်လႃႇ ပေႃးၼၼ် ႁဝ်းပေႃးမီးၵုင်ႇၵျေးၸူးတွပ်ႇထိုင်ႁဝ်းၼႆ ဢေႃႈ ဢမ်ႇမီးသင်ၶႃႈ ၵေႃႈၸူဝ်ႈသူၸဝ်ႈပၼ်ၵၢၼ်ၼၼ်ႉလႄႈ တေႁဵတ်းဢၼ်ၼၼ်ႉ လိူၵ်ႈၵၢၼ်ၶႃႈ။ ပေႃးမႃးလိူၵ်ႈၵၢၼ်ၼႆ တဵင်းၼမ်ႉဢၢပ်ႇမႄႈယိင်းၼႆႉ ဢေႃႈ ဢမ်ႇပဵၼ်ၶႃႈ။ မႄႈယိင်းၵေႃႉလႂ်ၶႃႈ လုၵ်ႈယိင်းႁဝ်း ၸိုဝ်ႈဝႃႈ ၼၢင်းသီႇတႃႇ သၢမ်ၽိဝ်ၸဵတ်းငဝ်း ၼၢင်းသီႇတႃႇယေႇ ဢၼ်ၼႆႉ ၼိုင်ႈဝၼ်းပွၵ်ႈပွၵ်ႈ မၼ်းတေလႆႈတဵၵ်းၼမ်ႉဢၢပ်ႇမၼ်း။ ဢေႃႈ ဢမ်ႇပဵၼ်ၶႃႈ ဢမ်ႇပဵၼ်ၶႃႈ ၼႆဝႃႈၼေႃႈ။ ၸူမ်းၶႃႈ ၸူမ်းၶႃႈၼႆ။ ၵမ်းၼႆႉ မၼ်း ၶုၼ်ႁေႃၶမ်းၼၼ်ႉ ၸႂ်ႉမၼ်းတွပ်ႇၵုင်ႇၵျေးၸူးၼၼ်ႉၼႃႇ ၶိုဝ်းတဵၵ်းဢၢပ်ႇၼမ်ႉလုၵ်ႈယိင်းမၼ်းၼၼ်ႉၼႃႇ။ ၵမ်းၼႆႉ မၼ်းၵေႃႈတဵၵ်းမႃးပၼ်ၵူႈဝၼ်း ၵူႈဝၼ်း။ ၼၢင်းသီႇတႃႇယေႇ တူၺ်းမၼ်းမိူဝ်ႈလႂ်ၵေႃႈႁၵ်ႉ တူၺ်းမၼ်းမိူဝ်ႈလႂ်ၵေႃႈႁၵ်ႉ မၼ်းၵေႃႈလၵ်ႉတူၺ်းလၵ်ႉႁၵ်ႉ လၵ်ႉတူၺ်းလၵ်ႉႁၵ်ႉ ဢွၵ်ႇၼႂ်းၸႂ် ၵွႆးဢုပ်ႇတႄႉမၼ်းၸၢင်ႈဢုပ်ႇ လၢတ်ႈတႄႉမၼ်းၸၢင်ႈလၢတ်ႈၵၼ်ၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵႆၵၼ်ၼႃႇလူး မိူၼ်ၼင်ႇၾႃႉလႄႈလိၼ်ၼၼ်ႉၼႃႇ။ ဢၼ်တႄႉပဵၼ်လုၵ်ႈႁေႃၶမ်းႁေ သမ်ႉႁၢင်ႈလီ မၼ်းၼမ်ပဵၼ်ၵူၼ်း ယူႇၼႂ်းၸိုင်ႈတိူင်းမိူင်းၵူၼ်းၼႆလႄႈ ပဵၼ်ၼၢႆးထိူၼ်ႇၽိူဝ်ၶဵဝ်ဝႆႉ ႁၢင်ႈတႄႉႁၢင်ႈလီယူႇသေတႃႉၵေႃႈ မၼ်းၸႂ်ႈ ၶိူဝ်းၸဝ်ႈၶိူဝ်းၶုၼ်ၼႆၵေႃႈ မၼ်းဢမ်ႇႁတ်းလၢတ်ႈတေႃႇၼႃႇ။ မၼ်းတဵၵ်းၼမ်ႉမႃးၶျႃးဝႆႉႁေ ၸႅတ်ႈႁေ ထွင်ႁေ သႃႇၸႅတ်ႈသၢမ်ၵမ်း ၸႅတ်ႈၸဵတ်းပွၵ်ႈႁေ ထွင်ၶႅမ်ႉၶႅမ်ႉႁေ ၵူဝ်မုၼ်ၵူဝ်ယိူဝ်ႈမီးၼႆၵေႃႈ ႁူမ်ႇမႆႉၶႅမ်ႉၶႅမ်ႉႁေ မိူဝ်းတီႈယူႇတီႈၼွၼ်းမၼ်းႁေ ၼႆလႄႈ ႁဵတ်းၼၼ် ၵူႈဝၼ်း ၵူႈဝၼ်း ထိုင်မႃးတၢပ်ႈဝၼ်းၼၼ်ႉ ၼၢင်းၼႆႉဝူၼ်ႉဝႃႈ ဢေႃႈ ဢီးလူၸႂ်ပီႈၼႆႉတႄႉၼေႃႈ ၼေႃႈ မၼ်းပဵၼ်ၵူၼ်းဝၢၼ်ႈလႂ်မိူင်းလႂ် တႄႉတႄႉၵေႃႈ လႆႈၵမ်ထၢမ်မၼ်းလီလီလႃႈၼႆ။ ထိုင်မႃးတၢပ်ႈဝၼ်းၼိုင်ႈၼႆၵေႃႈ မၼ်းတဵၵ်းၼမ်ႉမႃးဝႆႉၸဝ်ႈဢိူဝ်ႈ ၵေႃႈၽိုင်ၸႅတ်ႈၼမ်ႉယဝ်ႉၼႆၵေႃႈ မႆႈထွင်ယဝ်ႉလူး။ ၼၢင်းၵေႃႈဢွၵ်ႇမႃးထၢမ်မၼ်း ဢေႃႈ ပီႈယူႇဝၢၼ်ႈလႂ်မိူင်းလႂ်ၶႃႈပီႈ။ ယူႇၼႂ်းၸိုင်ႈတိူင်းမိူင်းၵူၼ်း လႅၼ်မိူင်းပႃႇရႃႇၼသီႇ ပေႇၵီႇပုၼ်ႉဢိူဝ်ႈ။ ၶႃႈဢိူဝ်ႈ ၸဝ်ႈၼၢင်းမီး ၸဝ်ႈၼၢင်း ၼၢင်းသီႇတႃႇယေႇဢိူၺ်း ၶႃႈၼႆႉ ပဵၼ်ၵူၼ်းတၢႆဢမ်ႇၼဝ်ႈဝၼ်းၶႃႈဢေႃႈ။ ႁိုဝ်လႄႈပဵၼ်ၼၼ်ၶႃႈလႃႇ ပီႈႁဝ်းၶဝ်လၢတ်ႈငဝ်ႈတေႃႇပၢႆၶႃႈလူး တၢႆဢမ်ႇၼဝ်ႈၼႆႉ ပဵၼ်ၶုၼ်ၸၵ်းလွင်ႈမၼ်းၶႃႈ။ ၸဝ်ႈၶုၼ်ႁေႃၶမ်းႁဝ်း ၶႂ်ႈလႆႈမေးႁဝ်း ႁဝ်းတႄႇၼႃႈႁိူၼ်းတႃယေးလႄႈ ႁဝ်းမီးမေးဢၼ်ၵေႃႉၼိုင်ႈ ၸဝ်ႈၶုၼ်ႁေႃၶမ်းသမ်ႉၶႂ်ႈလႆႈ မိူဝ်ႈဢွၵ်ႇၵႂႃႇၼႂ်းႁႆႈၼႂ်းသူၼ် မၼ်းၸဝ်ႈသမ်ႉၼွၼ်းၸမ်မေးႁဝ်းဢမ်ႇလႆႈ လိူတ်ႇလိူတ်ႇမႆႈမႆႈ ဝႃႈၼႆလႄႈ သမ်ႉဝႃႈၽူဝ်ပႆႇတၢႆ လႅင်းပႆႇဢဝ်လႆႈယူႇၼႆလႄႈ သမ်ႉဝႃႈဢဝ်ႁဝ်းသႂ်ႇၾႆး ဢဝ်မႃးတွတ်ႇဢဝ်ၼႂ်းၾႆး ၾႆးသမ်ႉမႆႈ သမ်ႉဝႃႈသမ်ႉၶႂ်ႈၽၼ်းတၢႆ လႅဝ်းၶဝ်ၼၼ်ႉ သမ်ႉၶႂ်ႈၵိၼ်ၽူႈၵွၼ်ႇ ၶႂ်ႈၵိၼ်ၵူၼ်းဝၢၼ်ႈၵူၼ်းသူၼ် မၵ်ႉၸူၼ်ၼႆႉ ၽူႈလၵ်ႉၵွႆးၼႆလႄႈ သမ်ႉဢဝ်ထူင်သုပ်းႁူဝ်သုပ်းၵူၼ်ႈၼႆလႄႈ ၵမ်ဝိုဝ်ႉတူၵ်းၼမ်ႉမႃးၼႆ လႄႈ လၵ်းၵႃးသူသမ်ႉၵႂႃႇၵဵပ်းလႆႈႁဝ်းမႃးလႄႈ သမ်ႉမႃးသၢၵ်ႈၸဝ်ႈႁေႃၶမ်း ၸဝ်ႈႁေႃၶမ်းသမ်ႉၸႂ်ႉႁဝ်းတေႃႇၵုင်ႇၵျေးၸူးလႄႈ ဢမ်ႇၸၢင်ႈမီးၸဵၼ်းၸႃးၼႃႈၵၢၼ်သင်လႄႈ ၸႂ်ႉႁဝ်းတိုၵ်းၼမ်ႉဢၢပ်ႇ ၼၢင်းသီႇတႃႇယေႇ ဝႃႈၼႆ ၼႆႉ ဢေႃႈ ယႃႇပေပၼ်ဢတၢမ်ႇ ယႃႇပေပၼ်ဢၼေႃႇဢတၢမ်ႇ ယႃႇပေပၼ်ၶၢမ်ႇဝူတ်ႈၶၢမ်ႇတၢမ်ႇ ဢေႇၵမ်းၶႃႈလႃႈ ပီႈဢိူၺ်း ယွၼ်းၵၼ်ႇတေႃးသူၸဝ်ႈၶႃႈၼႃႈ တိုၵ်းၼမ်ႉဢၢပ်ႇႁၢပ်ႇ တိုၵ်းၼမ်ႉဢၢပ်ႇႁၢပ်ႇၼမ်ႉသုၵ်ႈၶႃႈၼႃႈ ႁူဝ်ၵေႃႈ ယႃႇပေဝႆႉလဵၵ်ႉၸႂ်ၵမ်းၶႃႈလႃႈ ပီႈဢိူၺ်း။ ဢူဝ်း ဢမ်ႇလဵၵ်ႉၸႂ် ယႃႇဝႃႈတေလဵၵ်ႉၼႆ ယႂ်ႇၵႂႃႇတိၵ်းတိၵ်း ယႂ်ႇတူဝ်ပေႃးထဝ်ႈႁဝ်းၼႆႉ ၼၢင်းသီႇတႃႇယေႇ ႁဝ်းၼႆႉတႄႉ ဢမ်ႇပေၵၢၼ်သင် ႁဵတ်းၵူႈမဵဝ်းယဝ်ႉ။ ၵွႆးၵႃႈ ႁဝ်းၵေႃႈၸူမ်းတႄႉတႄႉ ႁဝ်းၵေႃႈလႆႈတိုၵ်းၼမ်ႉဢၢပ်ႇႁၢပ်ႇၼမ်ႉသုၵ်ႈ ၼၢင်းသီႇတႃႇယေႇၼႆႉ ႁဝ်းၵေႃႈၵိၼ်ၼမ်ႉၺၢၼ်ႇသၢၵ်ႈတႄႉတႄႉ ဢၼ်ၵိၼ်ၼမ်ႉၺၢၼ်ႇသၢၵ်ႈတႄႉ ၸူမ်းတႄႉၸူမ်းဢေႃႈၶႃႈ။ ၵွႆးၵႃႈ ၶႃႈၼၢင်းၵေႃႈ ဢီးလူၸႂ်ပီႈႁဝ်းၶဝ်တႄႉတႄႉ ၸမ်ယုၵ်ႉၶႅၼ်ၸုင်မိုဝ်းလႄႈ တိုတ်ႉဢဝ် ႁဝ်းပေႃးပူၼ်ႉၵူမ်ႇပူၼ်ႉဢုင် ယုၵ်ႉသုင်ၸိုၼ်ႈသုင်ယႂ်ႇၼႆႉ တေႁိုဝ်ၶႃႈလႃႇပီႈဢိူၺ်း။ ပီႈမီးပိၺ်ႇၺႃႇၶႃႈလႃႇ ပီႈပဵၼ်ၵူၼ်းၼႆႉ ဢလူဝ်း ပိၺ်ႇၺႃႇမီးသင်ပီႈ ပီႈၵေႃႈ ပဵၼ်ဢၢႆႈထုၼ်ႇၽိူဝ်ၶဵဝ် တူဝ်မိူဝ်ႈလဵဝ်ၼႆႉ မၼ်းၸၢင်ႈလႆႈသွၼ်ႈၼႆ ပွၵ်ႈတင်းၶၢႆ ၶၢႆၵိၼ်မၢၵ်ႇၼမ်ႉတဝ်ႈဝႆႉလႄႈ ၸႂ်ႈႁိုဝ် ၼၢင်းၶဝ်ဢိူၺ်း။ ၵွႆးၵႃႈ တႃႇတေလႆႈၵၼ်ၼၼ်ႉ ပီႈႁဝ်းၶဝ် တိုၼ်းမီးပိၺ်ႇၺႃႇမဵဝ်းၶႃႈ။ ၶႃႈၼၢင်းၵေႃႈ ၶႂ်ႈတႄႇၼႃႈႁိူၼ်းတႃယေး ၵပ်းလူၺ်ႈၵူၼ်းၵဝ်ၶႃႈဢေႃႈ။ ပေႃးပဵၼ်လၵ်းၵႃးၶႃႈၼႆ ၶႃႈယင်းဢမ်ႇပေႃးၵျိူၵ်ႈ ၶႃႈဢမ်ႇပေႃးလူဝ်ႇ။ ၶႃႈၵေႃႈ ၶႂ်ႈတႄႇၼႃႈႁိူၼ်းတႃယေး ၵပ်းၵူၼ်းၼၼ်ႉၼၼ်ႉ ပီႈႁဝ်းၶဝ် တိုၼ်းမီးပိၺ်ႇၺႃႇဢိတ်းၶႃႈ တႃႇတေလႆႈၵၼ်ၼႆ ပီႈဢိူၺ်း။ ဢေႃႈ ၼၼ်ႉႁႃႉ ၼၼ်ႉႁႃႉ လႆႈဢိူဝ်ႈ လႆႈဢိူဝ်ႈ မီးဢိူဝ်ႈ မီးဢိူဝ်ႈ ၼၢင်းသီႇတႃႇယေႇဢိူၺ်း။ ပေႃးသူႁၵ်ႉၶဝ် ပီႈၵူၼ်းတေတူၵ်းၼမ်ႉၵၢင်တိုင်ႇတႄႉ ပေႃးႁၵ်ႉၵၼ်ဝႆႉ တဵမ်မိူဝ်ႈႁူဝ်ပိုင်ႈ ပၼ်ႁႂ်ႈမၼ်းယၢၼ်တႄႉ ပေႃးသူႁၵ်ႉၵူၼ်းၽၢၼ်ၼႆႉ ပေႃးသူႁၵ်ႉၵူၼ်းၽၢၼ် ၶိုၵ်ႉပိူၼ်ႈႁိူၼ်းပဵၼ်ယေးတႄႉ ဢမ်ႇပဵၼ်ႁင် ဢမ်ႇပဵၼ်ႁင်။ ၵႂၢမ်းထုင်းပၼ် ႁဝ်းပဵင်းၶႃ ႁႃးပဵင်းၶဝ်ၼႆႉ ပေႃးဝႃႈၵဝ်တႄႉ ႁူဝ်မႄႈတိၼ်ၵူၺ်းၵေႃႈ ဢမ်ႇပဵင်းၼႆ။ ပေႃးဝႃႈၼၢင်းၽွမ်ႉၸႂ်ပီႈပိူၼ်ႈၼႆတႄႉ ပဵၼ်ဢိူဝ်ႈ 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 ပဵၼ်ဢိူဝ်ႈ။ ဢေႃႈ ပေႃးပဵၼ်ၼႆ ပၼ်ၺၢၼ်ႇႁဝ်းၶႃႈလႄႈ တေႁဵတ်းၸွမ်းပီႈႁဝ်းၶဝ် ပေႃးၼၼ်တႄႉ ယႃႇႁႂ်ႈၼၼ်ၼႆၼႃႇ။ သူႁဵတ်းၵႅင်ၼၢဝ် ပေႃးသူႁဵတ်းၵႅင်ၼၢဝ်ႁႂ်ႈၼႆ ပေႃးပိူၼ်ႈမႃးယႃသူ ယႃႇပေၶႅၼ်း ႁဝ်းတေၵေႃႉယႃ ပေႃးယႃၼႆ မိူဝ်ႈလႂ်ပိူၼ်ႈပေႃးမႃးႁွင်ႉသေႃးဝႃႈ ၽႂ်ယႃၶႅၼ်းၼႆ ၶႂ်ႈႁႅင်းၵေႃႈႁဵတ်း ၶႂ်ႈလႆႈသုတ်းၸိူင်ႉၵေႃႈ ၶုၼ်ႁေႃၶမ်းပၼ်ၼႆတႄႉ ႁဝ်းၵေႃႈသုတ်းၸွမ်းဢဝ်ၵၼ်။ ဢၼ်ၼၼ်ႉ ႁဝ်းတေလႆႈၵႆငၢႆႈငၢႆႈ ဢမ်ႇလႆႈသုၵ်ႉသၵ်ႉသင် ၼၢင်းႁႂ်ႈႁူႉ ဢေႃႈ ႁႂ်ႈၼၼ်လႆႈၶႃႈၼေႃႈ လႆႈ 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 လႆႈၼႆတႄႉ ၼၢင်းၵေႃႈ ၸူမ်းၸူမ်းသိူဝ်းသိူဝ်းတႄႉ ၵမ်းၼႆႉ လႆႈႁူႉဢၵျၢမ်ႇၺႃႇၼေႃႈ ၼေႃႈ မၼ်းတႄႉ ၶႃႁူႉၵၼ်ၼေႃႈလူး။ ဝၢႆးၼၼ်ႉ 3 ဝၼ်း ၼၢင်းၵေႃႈ ႁဵတ်းၵဵင်ႈၼၢဝ်တႄႉ ၼၢဝ် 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 ဢဝ်သင်ယႃၵေႃႈဢမ်ႇၶႅၼ်း ဢဝ်သင်ယႃၵေႃႈဢမ်ႇၶႅၼ်း ၼိုင်ႈၵူၼ်းမႃးၼမ် ၼိုင်ႈၶႅၼ်းၼႃႇ ပေႃးၵူၼ်းၵႂႃႇၵႆ ဢမ်ႇမီးၽႂ် ဢမ်ႇပဵၼ်ႁင် ၵမ်းၼႆႉ လုၵ်ႉၵိၼ်ၶဝ်ႈႁေ ႁဵတ်းၼႆဝႃႈ ပေႃးၵူၼ်းမႃးၸႂ်ႉၼမ် ဢမ်ႇၼႃႇဝႃႈၼႃႇ ပေႃးၵူၼ်းၵႂႃႇသဵင်ႈ ဢမ်ႇလုၵ်ႉၵိၼ်ၶဝ်ႈ ႁဵတ်းၼႆ တိၵ်းတိၵ်း ဝၢင်း ဢဝ်သင်ယႃၵေႃႈဢမ်ႇၶႅၼ်း ဢဝ်သင်ယႃၵေႃႈဢမ်ႇၶႅၼ်း ပွတ်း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  ဢူၺ်း ၶုၼ်ႁေႃၶမ်းၼၵႃးၼႆႉ တူၵ်းၸႂ်ၼႃႇ ၵမ်းၼႆႉ ႁိုဝ်ၼႆႉ လုၵ်ႈယိင်းၵဝ်ၼႆႉ ၼၢဝ်တိၵ်းတိၵ်းၼႆႉ ဢလူဝ်း ဝႆႉတီႈႁိုဝ်ၼေႃႈ ၼေႃႈ ဢလူဝ်း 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 ဝၼ်းၼႃႇ မႃးလႄႈ မိူဝ်းထၢမ်လုၵ်ႈယိင်းဢႃႈ လုၵ်ႈဢိူၺ်း ပဵၼ်ႁိုဝ်ပေႃႈ ႁဵတ်းတၢႆဢေႃႈ ပေႃႈ ပေႃႈ။ ယေႃးၵႃႇလုၵ်ႈၵဝ်ၼႆႉ ပဵၼ်ႁိုဝ် ၵမ်းတူၺ်း ပၢႆတိၼ်ပၢႆမိုဝ်း သမ်ႉဢုၼ်ႇဢွၼ်ႇႁွၼ်ၵေႃႈ ဢီႈသင်ၼႆႉ ပူၼ်ႉၼႃႇ လွမ်တူၺ်းၼႆႉ သမ်ႉပႅပ်ႈၼႃႇၸႂ် မိူဝ်ႈလႂ်တေၶႅၼ်းဢႃႈၼႃႇ ႁွင်ႉသြႃႇမႃး သြႃႇတၵႃႇသြႃႇမႃး ၵူႈၸႃႉယူတ်းယႃ ပွတ်းဢီႈႁိုဝ်ၵေႃႈဢမ်ႇၶႅၼ်း ပွတ်းဢီႈႁိုဝ်ၵေႃႈဢမ်ႇၶႅၼ်း ပွတ်းဢီႈႁိုဝ်ၵေႃႈဢမ်ႇၶႅၼ်းဢႃႈ။ ၶႂ်ႈၵၢမ်ႇၸႂ်ႁိုဝ် ထၢမ်တူၺ်း ဢၢႆႈဢၼ်တဵင်ႈၼမ်ႉဢၢပ်ႇႁၢပ်ႇၼမ်ႉသုၵ်ႈၼႆႉၵေႃႈလူး လွင်ႈမေႃယႃ ၼၢဝ်ၸိင်းပီၸိင်းလိူၼ်ၼႆႉ ၼၢဝ်ၶူပ်ႇၼၢဝ်ပီၼႆႉ ၼၢဝ်လီၼၢဝ်ဝၢၼ်ၼႆႉ ဢမ်ႇႁူႉၸၵ်းၸိူင်ႉၼႆၼႆႉ ႁႂ်ႈယွမ်တႄႉတႄႉၵေႃႈဢမ်ႇယွမ် ၵမ်းၼိုင်ႈၼိုင်ႈ ႁႂ်ႈလိူတ်ႇၵေႃႈဢမ်ႇလိူတ်ႇ ၼိုင်ႈၵေႃႈ ပိူၼ်ႈမႃးၸႂ်ႉၼမ် မၼ်းၶႅၼ်းယေႃးၵႃႇၼမ် ပေႃးပိူၼ်ႈၵႂႃႇသဵင်ႈၼႆၵေႃႈ ၼႃႈႁၢင်ႈၼႃႈတႃတႃသႂ် ဢမ်ႇႁူႉ မၼ်းမေႃယႃမေႃယႃ ထၢမ်တူၺ်းလူး ဢၼ်ၼႆႉ ဢေႃႈ ၸဝ်ႈမႃးမေႃယႃၵူၼ်းၼၢဝ်ႁူၼူၵ်ႇ ဢေႃႈ မေႃဢမ်ႇဝႃႈ မေႃဢမ်ႇဝႃႈၶႃႈ။ ပေႃးမႃးမေႃယႃၵူၼ်းၼၢဝ်ၼူၵ်ႇၼႆ လုၵ်ႈယိင်းႁဝ်းၼႆႉၼၢဝ်။ ပေႃးမႂ်းမေႃယႃ ၵူၺ်းၵႃႈ ပိင်ႇၺႃႇၵူၼ်းၼႆႉတႄႉ မၼ်းမိူၼ်ၼင်ႇ ပိင်ႇၺႃႇတၢင်ႇမဵဝ်းၶႃႈၼေႃႈ ၸဝ်ႈ။ ပဵၼ်ႁိုဝ် ပိင်ႇၺႃႇၵူၼ်းၼႆႉ မၼ်းတိုၼ်ႈၼႃႇၶႃႈ၊ ႁိုဝ်လႄႈတိုၼ်ႈ၊ မၼ်းယႃၼမ်လႆႈၶႃႈ။ မၼ်းယႃၼမ်လႆႈၶႃႈ။ ပဵၼ်ႁိုဝ်လႄႈ ယႃၼမ်လႆႈ၊ ႁဝ်းဝႃႈ တင်းမိူင်းၼႆႉ မၼ်းၵေႃႈယႃလႆႈၵေႃႉလဵဝ်ဝႆႉၶႃႈ။ မိူဝ်းၼႃႈမႃး ပေႃးမီးၵူၼ်းပဵၼ်ထႅင်ႈဝႃႈ ပဵၼ်ၼၵႃးပဵၼ်ထႅင်ႈ မၼ်းလႆႈၶႃႈ။ လႆႈၵေႃႉလဵဝ်ၼၼ်ႉၵူၺ်းၶႃႈ ၸဝ်ႈ။ ပေႃးၼေႃႈ၊ ပေႃးလႆႈၵေႃႉလဵဝ်ၵေႃႈ ပေႃးလေႃႇ၊ လုၵ်ႈယိင်းၵေႃႈ ၵေႃႉလဵဝ်ၵေႃႈ ၼၢဝ်ၼႆႉ။ ပေႃးတၢင်ႇၵေႃႉတၢင်ႇၵူၼ်းမႃး ပေႃးတၢင်ႇၼၵႃးတၢင်ႇတူဝ်မႃး ၼၢဝ်သမ်ႉယႃလႆႈၼၼ်ႉ မၼ်းဢၵျေးၵေႇၼၼ်ႉၶႃႈ။ ၽႂ်ၶႂ်ႈၶႅၼ်းၶႅၼ်းဢဝ် ပေႃးလုၵ်ႈၵဝ်ၶႅၼ်းၵေႃႈ ပေႃးယဝ်ႉ။ မႃးတေႃႇတသ်ႉသ ပေႃးပေႃႈၽႃႉၶႃႈ မႄႈတေႃႇပေႃႈၸဝ်ႈ သမ်ႉၼၢဝ်ၶႃႈလူး၊ ၼၢဝ်ၵဝ် ၵဝ်ၼၢဝ်ဢမ်ႇလူဝ်ႇယၢၵ်ႈဢဝ်၊ ပေႃးဢမ်ႇၶႅၼ်းၵေႃႈယဝ်ႉဢႃႈ။ ပေႃးၼၢင်းမီးၽြႃးမႃးတီႈၼၢဝ်ၶႃႈလူး ၼၼ်ႉၵေႃႈ ဢမ်ႇလူဝ်ႇယၢၵ်ႈဢဝ်၊ ပေႃးဢီႇၼၢင်းၶႅၼ်းၵေႃႈ ပေႃးယဝ်ႉ။ ပေႃးၸဝ်ႈပၼ် ၵေႃႉလဵဝ်ၶႅၼ်း ပၼ်တူဝ်လဵဝ်ၶႅၼ်းတႄႉ ဢမ်ႇပဵၼ်ၶႃႈ။ မိူဝ်းၼႃႈမႃး ပေႃးယႃထႅင်ႈ တၢင်ႇၵေႃႉတၢင်ႇတူဝ်ၼၼ်ႉ ဢမ်ႇပဵၼ်တႄႉ ၸဝ်ႈယႃႇပၼ်ဢပျတ်ႈဢၼေႃႇတၢမ်ႇၶႃႈ။ ဢမ်ႇပဵၼ် ပဵၼ် ဢမ်ႇပၼ်သင် ဢမ်ႇပၼ်သင်၊ သွၼ်ႁႂ်ႈၼၢင်းၶႅၼ်းၼႃႇ။ ဢေႃႈ ဢမ်ႇပဵၼ်ၶႃႈ။ ပေႃးၼၼ်ၼႆၵေႃႈ ၶႃႈလႆႈၶၢမ်ႇယႃတူၺ်းၶႃႈ။ ၵေႃႉလဵဝ်တႄႉ တေၶႅၼ်းဢေႃႈၶႃႈ။ ပေႃးဢၼ်လဵဝ်ၵေႃႈ တေၶႅၼ်းဢေႃႈၶႃႈ။ ယႃသွင်ဢၼ်ၶၢင်းၵၼ်ၵေႃႈ ဢမ်ႇၶႅၼ်းၶႃႈ။ ၵေႃႉလဵဝ်ၵူၺ်း ဢၼ်လဵဝ်ၵူၺ်း ၵႂႃႇမိူဝ်းယႃလႄႈ။ ဢေႃႈ ဢမ်ႇပဵၼ်ၶႃႈ။ ပေႃးတေယႃၼႆ ၶႃႈမီးၵႂၢမ်းသူးတွင်းဝႆႉၶႃႈ။ ဢမ်ႇပဵၼ် ၵႂၢမ်းသူးတွင်း ဝႃႈႁိုဝ်ၵေႃႈဝႃႈ မေႃ ၶႂ်ႈလႆႈဝၼ်း ၶႂ်ႈလႆႈမိူဝ်း ၶႂ်ႈလႆႈသင် ၼႆၵေႃႈ ဢေႃႈ ဢမ်ႇပဵၼ်ၶႃႈ။ ၶႂ်ႈလႆႈသူးတွင်း ႁႂ်ႈလႆႈယႃတူၺ်းၶႃႈဢေႃႈ။ ၵမ်းၼႆႉ ဢူႈၶဝ်ၼၼ်ႉ ၸွင်ႇမိူဝ်းၼႃႇ။ ၵမ်းၼႆႉ ပတ်ႉမိုဝ်းမွၵ်ႇလုၵ်ႈယိင်း လုၵ်ႈယိင်း မိူဝ်ႈၼႆႉ ႁဝ်းလၢႆႈသြႃႇမႃး ဢဝ်ၽႂ်မႃးယႃၶႃႈ။ ၵူၼ်းတိုၵ်ႉၼမ်ႉဢၢပ်ႇမႂ်း ၵူၼ်းတိုၵ်ႉၼမ်ႉဢၢပ်ႇမႂ်းၵေႃႈ ဢၢႆၵူၼ်းၼၼ်ႉ ႁဝ်းၵဵပ်းဢဝ်မႃး။ ဢေႃႈ ပဵၼ်ႁိုဝ် တေလႆႈပၼ်ယႃ တေလႆႈဢၢပ်ႇၶႅၼ်းႁိုဝ်။ ႁၢင်ႈၶႃႈ ပေႃးတွင်ႉမႆႈၶဝ်ႈလႃႈ။ ဢူဝ်ႈ ႁိုဝ် ၶႅၼ်းႁိုဝ်ၼေႃႈ။ ၵေႃႈမွၵ်ႇမႃးဝႆးဝႆး ပေႃးၼၼ်။ ဢေႃႈ ၶႃႈၶဝ် မီးၵတိသဵတ်ႈၸႃႇ ၼမ်ႉသၢမ်ၵွၵ်းၶႃႈ။ ပဵၼ်ၼင်ႇ ၼမ်ႉသၢမ်ၵွၵ်း ဢွၵ်ႇမႃးလႄႈ။ ၼမ်ႉသၢမ်ၵွၵ်း ၵွၵ်းဢမ်ႇယႂ်ႇၵႃႈၼေႃႈ၊ ၵွၵ်းဢေႇလီလဵၵ်ႉဝႆႉၵႃႈ။ ၶႃႈတေတိုင်ႇၶႃႈ ၵွၵ်းၼိုင်ႈၼႆႉ ၶႃႈတေတိုင်ႇ ပေႃးဝႃႈ ထုၵ်ႇပဵၼ်လုၵ်ႈပိုင်ႈလုၵ်ႈၵဵပ်း ႁႂ်ႈမၼ်းၶႅၼ်း။ ပေႃးဢၼ်ၼၼ်ႉပႆႇၶႅၼ်း သမ်ႉတေဝႃႈ ထုၵ်ႇပဵၼ်ပီႈပဵၼ်ၼွင်ႉ ႁႂ်ႈမၼ်းၶႅၼ်း။ ပေႃးဢၼ်ၼၼ်ႉပႆႇၶႅၼ်း သမ်ႉတေဝႃႈ ႁႂ်ႈထုၵ်ႇပဵၼ်လုၵ်ႈပဵၼ်မေး ႁႂ်ႈၶႅၼ်း။ ပေႃးၼၼ်တႄႉ မၼ်းတေထိုင်ၵွၵ်းလႂ်ၼၼ်ႉတႄႉ ဢဝ်မၼ်းၶႅၼ်းဝႃႈၶႃႈ၊ ဢဝ်ၶႅၼ်းဝႃႈ။ လီဢိူဝ်ႈ ၼၼ်ႉလီဢိူဝ်ႈ တိုင်ႇဢႃႈ။ မၼ်းၵေႃႈမႃးတိုင်ႇ တႄႉၵမ်းၼႆႉ ၼႃႈမိုဝ်းတေတိုင်ႇပဵၼ် ၶႃႈၸဝ်ႈၼၢင်းႁဝ်း။ ၼႃႈၸႂ်ၶႃႈ။ ၶႃႈတေတိုင်ႇတူၺ်းၶႃႈ။ ၵူၺ်းၵႃႈ ၸဝ်ႈၼၢင်းႁဝ်း ပေႃးလႆႈၵိၼ်တူၺ်းၼႆၵေႃႈ ၸၢႆးဢိူၺ်း ပွင်းသႃႇမႃးၼႆၵေႃႈ ၸဝ်ႈၼၢင်းလုၵ်ႉၼင်ႈၶႃႈ။ ပွင်းၼႃႇမႃးၼႆၵေႃႈ ၸဝ်ႈၼၢင်းၶၢင်းၼႄဢိတ်းၶႃႈ။ ၸၢႆးဢိူၺ်းၶႃႈ။ ပွင်းသႃႇမႃးၵေႃႈ တေလုၵ်ႉၼင်ႈ၊ ပွင်းၼႃႇမႃးၵေႃႈ တေၶၢင်း။ ၸၢႆးဢိူၺ်း ယႃႇပေလႄႈ။ သႃႇထု ၸဝ်ႈ သႃႇထု။ ၼင်ႇႁိုဝ်ၼၢင်းတေဢမ်ႇလူႉ ၼင်ႇႁိုဝ်ၼၢင်းတေဢမ်ႇတၢႆ ၵူၼ်းမိူင်းၽွမ်ႉဢွၵ်ႇ ၼၵႃးၽွမ်ႉသေလၢႆ သမ်ႉပေႃးႁူၼ်ၸွင်ႇၸွင်ႇ။ ပႃးတင်းၸဝ်ႈၶႆႇၽႃႉႁေႃသေႃး ပေႃးၵႃႈၶႆႈၵၢင်လူး မိူဝ်ႈလဵဝ်ၼႆႉ ၸွင်ႇမႃးၸူးၵဝ်ၶႃႈ ပဵၼ်ၵူၼ်းသီႇယႃႇ တႃႇတေမႃးယႃၼၢင်းသီႇတႃႇယေႇၼႆႉ ၼင်ႇႁိုဝ်လႆႈၸဵဝ်းၸိုၼ်ႈၸဵဝ်းၶႅၼ်း ယႃႇၶႅၼ်းယႃႇမူၺ်ႉ ႁႂ်ႈလႆႈထူၺ်ႈၸႂ်ငၢႆႈငၢႆႈ ၵႃႈပဵၼ်ယေႃးၵႃႇ ၼင်ႇႁိုဝ်လႆႈပၢႆႈၶၼ်ၶၼ်ဝႆးဝႆး ပၢႆႈႁၢႆၵႂႃႇၼင်ႇၼမ်ႉၼင်ႇၾႆး ၶၢႆႇၶၼ်ၶၼ်ဝႆးဝႆးသေၵမ်းတီႈၶႃႈ။ ၶႃႈလႆႈတိုင်ႇပၢဝ်ႇၵၢဝ်ႇ ၵုင်ႇၵတိၵဝ်ၶႃႈ ပေႃးဝႃႈၼၢင်းၼႆႉ ထုၵ်ႇလႆႈ ပဵၼ်ၼွင်ႉၵဝ်ၶႃႈ ၼႆၵေႃႈ ႁႂ်ႈၼၢင်းၼႆႉ ၸဵဝ်းၸိုၼ်ႈၸဵဝ်းၶႅၼ်း ယႃႇၵႅၼ်ႇယႃႇယၢပ်ႇ ႁူဝ်တေႃႇတိၼ် ပေႃးလႆႈၵိၼ်ယဝ်ႉ ႁႂ်ႈမီးဢဵၼ်မီးႁႅင်းမႃး ၵမ်းလဵဝ်ၵမ်းၶႃႈ။ ပေႃးထုၵ်ႇပဵၼ်ၼွင်ႉၵဝ်ၶႃႈ ပေႃးၵဝ်ၶႃႈထုၵ်ႇပဵၼ်ပီႈ မၼ်းၼၢင်းထုၵ်ႇပဵၼ်ၼွင်ႉ ဝႃႈၼႆၸိုင် ႁႂ်ႈမၼ်းၸဵဝ်းၶႅၼ်းၶႃႈ။ ပေႃးမၼ်းထုၵ်ႇ ယႃႇႁႂ်ႈၶႅၼ်းၶႃႈ။ သႃႇထု။ ပေႃးၼႆ ဢေႃႈ ၵိၼ်လႆႈၶႃႈ ၸဝ်ႈၼၢင်းႁဝ်း။ ပေႃးလႆႈၵိၼ်တူၵ်းၶွင်ႈၵေႃႈ ဢွၵ်ႇ ဢွၵ်ႇၼႆ သၢမ်ၵမ်းၼႆၵေႃႈ မိူၼ်တေတၢႆဢႃႈ။ ပဵၼ်ႁိုဝ် လုၵ်ႈယိင်း။ ဢူဝ်ႈ တေတၢႆဝႃႈ။ မၼ်းထုၵ်ႇပဵၼ်ၼွင်ႉသူၼႆႉ မၼ်းထုၵ်ႇပဵၼ်ၼွင်ႉသူၼႆႉ။ မႄႈၵဝ်ႇထႅင်ႈလႄႈ မႄႈၵဝ်ႇထႅင်ႈလႄႈ။ ဢလူဝ်ႇ တၢႆတီႈယူႇ လုၵ်ႈယိင်းၵဝ်ၼႆႉ။ မႄႈၵဝ်ႇထႅင်ႈလႄႈ။ သႃႇထုၶႃႈ သႃႇထုၶႃႈ။ ၼမ်ႉၵွၵ်းၼႆႉ ၶႅၼ်းတေႃႈ ပၼ်သတိၵမ်းၶႃႈ။ ဢၼ်ဝႃႈ ထုၵ်ႇပဵၼ်ၼွင်ႉ မၼ်းပဵၼ်ယဝ်ႉၶႃႈယဝ်ႉ၊ မၼ်းပဵၼ်ၶႃႈ။ ၵူၺ်းၵႃႈ ၼမ်ႉၵွၵ်းၼႆႉ ပွင်ထုၵ်ႇပဵၼ်လုၵ်ႈပိုင်ႈလုၵ်ႈၵဵပ်း၊ ယႃႇပေၸဵပ်းႁူဝ်ၸဵပ်းၸႂ်၊ ယႃႇပေၸဵပ်းၵႃႈလႂ် ႁႂ်ႈၶႅၼ်းမူတ်း။ ၵႃႈပဵၼ်ယေႃးၵႃႇၼႃႇၽျႃႇထိ ႁႂ်ႈမၼ်းပႄႉပႅတ်ႈသဵင်ႈသဵင်ႈ ၼမ်ႉၵွၵ်းၼႆႉ။ ယႃႇပေႁႂ်ႈမၼ်းမီးယေႃးၵႃႇသင်ၶႃႈ၊ ပွင်ထုၵ်ႇပဵၼ်လုၵ်ႈပိုင်ႈၶႃႈ လုၵ်ႈၵဵပ်းၶႃႈ၊ ယႃႇပေႁႂ်ႈမၼ်းၸဵပ်းၶႃႈ၊ ႁႂ်ႈမၼ်းၸဵဝ်းႁၢႆၵမ်း ႁႂ်ႈမၼ်းၸဵဝ်းၶႅၼ်းႁႂ်ႈၵမ်းၶႃႈ၊ ယႃႇပေၵႅၼ်ႇ ယႃႇပေမူၺ်ႈ ထူၺ်ႈၸႂ် ယႃႇပေၶမ်ႁႂ်ႈၵမ်းၶႃႈ။ ၵႃႈပဵၼ်ယေႃးၵႃႇ မီးၼမ်ၼႃႇ လႄႈၵေႃႈ ပႅပ်ႉပျွၵ်ႈႁၢႆၵႂႃႇ ၶၼ်ၶၼ်ၽႂ်းၽႂ်း၊ မီးၼႂ်းၵေႃႈဢွၵ်ႇ မီးၼွၵ်ႈၵေႃႈႁၢႆၵမ်းၶႃႈ။ ယေႃးၵိၼ်တူၺ်းၶႃႈလႄႈ၊ ပေႃးမႃးၵိၼ်တူၺ်းၼႆၵေႃႈ သၼ်ႇလႃႇလႃႇတွင်ႉ လၢတ်ႈၵႂၢမ်း ႁူႉၶေႃးႁူႉၶူတ်းဢဝ်လူး။ လူးဢိူဝ်ႈ။ ၸမ်တၢႆၼႆဢေႃႈ၊ ၸမ်တၢႆၼႆဢေႃႈ။ မၼ်းထုၵ်ႇပဵၼ်လုၵ်ႈပိုင်ႈသူၼႆႉ၊ မၼ်းထုၵ်ႇပဵၼ်လုၵ်ႈၵဵပ်းသူယဝ်ႉ။ လူးဢိူဝ်ႈ၊ ပဵၼ်ႁိုဝ်ဢူႈ။ ဢလူဝ်း လူဝ်ႇႁႂ်ႈမႄႈမႃးပိုတ်ႇတူၺ်းၸႂ်ဝႆႉယူႇၼႃႇ တၢႆတႄႉ။ ဢလူဝ်း ဝႆႉ တိူင်ႇထႅင်ႈလႃႈ တိူင်ႇထႅင်ႈလႃႈ။ ၵိုတ်းလူႇထႅင်ႈၵွၵ်းၼိုင်ႈဢေႃႈ ၵိုတ်းလူႇၶႃႈ ၵိုတ်းလူႇၶႃႈ။ သႃႇထု သႃႇထု။ ဢမ်ႇထုၵ်ႇပဵၼ်ၼွင်ႉၵေႃႈႁူႉယဝ်ႉ ဢမ်ႇထုၵ်ႇပဵၼ်လုၵ်ႈပိုင်ႈၵေႃႈႁူႉယဝ်ႉ။ သႃႇထု ၼင်ႇႁိုဝ်တေဢမ်ႇလူႉဢမ်ႇတၢႆ ၶႃႈသေလၢႆၼႃႇ။ ပေႃးဝႃႈမၼ်းၶႅၼ်းၵႂႃႇ ၶႃႈတေဢဝ်ႁဵတ်းမေးၶႃႈ ၶႃႈတေဢဝ်ႁဵတ်းမေးၶႃႈ။ ပွင်ထုၵ်ႇပဵၼ်မေးသွၼ်ႉတေႃႇၼႃႈပွင်ၵၼ် ႁႂ်ႈဢၼ်ၶႅၼ်းၶၼ်ၶၼ်ၽႂ်းၽႂ်း ႁႂ်ႈၶႅၼ်းမႃးတႂ်ႈၼႃႈတၼ်းတႃ ၶႅၼ်းမႃးပႃႇၼႃႈ တေႃႇပဵၼ်ၸဝ်ႈႁေႃၶမ်းႁေၶမ်းၶႃႈ။ ၵိၼ်ၶႃႈလႄႈ ၵိၼ်ၶႃႈ ၸဝ်ႈၼၢင်း ၵိၼ်ၼႆၶႃႈလႄႈ။ ပွင်ၵိၼ်တူၵ်းၶူင်းဢႃႈ ၽူႈထိုင်မႃး ပေႃႈ ၶဝ်ႈႁူမ်ႈမီးဝႆႉႁႃႉ ပေႃႈ ၼႆ ထၢမ်ဝႃႈၼႆ။ ဢလူဝ်း လူဝ်ႇၶႅၼ်းဝႆႉၵႄႈဢေႈ ပွင်ထုၵ်ႇပဵၼ်မေးၵေႃႈဢေႈ ႁဵတ်းဝႃႈၼႆ။ မင်ႇၵလႃႇ ပေႃးပဵၼ်ၼႆ မင်ႇၵလႃႇ ႁဵတ်းဝႃႈၼႆ။ လႆႈယဝ်ႉ ဢိူဝ်ႈ ၼႆႉ လႆႈငၢႆႈၵႄႈ ထုၵ်ႇပဵၼ်မေးဝႃႈၼႆ။ မင်ႇၵလႃႇသွင်ၼႃႇ ဢိူဝ်ႈ ၶိုၼ်းၵႄႈ ႁဵတ်းၼၼ်ယဝ်ႉ ၵမ်းၼႆႉ လႄႈ ဢၼ်ပဵၼ်ဢၼ်လွင်ႈၼႆႉ သမ်ႉဝႃႈ မိူဝ်ႈလဵဝ်ၼႆႉ ၵူၺ်းၵႃႈ မေးၶႃႈ မီးယူႇၼႂ်းၸိုင်ႈတိူင်းမိူင်းလူင် ပႃႇရႃႇၼသီႇၼၼ်ႉ သူၸဝ်ႈမိူဝ်းထၢမ်တူၺ်း ၶုၼ်ႁေႃၶမ်းလူး တေႃႇမၼ်းတေပၼ်လႆႈ မၼ်းတေဢမ်ႇပၼ်ၵဝ်ၶႃႈၶိုၼ်းလႆႈ သူၸဝ်ႈမိူဝ်းထၢမ်တူၺ်းလူး။ ပဵၼ်ႁဝ်းၼႆႉ မိူဝ်းထၢမ်လႆႈ ႁဝ်းလႆႈမိူဝ်းထၢမ်မၼ်းတူၺ်းၵႂႃႇၼႆဝႆႉ။ ၶုၼ်ႁေႃၶမ်းၼၵႃး ၸဝ်ႈဢမၢတ်ႈ ၶိုၼ်ႈမႃးသွင်တူဝ် ၼေႃႈ ၵမ်းၼႆႉ ၶိုၼ်ႈမႃးဢဝ် ပဵၼ်ၽၢၼ်ႇႁဵတ်းၵူၼ်းၼႆႉ ၶိုၼ်ႈမႃး ၵမ်းၼႆႉ မႃးထၢမ်ၸဝ်ႈႁေႃၶမ်း ႁေႃၽႂ်တႃႉဢွၵ်ႇၼႆႉ ၼႆဝႃႈ။ ဢေႃႈ ၼၼ်ႉပဵၼ်ႁေႃ မေးၶႃႈၶဝ်ဢိူဝ်ႈ ၼႆ။ မေးၸဝ်ႈႁႅင်းႁေႃ မေးႁူဝ်ၼွၼ်းၼႆႉ ၼႆဝႃႈ။ ပဵၼ်တီႈတူၺ်းတႃၵွႆး ၼႆဝႃႈ။ ႁႅမ်ဢဝ်မႃးဝႆႉၼႂ်းႁၢင်ႈၼႂ်းႁေႃၸဝ်ႈလႄႈ မၼ်းလိူတ်ႇမၼ်းမႆႈ ၸဝ်ႈဢမ်ႇထုၵ်ႇလႆႈလႄႈ ပဵၼ် ၸဝ်ႈၵဝ်ႇၼႆႉ တႃႇလီၵူတ်ႉမေးပိူၼ်ႈလူး ၼႆဝႃႈ။ ဢဝ်မေးဢၢႆႈထိူၼ်ႇၽိူဝ်ၶဵဝ် မေးဢၢႆႈထိူၼ်ႇၽိူဝ်ၶဵဝ်ၼႆႉ ၸဝ်ႈၵဝ်ႇဢဝ်ဝႆႉသင်လႃႇ ၼႆ။ ႁိူဝ်း သူၼႆႉပဵၼ်ၵူၼ်းၵႃႈလႂ် မႃးၸႅတ်ႈမႃးၸီး ႁူႉၼင်ႇငူး ႁူႉငဝ်ႈတႃ ႁၼ်ပၢႆတႃၼႆႉဢႃႈ။ ၸဝ်ႈပဵၼ်ၵူၼ်းၵႃႈလႂ် ႁဝ်းၼႆႉ ဢမ်ႇၸႂ်ႈၵူၼ်းၵူၺ်း ဢဝ်ပဵၼ်မဵဝ်းၼၵႃး ယူႇၼႂ်းၼမ်ႉၼႂ်းလိၼ်ပုၼ်ႉ။ ပေႃးၼႆလႄႈ ၸဝ်ႈၵဝ်ႇဢမ်ႇဢဝ်ဢၢပ်ႈပၼ်မၼ်းၶိုၼ်းမိူဝ်ႈလႂ်တႄႉ ဝၢၼ်ႈၸဝ်ႈၵဝ်ႇမိူင်းၸဝ်ႈၵဝ်ႇၼႆႉ ႁဝ်းတေဢဝ်ပိၼ်ႈဢဝ်ပင်းယဝ်ႉ။ ၸဝ်ႈၵဝ်ႇၼႆႉ ၸင်းၵူၼ်းၽၢၼ်ႁၵ်ႉၵူၼ်းမီးလူး ယႃႇႁႂ်ႈပဵၼ်ၸိူင်ႉၼႆၵႂႃႇ။ ၸဝ်ႈမဵဝ်း ၸဝ်ႈမဵဝ်းၸွမ်ၼႆႉ ႁိုဝ် ၼႆဝႃႈ ဢၢႆႈထိူၼ်ႇၽိူဝ်ၶဵဝ်ၼႆႉ ဢဝ်ၽၼ်းတၢႆဝၼ်းၼၼ်ႉႁႃႉ ၼႆဝႃႈ။ ဢမ်ႇဝႃႈၽွင်းမိူင်းၶဝ်သမ်ႉဝႃႈ လင်ပလွင်ႈ ဢမ်ႇၽၼ်းတၢႆၶႃႈ ႁဝ်းၶႃႈထူင်သုၵ်းၵူၼ်ႈသုၵ်းႁူဝ်ႁေ လႄႈ ပိုတ်ႇတူၵ်းၼမ်ႉၶႃႈ ၼႆ။ ဢၼ်ၼႆႉ သူလႄႈႁဵတ်းၼၼ်လႄႈ လၵႃးၶဝ်ၵဵပ်းဢဝ်မိူဝ်း မိူဝ်ႈလဵဝ်ၼႆဝႃႈ။ မိူဝ်ႈလဵဝ် မိူဝ်းပဵၼ်လုၵ်ႈၶူၺ်ၶုၼ်ႁေႃၶမ်းႁဝ်းယဝ်ႉ ၼၼ်ၼႆ။ ႁူဝ် သမ်ႉဝႃႈမႂ်း သၢႆၵႂႃႇၸပ်းယႂ်ႇၼႃႇလူး ၵမ်းၼႆႉ ၼႆ။ ပဵၼ်ၼႆယူႇ ပဵၼ်ယူႇ ပေႃးသၢႆၸပ်းယႂ်ႇၼႃႇတႄႉ တေလႆႈဢၢပ်ႈပၼ်မၼ်းၶိုၼ်းယူႇ။ ပၼ်ၵေႃႈဝႃႈ ဢမ်ႇပၼ်ၵေႃႈဝႃႈ ပေႃးလိူဝ်ၼႆ 7 ဝၼ်း ႁဝ်းလႆႈၶိုၼ်းမႃးတူၺ်းထႅင်ႈၼႆ။ လၵႃးၶဝ်ၶိုၼ်းပွၵ်ႈၶိုၼ်းမိူဝ်းၵမ်းၼႆႉ ၶဝ်ဝႃႈ သတိလႆႈ လိူဝ်ၼႆ 7 ဝၼ်းၼႆႉ မိူဝ်းလၵႃးလႆႈၶိုၼ်းမႃးတူၺ်းမိူင်းႁဝ်းထႅင်ႈဝႃႈ။ ပေႃးဝႃႈႁဝ်းဢမ်ႇပၼ်မေးထိူၼ်ႇၽိူဝ်ၶဵဝ်ၼႆႉ ဢမ်ႇလႆႈဝႃႈ။ ၵူၺ်းၵႃႈ ၽႂ်ၵေႃႈသတိပတ်ႉၶႅပ်းလႅၼ်းၶႃပႂ်ႉတူၺ်းလႄႈ ၸၢႆးႁိုဝ် ပေႃးတၼ်းပေႉၵေႃႈႁႆႈ ပေႃးဢမ်ႇတၼ်းပေႉၵေႃႈ ဢႃႈပႆယဝ်ႉၼေႃႈ မီးလၵ်းမီးၸဝ်ႈပိူၼ်ႈ ၼၼ်ႉၼႆမႆႈ။ ပေႃးၼၼ် ပေႃးလႆႈ 7 ဝၼ်း လၵႃးၼႆႉ ၶိုၼ်းမႃးတႄႉ မႃးမီးၸွမ်းၵူင်မႆႉၵူင်တွၵ်ႇ မီးၵူႈတၵ်းၵူႈတီႈ ပေႃးပတ်းပိုၼ်းဢဝ်လူး။ ၼၼ်ႉၵေႃႈ လႄႈၵေႃႈ ပဵၼ်လၵႃးသိင်ႇသဵၵ်ႈ မႃးပႂ်ႉမူတ်းယဝ်ႉ။ ၵမ်းၼႆႉ ဢၼ်ၶိုၼ်းမႃးထၢမ်မႃးထႅင်ႈဢဝ်လူး တွင်ႈလႆႈပၼ်။ ပေႃးၸမ်ပၼ် ၶဝ်လႆႈသၼ်ႇၼေႃႈ ဝၢၼ်ႈမိူင်းၼႆႉၵေႃႈ လၵႃးသၼ်ႇဝၢၼ်ႈမိူင်းၶဝ်ၼႆႉၵေႃႈ ၶိုၼ်းၼမ်ၶိုၼ်းလႄႈ ပေႃးသၼ်ႇယႃႈလပ်းယိပ်းတႄႉ ၵမ်းၼႆႉ မီးၼႂ်းၵူင်မႆႉၵူင်တွၵ်ႇ ပေႃးမေႃသဵင်ယွင်ႈ ၸွင်ႇပၼ်ၼႆႉ မေႃၼႂ်းၵူင်မႆႉၵူင်တွၵ်ႇ ၸွင်ႇပၼ် ပေႃးဢမ်ႇပၼ်ႁဝ်းဝၢင်း ပေႃးဢမ်ႇပၼ်ႁဝ်းသၵ်း ပေႃးဢမ်ႇပၼ်ႁဝ်းတွတ်ႇ ပေႃးဢမ်ႇပၼ်ႁဝ်းၵွတ်ႇ ပေႃးဢမ်ႇပၼ်ႁဝ်းၵဵဝ်ႈ ပေႃးဢမ်ႇပၼ်ႁဝ်းႁႅမ် ၼႆ သဵင်ၽိူမ်ႉပေႃးပၼ်ၼႆ သဵင်ၵမ်းၼႆႉ မိူဝ်ႈၶႃႈဝၼ်းၵူၼ်းဝၢၼ်ႈၼႃႇ ႁဝ်းတေႁႅမ်ၶႃႈလႄႈ ၸဝ်ႈၶုၼ်ႁေႃၶမ်းၵူၺ်း ပေႃးဢဝ်တၢႆၵေႃႈ ဢဝ်တၢႆၶုၼ်ႁေႃၶမ်းၵူၺ်းလႃႈ ၼႆဝႃႈ။ ၵမ်းၼႆႉ ၸဝ်ႈၶုၼ်ႁေႃၶမ်းဝႃႈ ပဵၼ်သင် ယႃႇပေဢဝ်ၵဝ်တၢႆလႃႈ။ ၵဝ်ၵေႃႈႁႂ်ႈလႆႈၵိၼ်ယူႇပျေႃႇၵိၼ်သႃႇဝႆႉ။ ဢဝ်မၼ်းၸဝ်ႈဝႆႉဢႃႈ မၼ်းၸဝ်ႈမီးၵႃႈလႂ်ၵေႃႈ ပၢင်းၶိုၼ်းမႃးလႄႈ ႁဝ်းတေဢဝ်မေးဢၢပ်ႈပၼ်မၼ်းၶိုၼ်း ၼႆမႆႈ။ ပေႃးၼၼ်ၵေႃႈ ပၢင်းၶိုၼ်းမႃးၼႃႇ ၵမ်းၼႆႉ ပၢင်းဢဝ်တီႈမိူင်းၼၵႃးၶိုၼ်းမႃး ၸဝ်ႈၼၵႃးၵႂႃႇပၢင်းဢဝ်မႃးလႄႈ တင်းမေးမၼ်း ၼၢင်းသီႇတယေႇၵေႃႈ ဢဝ်ၶိုၼ်းမႃးၼေႃႈ။ ၼၢင်းသီႇတယေႇၵေႃႈ ဢဝ်ၶိုၼ်းမႃးလႄႈ တင်းၸဝ်ႈထိူၼ်ႇၽိူဝ်ၶဵဝ်ၵေႃႈ ဢဝ်ၶိုၼ်းမႃးလႄႈ ၵမ်းၼႆႉ သမ်ႉၸင်ႇမႃးဢဝ်ၼၢင်းမႃႇႁိၼ်ဢွၼ်ႇမၼ်းၼၼ်ႉ ၼေႃႈ ဢၢပ်ႈပၼ်မၼ်းၶိုၼ်းၼၼ်ႉၼႃႇ။ ဢဝ်ဢၢပ်ႈပၼ်မၼ်းၶိုၼ်းၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ၸူမ်းၸူမ်းသိူဝ်းသိူဝ်းလႄႈ ဝၢၼ်ႈမိူင်းလူင်ပႃႇရႃႇၼသီႇ ပေႇၵီးၼၼ်ႉၼႆႉ ဢဝ်ၶိုၼ်းဢၢပ်ႈပၼ် ဢလွင်းၼေႃႈ။ ဢလွင်းၵေႃႈ ၶိုၼ်းဢဝ် မုၼ်ယႂ်ႇၶုၼ်ႁေႃၶမ်းၼၼ်ႉ ႁဵတ်းႁူတႃငႃးမိူင်းမၼ်းၶိုၼ်းၵေႃႈ ဢဝ်ႁဵတ်းၵူၼ်းလီမၼ်းၶိုၼ်းၵေႃႈၼႃႇ။ ၵွပ်ႈပိူဝ်ႈမိူဝ်ႈၸၢတ်ႈၵွၼ်ႇၼၼ်ႉ ၶဝ်လႆႈႁဵတ်းလႆႈသၢင်ႈ ၵၢၼ်လီၵွင်းမူးၵုသူဝ်ႇၸွမ်းၵၼ်ၵေႃႈ လႆႈႁဵတ်းမႃးၼေႃႈ။ ပေႃးဝႃႈပၢၼ်ၼိုင်ႈလႄႈပၢၼ်ၼိုင်ႈ ၵၢၼ်ၵုသူဝ်ႇၼႆႉ ႁဵတ်းၸွမ်းၵၼ်ၵေႃႈ လႆႈၸၢမ်ႇၸွမ်းၵၼ်၊ ႁဵတ်းႁၢႆႉၸွမ်းၵၼ်ၵေႃႈ လႆႈတွပ်ႇၸွမ်းၵၼ်။ ဢမ်ႇၸၢင်ႈႁဵတ်းႁိုဝ်လႄႈ ၵုသူဝ်ႇပၢၼ်ၵူၼ်းၼၼ်ႉ ပဵၼ်ၸိူင်ႉၼႆၼေႃႈ။ ၸင်ႇဝႃႈ တႃႇၼ သီႇလၼႆႉ ပေႃးဝႃႈမၼ်းလီယဝ်ႉၼႆ တူၵ်းၼမ်ႉပေႃးဢမ်ႇလႆ တူၵ်းၾႆးပေႃးဢမ်ႇမႆႈယဝ်ႉ။ ၽႂ်ၵေႃႈ ဝႆႉၵတိသဵတ်ႈၸႃႇ သီႇလတြႃးသေလႄႈ ႁႂ်ႈမၼ်းမၼ်ႈၵႅၼ်ႇၵႅၼ်ႇ ႁင်းၽႂ်မၼ်း။ မိူဝ်ႈလဵဝ်ၼႆႉ ထူပ်းၺႃးပၢၼ်သႃႇသၼႃႇ မုၼ်သႅင်ၶမ်းလႅင် ၽြႃးပဵၼ်ၸဝ်ႈသေယဝ်ႉ ႁိူင်းပိူင်းသႂ် ၽႂ်ၵေႃႈလီၸႂ်ပွင်ႇၸႂ်လႅင်း ႁင်းၽႂ်မၼ်းၼေႃႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ မၼ်းမႅၼ်ႈဝႃႈ ၵၢပ်ႈဝၢၼ်ႈႁိူင်း ၵၢပ်ႈမိူင်းသႃႇ ၵၢပ်ႈၼေႇယႃႇၵျႃႉ ၵႃႉဢၢင်ႈၵေႃႈလႆႈ ၶၢႆဢၢင်ႈၵေႃႈပဵၼ်ၼႆလႄႈ ၵူၼ်းႁဝ်းၼႆႉ ပေႃးဢမ်ႇမီးတြႃးၼၼ်ႉ ၵူဝ်လိုမ်းလိူၼ်လတ်းလိူၼ်မူၼ်း၊ ၵူၼ်းႁဝ်းပေႃးဢမ်ႇမီးတြႃး ၵူဝ်လိုမ်းပႅတ်ႇၶမ်ႈဝၼ်းသိၼ်ၼႆလႄႈ ဢၼ်ၵိၼ်ၼႆႉဢမ်ႇလိုမ်း ဢၼ်လူႇၼၼ်ႉ ၵူဝ်လႆႈဢဝ်လိုမ်းၵၢၼ်လိုမ်းၵျွင်းၼႆ တွင်းတြႃးၽြႃးပဵၼ်ၸဝ်ႈႁေႃးဝႆႉဝႃႈ တႃႇၼ သီႇလ ပေႃးမၼ်းလီ ၼမ်ႉဢမ်ႇလႆ ၾႆးဢမ်ႇမႆႈၼႆ ႁေႃးမႃးၸိူင်ႉၼင်ႇၼႆယဝ်ႉၼေႃႈ။ ဝၢၼ်ႈမိူင်းတိူင်းၵႃးပႃႇရႃႇၼသီႇၼၼ်ႉ ဢလွင်းႁဝ်းၸဝ်ႈထိူၼ်ႇၽိူဝ်ၶဵဝ်ၼၼ်ႉယဝ်ႉ ၵေႃႈလႆႈဢုပ်ႉၵိၼ်ဝၢၼ်ႈၵိၼ်မိူင်းၼေႃႈ။ ဢၼ်ပဵၼ်ၼၢင်းယိင်းႁၢင်ႈလီ ၼႂ်းမိူင်းပႃႇရႃႇၼသီႇၼၼ်ႉၵေႃႈ ၵႂႃႇဢဝ်မႃးဢၢပ်ႈပၼ်ၶုၼ်ႁေႃၶမ်းၼႆလႄႈ ၶုၼ်ႁေႃၶမ်းၵေႃႈ ပဵၼ်ၶႃႈၸႂ်ႉၵူၼ်းလီ ၸဝ်ႈဢလွင်းႁဝ်းလႄႈ ဢုပ်ႉဝၢၼ်ႈၵေႃႈႁိူင်း ဢုပ်ႉမိူင်းၵေႃႈသႃႇ ၼေႇယႃႇၵေႃႈၵျႃႉ ၶိုၼ်းၵႃႉငၢႆႈၶၢႆလီ လိူဝ်သေၵဝ်ႇသၢမ်ပုၼ်ႈ 10 လႄႈၼေႃႈ။ ဢမ်ႇမီးလွင်ႈၼႄးသင်သေမိူဝ်း သေၸိူဝ်ႉသေမဵဝ်း မိူဝ်ႈၼႆႉဝၼ်းၼႆႉလႄႈ ပဵၼ်ပၢင်ပွႆးတြႃး ႁဝ်းႁႃးတွင်းဢဝ် ၼၵ်းမဝ်လႄႈ ပေႃးသၽေႃးလွင်ႈတြႃးမဵတ်ႉတႃႇ ၸွင်ႇဝႃႈ ၵမ်းၼႆႉ တႃႇၼလီ သီႇလမျၢတ်ႈ ၽႃႇဝၼႃႇၵွင်း ပေႃးႁဝ်းသူးတွင်းပေႉ ပေႃးၼႆၸိုင် ၼမ်ႉဢမ်ႇလႆ ၾႆးဢမ်ႇမႆႈ လွင်ႈလူၺ်ႈတူၼ်ႈမိင်ႈ သဵတ်ႈၸႃႇလမ်ဝၼ်း ၸွင်ႇဝႃႈ ၵျႃႉၵေႃႈ ၵျႃႉဢဝ်လွင်ႈတႃႇၼ သတ်ႉထႃႇ ပူင်တၢၼ်းၼႆႉ ပေႃးႁဵတ်းတၢင်းလီ ၼႂ်းပီဝၼ်းလႅင်း ၵႅၼ်ႇသႂ်သၢၼ်း ၽိူၵ်ႇၸိုၼ်ႈၼႆၼေႃႈ ဝႃႈ တွႆႇတၢၼ်းၶၼ်သႅင်တြႃး ဝႆႉပူင်ၶျႃးလူးၵွၼ်ႇ ႁႂ်ႈပေႃးၶဝ်ႈပဵၼ်တႃႇၼ ထမ်ႇမတႃႇၼ ထမ်ႇမသဝၼ ၵႅၼ်ႇၸဝ်ႈဝၢင်းယွၼ်ႇပဵၼ်တွႆႇ ဝႃႈၵႃႈၼုမ်ႇထဝ်ႈၸဝ်ႈၶႃႈ ၸေႇတၼႃႇသတ်ႉထႃႇ ပၢင်းပိုတ်ႇၵီႈ ဢွၼ်ၵၼ်မီးတၢင်းၽုၵ်ႇၵႂၢမ်းမုင်ႈၸႃႉ ပီႇၼႃႇမဝ်ယွၼ်ႇတၢင်းလီၼႆႉ ၽႂ်ၵေႃႈၶတ်းၸႂ်ၵျူဝ်းၵျႃႉယူႇတူႈပီမဝ်ႇၵၢတ်ႇ ယၢမ်းလဵဝ်ဢွၼ်ၵၼ်မႃးယိၼ်းပၢင်ပွႆးတြႃးၵေႃႈ သၼ်ႇသႅင်သီမျၢတ်ႈၼႃႇ ႁႂ်ႈပဵၼ်ၵုသူဝ်ႇၸၢတ်ႈၼႃႈ ဢိၵ်ႇၸၢတ်ႈၼႃႈ ႁႂ်ႈလႆႈၶျၢမ်းၸႃႇ ၸိုင်ယိင်းၸိုင်ၸၢႆး ၸဵမ်မၼ်းမုၼ်ၸဝ်ႈသင်ႇၶႃႇၽႃႇ ယွတ်ႈၸဝ်ႈလၢႆထႃႇယႁၢၼ်း ဢွၼ်ၵၼ်ယိၼ်းသဵင်သၢႆသႅင်တြႃးၵေႃႈ မႂ်ႇသႂ်ႇသၢၼ်းၵူႈမိူဝ်ႈ ဢဝ်ၼႆၵႂႃႇၼႃႈ ပၢၼ်ၵူၼ်းယွၼ်းလီ ပၢၼ်ပီယွၼ်းၵွင်ႈၼေႃႈ သူးတွင်းဢၼ်လႂ်ၵေႃႈ လႆႈပျေႉၸုင်ႇ ႁႂ်ႈလႆႈၵိၼ်လႆႈလူႇ ယူႇလူၺ်ႈဢႃႇယုဝၼ်ႇၼ သုၶ ၽလ ပတိပၼ်ႇၼ ႁႂ်ႈလႆႈပျေႉၸုင်ႇထူၼ်ႈၼႃႇ လုင်းၸုင်ႇၽႂ်မၼ်း ၵမ်းၼႆႉ ဢွင်ႇၸဵၵ်ႈ သပ်ႉပမင်ႇၵလႃႇ တေႃႇၸေႃး တွႆႇတၢၼ်ႇၶၼ်ႇ သႅင်တြႃး ထၢတ်ႈပူင်ပေႃး ဢွင်ႇသုၵ်ႈပုၵ်ႉ လႆႈလူၺ်ႈတႃႇ မုၼ်ႁူၺ်ႇမုၼ်ၼေႃႈ။